ၵူၼ်းႁဝ်းၵူႈၵေႃႉၵေႃႉၼႃႇ ယိင်းဢမ်ႇဝႃႈ ၸၢႆးဢမ်ႇဝႃႈ ဢၼ်ၵိူတ်ႇမႃးမီးယူႇၼႂ်းမိူင်းၵူၼ်းၼႆႉ မီးဝႆႉယူႇ ၸၢဝ်းၶိူဝ်းၵူၼ်းတင်းမူတ်း မီးယူႇ 101 ၵေႃႉ။ ၸၢဝ်းၶိူဝ်းၵူၼ်းတင်းမူတ်း 101 ၵေႃႉၼၼ်ႉ တြႃးဢၼ်ဝႃႈမီး 60၊ ထႆးဢၼ်ဝႃႈၼၼ်ႉမီး 30၊ မွၼ်းဢၼ်ဝႃႈသမ်ႉမီးႁႃႈၵေႃႉ၊ မၢၼ်ႈဢၼ်ဝႃႈသမ်ႉမီးႁူၵ်းၵေႃႉ၊ မႃးႁူမ်ႈၵၼ်တင်းမူတ်းပဵၼ် 101 ၵေႃႉ ၼိုင်ႈၶိူဝ်း။ ဢၼ်ၼႆႉဝႃႈ ၸၢဝ်းၶိူဝ်းၵူၼ်းၼႆႉ။ ၸၢဝ်းၶိူဝ်းၵူၼ်းဢၼ်မီးယူႇတင်းၵႃႈၼႆႉၼႆႉ သမ်ႉၽႃႇသႃႇပိုင်ႈဢိင်ၵိူဝ်းလီၶဝ် မီးၵႃႈႁိုဝ်ၼႆ မိူဝ်ႈပထမၵမ်ႇၽႃႇၸၢတ်ႈတႄႇတင်ႈပဵၼ်မႃးၼၼ်ႉ မီးဝႆႉၽႃႇသႃႇဢၼ်လႂ်ၼႆႉ ၽြၢမ်ႇ၊ ၽႃႇသႃႇၽြၢမ်ႇ။ မီးၽႃႇသႃႇၽြၢမ်ႇဢၼ်လဵဝ်။ ၽႃႇသႃႇၽြၢမ်ႇဢၼ်ၼႆႉ တင်ႈတႄႇမႃး မီးယူႇၵႃႈတီႈမိူင်းမၼ်း ဢသႅင်ႇၶီႇလၢႆလၢႆၼၼ်ႉၼႆႉ ၵႂႃႇမႃးၶီႇဢသႅင်ႇၶီႇ ဢထႃႇၵူၼ်းယူႇၼိုင်ႈဢသႅင်ႇၶီႇ ၶဝ်ဝႃႈ ပရမႃႇၼၶဵတ်ႇ ၽြၢမ်ႇၶဵတ်ႇ။ ပေႃးဝႃႈ ႁႅင်းတီႈမိူင်း ႁႅင်းမႃး ႁႅင်းဢသႅင်ႇၶီႇၼိုင်ႈ သမ်ႉမႃးဝႃႈ ဢရိယၶဵတ်ႇ ၶဵတ်ႇယူႇပႃႇ ပေႃးဝႃႈ တူႈလူင်း။ ပေႃးဝႃႈ ပူၼ်ႉမႃးထႅင်ႈ ႁႅင်းသၢမ်ဢသႅင်ႇၶီႇ ဢထႃႇၵူၼ်းမႃးယူႇမႃးၼၼ်ႉ သမ်ႉႁွင်ႉဝႃႈ ဢုပၼိသယၶဵတ်ႇ ၶဵတ်ႇဢၼ်ယူႇၼႂ်းၶဵတ်ႇၼႂ်းၶိူဝ်း မႃးယူႇႁွမ်းၸွမ်းၵူၼ်း။ ပေႃးဝႃႈ ၶဵတ်ႇဢၼ်ၼႆႉ ၶဵင်ႇၵႂႃႇ ႁႂ်ႈမႃးထႅင်ႈ တိသယၶဵတ်ႇ။ တိသယၶဵတ်ႇၼၼ်ႉၸိုင် ၵမ်ႈၽွင်ႈၵႂႃႇဝႆႉ မၢၵ်ႇၶိၼ်လၢၼ်ႇၽႃ၊ ၵမ်ႈၽွင်ႈၵႂႃႇဝႆႉ ငဝ်ႈမႆႉငဝ်ႈတွၵ်ႇ၊ ၵမ်ႈၽွင်ႈၵႂႃႇဝႆႉ လုၵ်ႈလဝ်ႈႁူၺ်ႈႁွင်ႈ။ ဝႃႈၽီဝႆႉ ၽီတွၵ်ႇ ၽီမွၵ်ႇ ၽီမၢၵ်ႇၵဵတ်ႇ မႃးႁဵတ်းပဵၼ်ၶဝ် မႃးႁဵတ်းသၢင်ႈႁၢင်ႈပွင် မၼ်းတၵ်းၵိၼ်တၵ်းယႅမ်ႉၶဝ် ႁွင်ႉဝႃႈ တိသယၶဵတ်ႇ။ ပေႃးပူၼ်ႉတိသယၶဵတ်ႇၼႆႉ မႃးထႅင်ႈ ႁႃႈၵမ်ႇၽႃႇ ဢထႃႇၵူၼ်းၼႆႉ ထိုင်ဝႃႈ ဢသႅင်ႇၶီႇႁႃႈၵမ်း ႁမ်ႉဝႃႈ ဝေႇတၶဵတ်ႇ။ ဝေႇတၶဵတ်ႇၼႆႉ မူတ်းၼပ်ႉမေႃဢၢၼ်ႇလိူၼ်လၢဝ် ၵၢင်ဝၼ်းဝၢတ်ႇ လိူၼ်ဝၢတ်ႇ လၢဝ်ပုင်ႇ ဝၼ်းလီ ဝၼ်းဢမ်ႇလီ လိူၼ်လီ လိူၼ်ဢမ်ႇလီ ၵူၼ်းၵိူတ်ႇဝၼ်းၼႆႉလီ ၵူၼ်းၵိူတ်ႇဝၼ်းၼႆႉဢမ်ႇလီ ဝၼ်းၼႆႉဢမ်ႇလီၵႂႃႇတၢင်းၼႆႉ ဝၼ်းၼႆႉဢမ်ႇလီ ႁဵတ်းဢၼ်ၼႆႉ ဢွၵ်ႇမႃးႁွင်ႉဝႃႈ ဝေႇတၶဵတ်ႇ။ ပေႃးပူၼ်ႉဝေႇတၶဵတ်ႇယဝ်ႉၼႆ ဢထႃႇ ဢႃႇယုၵူၼ်းၼၼ်ႉ မီးယူႇ 100,000 ပီ မီးယူႇဢသႅင်ႇၶီႇၼိုင်ႈ။ ၸိုင်ဢသႅင်ႇၶီႇၼၼ်ႉ 100 ပီမိူင်းယဝ်ႉ 1 ပီ၊ 100 ပီမိူင်းယဝ်ႉ 1 ပီ၊ ႁွတ်ႈထိုင်မႃး ဢႃႇယုၵူၼ်း 100,000 ပီ။ ပေႃးဢႃႇယုၵူၼ်း 100,000 ပီယဝ်ႉၼႆ ပုတ်ႉထၸဝ်ႈၵိူတ်ႇၶိုၼ်ႈမႃး ႁွင်ႉဝႃႈ ပုတ်ႉထၶဵတ်ႇ။ ပုတ်ႉထၶဵတ်ႇ ၸဝ်ႈၵွင်းၵထၢၼ်ႇ ၵိူတ်ႇၶိုၼ်ႈမႃး ၼႂ်းၵမ်ႇၽႃႇလေႃးၵ ပုတ်ႉထၶဵတ်ႇ။ ပုတ်ႉထၶဵတ်ႇၼႆႉၸိုင် ၵိူတ်ႇၶိုၼ်ႈမႃးႁႃလၢႆၵႃႈ ၵိူတ်ႇၶိုၼ်ႈမႃးႁႃလၢႆၵႃႈတိၵ်းတိၵ်း။ မၢင်ၸဝ်ႈပုတ်ႉထၼႆႉၵေႃႈ ယူႇ 100,000 ပီ၊ မၢင်ပုတ်ႉထၸဝ်ႈ မၢင်ၸဝ်ႈ ယူႇ 20,000 ပီ၊ မၢင်ၸဝ်ႈပုတ်ႉထၸဝ်ႈၼႆႉၵေႃႈ ယူႇ 10,000 ပီ၊ မၢင်ၸဝ်ႈပုတ်ႉထၸဝ်ႈၼႆႉ ပေႃးဝႃႈ လၢတ်ႈၸဝ်ႈၵေႃးတမ ယူႇ 5,000 ပီ ပုတ်ႉထၶဵတ်ႇၼၼ်ႉၼႃႇ။ တင်းမူတ်း ၶဵတ်ႇတင်းမူတ်း ၶဵတ်ႇတႄႉ မီးဝႆႉသွင်ၶဵတ်ႇ။ လုၵ်ႉလၢႆးဝၢႆးလင်မႃး ပေႃးဝႃႈထႅင်ႈၶဝ်ဝႃႈ မေႃးႁမႅတ်ႈ၊ မေႃးႁမႅတ်ႈလႆႈပွင်ႇဝႃႈ မေႃးႁမႅတ်ႈလႆႈပွင်ႇဝႃႈ ဢိတ်ႇသလၢမ်။ ပေႃးဢိတ်ႇသလၢမ်ပေႃႇမႃး ပေႃးဝႃႈထႅင်ႈ ယေႇသု ၶဝ်ဝႃႈ ၶရိၸ်ႈ။ ၼႆႉ သီႇၽႃႇသႃႇၼႃႇ၊ သီႇၽႃႇသႃႇၼႆႉ ဢၼ်ၵိုၵ်းၵပ်းၸပ်းၵမ်ႇၽႃႇမႃး ႁႂ်ႈဢွၼ်တၢင်းပိူၼ်ႈဝူၼ်ႉ မီးၽြၢမ်ႇ ဢၼ်မႃးႁဵတ်းၶႅၵ်ႇၽြၢမ်ႇၼၼ်ႉ ပဵၼ်ၽႂ်ၼႆ ပဵၼ်ပုတ်ႉထၶဵတ်ႇ။ ဢၼ်ႁဵတ်းၶႅၵ်ႇပုတ်ႉထၶဵတ်ႇၼၼ်ႉ မႃးၵိူတ်ႇမႃးထႅင်ႈသင် ႁွင်ႉဝႃႈ မေႃးႁမႅတ်ႈ။ မေႃးႁမႅတ်ႈၼၼ်ႉ ၵိူတ်ႇမႃးထႅင်ႈသင် ယေႇသုၶရိၸ်ႈၼႆႉ။ တင်းမူတ်း ၵမ်ႇၽႃႇၸၢဝ်းၶိူဝ်းၵူၼ်း မီးယူႇ 111 ၵေႃႉ ၼႂ်းၵမ်ႇၽႃႇလေႃးၵၼႆႉ ၽႃႇသႃႇပိူင်ဢိင်ၵိူဝ်းလီၶဝ် မီးသီႇၽႃႇသႃႇ။ သီႇၽႃႇသႃႇၼႆႉ ႁဵတ်းသင်လႄႈ ပုတ်ႉထၽႃႇသႃႇၼႆႉ ၵိူတ်ႇၶိုၼ်ႈမႃးႁၢႆၵႂႃႇ ၵိူတ်ႇၶိုၼ်ႈမႃးႁၢႆၵႂႃႇတိၵ်းတိၵ်း ႁဵတ်းသင်ႁႂ်ႈမၼ်းႁၢႆ။ ႁဝ်းလူဝ်ႇႁူႉထၢမ်ဝႆႉ ပေႃးႁဝ်းႁူႉဝႆႉၼႆၸိုင် ႁဝ်းတေၵႂႃႇၼႄပုတ်ႉထၸဝ်ႈ ဢမ်ႇၸႂ်ႈၼႃႇ။ ပုတ်ႉထၸဝ်ႈ ၵိူတ်ႇၶိုၼ်ႈမႃးႁၢႆၵႂႃႇ ၵိူတ်ႇၶိုၼ်ႈမႃးႁၢႆၵႂႃႇ ႁဵတ်းသင်ႁႂ်ႈမၼ်းႁၢႆလၢႆၵႂႃႇ။ ၼႂ်းၵူၼ်းၶဝ်ထၢမ်ၶိုၼ်းၼၼ်ႉၼႃႇ ၽြၢမ်ႇဢၼ်ဝႃႈၼၼ်ႉၵေႃႈ ပဵၼ်ၽႃႈၶၢဝ် သၢင်ႇၵၢၼ်းၶၢဝ်။ ယေႇသုဢၼ်ဝႃႈၵေႃႈ မုၼ်ၸဝ်ႈၶဝ် ပဵၼ်ၼုင်ႈသၢင်ႇၵၢၼ်းၶၢဝ်ၼင်ႇၵဝ်ႇ။ ၵမ်းၼႆႉ မေႃးႁမႅတ်ႈ ဢိတ်ႇသလၢမ်ဢၼ်ဝႃႈၵေႃႈ မုၼ်ၸဝ်ႈၶဝ် သမ်ႉၼုင်ႈသၢင်ႇၵၢၼ်းၶၢဝ်ၼင်ႇၵဝ်ႇ။ ၶဝ်ထၢမ်ၵေႃႉၼႆႉ ပဵၼ်ၵူၼ်းသၢင်ႇၵၢၼ်းၶၢဝ်မူတ်းမူတ်း။ ၵမ်းၼႆႉ ၵူၼ်းပုတ်ႉထၽႃႇသႃႇ မုၼ်ၸဝ်ႈၶဝ် ၼုင်ႈသၢင်ႇၵၢၼ်းလိူင် သၢင်ႇၵၢၼ်းလိူင်ၼၼ်ႉ ပဵၼ်မုၼ်ၸဝ်ႈပုတ်ႉထၽႃႇသႃႇ။ မုၼ်ၸဝ်ႈပုတ်ႉထၽႃႇသႃႇလႄႈ မုၼ်ၸဝ်ႈၶဝ် သၢမ်ၵေႃႉၼၼ်ႉ ႁိုဝ်ၵႂႃႇပိူင်ႈပႅၵ်ႇၵၼ် ၼႂ်းၵမ်ႇၽႃႇလေႃးၵလူင်ၼႆႉ ပူၼ်ႉမႃး မိူဝ်ႈပီမိူင်း 18 ပီ။ ၼႂ်းပီမိူင်း 18 ပီၼႆႉ ပုတ်ႉထၽႃႇသႃႇႁဝ်းၼႆႉ မီးယူႇၵႃႈႁိုဝ် ၼိူဝ်ၵမ်ႇၽႃႇ မီးယူႇ မီးယူႇ 680 လၢၼ်ႉ။ ပေႃးထိုင်မႃးယၢမ်းလဵဝ် မီးၵႂႃႇ 500 ၼိုင်ႈၵူၺ်း။ ႁၢႆၵႂႃႇ ၼႂ်းၶၢဝ်းတၢင်း 18 ပီၼႆႉ ပေႃးႁၢႆလၢႆၵႂႃႇ 18 လၢၼ်ႉယဝ်ႉ။ ႁၢႆၵႂႃႇယဝ်ႉၼႃႇ၊ ႁၢႆၵႂႃႇ ႁဵတ်းသင်မၼ်းႁၢႆၵႂႃႇ။ ဢိတ်ႇသလၢမ်းၼၼ်ႉၵေႃႈ ဢမ်ႇၶိုၼ်ႈဢမ်ႇလူင်း၊ မီးယူႇႁႂ်ႈၵဝ်ႇပိူင်ၵဝ်ႇ ဢမ်ႇပေႃးၶိုၼ်ႈယႂ်ႇမႂ်ႇသုင်ၵႃႈႁိုဝ် တႃႇတေယွမ်းႁႃလၢႆၵေႃႈဢမ်ႇမီး။ ၽြၢမ်းဢမ်ႇဝႃႈ ၽြၢမ်းၼၼ်ႉၵေႃႈ တႃႇတေႁႃလၢႆၵေႃႈဢမ်ႇမီး၊ တႃႇတေၶိုၼ်ႈယႂ်ႇမႂ်ႇသုင်ၵေႃႈဢမ်ႇမီးၵႃႈႁိုဝ်။ ဢၼ်ၶိုၼ်ႈယႂ်ႇမႂ်ႇသုင်ၼႃႇ သေပိူၼ်ႈၼၼ်ႉ ၼႂ်းၵမ်ႇၽႃႇလေႃးၵၼႆႉ ပဵၼ်မုၼ်ၸဝ်ႈလႂ် မုၼ်ၸဝ်ႈၶူဝ်းၶၢဝ် တီႈၶဝ်ဝႃႈ ယေႇသုၶရိၸ်ႈ ၶရိၸ်ႈ သၢင်ႇၵၢၼ်းၶၢဝ် သၢင်ႇၵၢၼ်းၶၢဝ်လႄႈ သၢင်ႇၵၢၼ်းလိူင်ၼႆႉ မႃးပိူင်ႈပႅၵ်ႇၵၼ်ၵႃႈလႂ်။ သၢင်ႇၵၢၼ်းလိူင်ၼႆႉၵေႃႈ ယိပ်းဢၼ်ၼၼ်ႉ၊ သၢင်ႇၵၢၼ်းၶၢဝ်ၵေႃႈ ယိပ်းဢၼ်ၼၼ်ႉၵူၺ်း မိူၼ်ၵၼ် ဢၼ်လဵဝ်ၵၼ်။ ၵူၺ်းၵႃႈ ဢၼ်လဵဝ်ၵၼ် တေဢဝ်မႃးပိၼ်ႈၽွၼ်းၵၼ်၊ ဢၼ်ၼိုင်ႈၵႂႃႇတၢင်းၼႃႈ ဢၼ်ၼိုင်ႈၶိုၼ်ႈတၢင်းလင်။ ဢၼ်ၶိုၼ်ႈတၢင်းလင်ၼၼ်ႉ ပဵၼ်ၽႂ် ပဵၼ်ၵူၼ်းၶူဝ်းလိူင်၊ ဢၼ်ၵႂႃႇတၢင်းၼႃႈၼၼ်ႉ ပဵၼ်ၶူဝ်းသင် ပဵၼ်ၵူၼ်းၶူဝ်းၶၢဝ် မုၼ်ၸဝ်ႈၶူဝ်းၶၢဝ်။ ႁဝ်းပွင်ႇၸႅင်ႈလႅင်းၸႂ်လီလီၼႆႉၼႃႇ။ ပီၼိုင်ႈလႄႈပီၼိုင်ႈ ၵူၼ်းပုတ်ႉထၽႃႇသႃႇ ၼႂ်းၵမ်ႇၽႃႇၼႆႉ ႁၢႆၵႂႃႇ ႁၢႆၵႂႃႇတိၵ်းတိၵ်း။ ပေႃးယေႇသုၶရိၸ်ႈၼႆႉ မုၼ်ၸဝ်ႈၶူဝ်းၶၢဝ်ၶဝ် ၶိုၼ်ႈယႂ်ႇမႂ်ႇသုင်မႃးတိၵ်းတိၵ်း။ ၼႂ်းမိူင်းထႆးၼႆႉ ၸွမ်းၸိၵ်းၶူၺ်ပၢႆလွႆ ၸိူဝ်းၶဝ်မႃးဢဝ်ၵႂႃႇ ပဵၼ်ၵူၼ်းၶဝ်ၸဵင်ႇၸဵင်ႇ။ လုၵ်ႉမိူင်းၶဝ်မႃး ႁဝ်းဝႃႈမိူင်းၶဝ် ၶဝ်တေၸၢင်ႈမိူင်းလႂ် မိူင်းလွၼ်ႉလွၼ်ႉ မိူင်းဢင်းၵိတ်ႉၼၼ်ႉ တေၸၢင်ႈမၼ်းတၢင်းပိူၼ်ႈၼႃႇ။ ၶၢဝ်းတၢင်းၶဝ်မႃးမိူင်းႁဝ်းၼႆႉ တေမီးယူႇၵႃႈႁိုဝ် မီးယူႇၵႃႈႁိုဝ်ၼႆ ပေႃးဝႃႈၼပ်ႉဢၢၼ်ႇ တေမႃးယူႇ မွၵ်ႈ 12 ၸူဝ်ႈမူင်း ၸင်ႇလႆႈၽႅဝ်မိူင်းႁဝ်း။ မိူင်းႁဝ်းၼႆႉ ႁဝ်းတေၵႂႃႇႁႃၸူးၵၼ် ပေႃးၼင်ႈလူတ်ႉၼင်ႈၵႃး တေၵႂႃႇၵႃႈႁိုဝ်လႃႇ၊ ၼင်ႈလူတ်ႉၼင်ႈၵႃး ၵႆၵႆၵႃႈႁိုဝ်ၵႆ ဢမ်ႇပူၼ်ႉ 10 ၸူဝ်ႈမူင်း ႁွတ်ႈထိုင်ၽၢၵ်ႇထိုင်ႁိမ်းမူတ်းမူတ်းဢႃႈ မိူင်းထႆးၼႆႉ ႁွတ်ႈၽႅဝ်လႅၼ်လိၼ် ၸဵင်ႇၸဵင်ႇၸဵင်ႇ။ ၵူႈၵူႈၽဵဝ်ႈမႃး ၼင်ႇမိူင်းႁဝ်းၼႆႉၵေႃႈ ဝႃႈ 10 ၸူဝ်ႈမူင်း ဝႃႈၽႅဝ်ၸပ်း ၸိၵ်းၶူၺ်ပၢႆလွႆၸိူဝ်းၼႆႉ ၸိၵ်းၶူၺ်ပၢႆလွႆၸိူဝ်းၼႆႉ ဢၢႆႈၶူဝ်းၶၢဝ်ၼၼ်ႉ မႃးဢဝ်ၵႂႃႇၸဵင်ႇၸဵင်ႇဢႃႈ။ ၼႆႉ ပဵၼ်ၵူၼ်းမိူင်းထႆး မႃးဢဝ်ၵႂႃႇတိၵ်းတိၵ်း 1 ပီလႄႈ ဢၢၼ်ႇႁူပၢၵ်ႇႁူႁဵင် မၼ်းမႃးဢဝ်ၵႂႃႇပဵၼ်ၵူၼ်းၶဝ် ႁဵတ်းသင်ၶဝ်မႃးဢဝ်ၵႂႃႇၼႆႉ ႁႂ်ႈႁူႉလီလီ ၸၢမ်းငၢမ်းပွင်ႇၸႅင်ႈလႅင်းၸႂ်လီလီ။ ပေႃးဢမ်ႇပွင်ႇၸႅင်ႈလႅင်းၸႂ်ဢၼ်ၼႆႉၸိုင် မိူင်းထႆးႁဝ်းၼႆႉ ပေႃးဝႃႈပဵၼ်မိူင်းထႅင်ႈ 100 ပီၵႂႃႇတၢင်းၼႃႈ မၼ်းတေႁၢႆလၢႆဢႃႈ ပုတ်ႉထၽႃႇသႃႇၼႆႉၼႃႇ။ ႁၢႆဢမ်ႇႁၢင်ႉ။ လိၵ်ႈဢၼ်ၵတ်ႉၶႅၼ်ႇသေပိူၼ်ႈၼႃႇ ၼႂ်းၵမ်ႇၽႃႇလေႃးၵၼႆႉ သမ်ႉပဵၼ်လိၵ်ႈၶဝ် ႁွင်ႉဝႃႈလိၵ်ႈၽႃႇလင်ႇ လိၵ်ႈဢင်းၵိတ်ႉ လွၼ်ႉလွၼ်ႉ။ လိၵ်ႈဢၼ်ၼႆႉၵေႃႈ ပေႃးၽႂ်ၵႂႃႇႁူႉၵႂႃႇမေႃ သမ်ႉၶိုၼ်ႈယႂ်ႇမႂ်ႇသုင်တိၵ်းတိၵ်း။ ၵႃႈပဵၼ်ၵူၼ်းၼႂ်းၵမ်ႇၽႃႇလေႃးၵၼႆႉ ၵႂႃႇဢၢၼ်ႇၵႂႃႇသွၼ်ၵႂၢမ်းၶဝ်တိၵ်းတိၵ်း။ ၵႂၢမ်းၶဝ်ၼၼ်ႉၵေႃႈ သမ်ႉၶိုၼ်ႈယႂ်ႇမႂ်ႇသုင်တိၵ်းတိၵ်း။ ႁဵတ်းသင်မၼ်းၶိုၼ်ႈယႂ်ႇမႂ်ႇသုင်၊ ပိင်ႇၺႃႇလေႃးၵၶဝ် ၶိုၼ်ႈယႂ်ႇမႂ်ႇသုင်လႄႈ ၽႂ်ၵေႃႈၶိုၼ်ႈယႂ်ႇမႂ်ႇသုင် ၸိူင်ႉၶဝ်ၵႂႃႇႁဵတ်းၶဝ်တိၵ်းတိၵ်း။ မုၼ်ၸဝ်ႈၶူဝ်းလိူင်မိူင်းႁဝ်းၼႆႉၵေႃႈ ၵႂႃႇသွၼ်လိၵ်ႈၶဝ်၊ မုၼ်ၸဝ်ႈၶူဝ်းလိူင်မိူင်းဢိၼ်ႇတိယၵေႃႈ ၵႂႃႇသွၼ်လိၵ်ႈၶဝ်၊ မုၼ်ၸဝ်ႈၶူဝ်းလိူင်မိူင်းသီႇရိလင်ႇၵႃႇ ၶိုၼ်းၼမ်သေပိူၼ်ႈ လိၵ်ႈသီႇရိလင်ႇၵႃႇၶဝ် ဢၢၼ်ႇသွၼ် ၵႂႃႇသွၼ်လိၵ်ႈၽႃႇလင်ႇတိၵ်းတိၵ်း။ ၼႂ်းမိူင်းထႆးႁဝ်းၼႆႉ မုၼ်ၸဝ်ႈမုၼ်ၸၢင်းၶဝ်ၼၼ်ႉၵေႃႈ ၼမ်ၼႃႇ ၵႂႃႇသွၼ်လိၵ်ႈၽႃႇလင်ႇ ဢၢၼ်ႇႁူဝ်ပၢၵ်ႇႁူဝ်ႁဵင်မၼ်း။ ၵမ်းၼႆႉ လၢႆးႁဵတ်းလၢႆးသၢင်ႈ ၵူၼ်းသွင်ၵေႃႉၼႆႉ မုၼ်ၸဝ်ႈၶူဝ်းလိူင် မုၼ်ၸဝ်ႈၶူဝ်းၶၢဝ်ၼႆႉ ဢၼ်ၼိုင်ႈၵႂႃႇတၢင်းၼႃႈ ဢၼ်ၼိုင်ႈၶိုၼ်းတၢင်းလင်။ ဢၼ်ၶိုၼ်းတၢင်းလင်ၼႆႉ ပဵၼ်မုၼ်ၸဝ်ႈၶူဝ်းလိူင်၊ ဢၼ်ၵႂႃႇတၢင်းၼႃႈၼၼ်ႉ ပဵၼ်မုၼ်ၸဝ်ႈၶူဝ်းၶၢဝ်။ လၢႆးႁဵတ်းလၢႆးသၢင်ႈၵေႃႈ ၵႂႃႇတၢင်းၼႃႈတိၵ်းတိၵ်း။ မုၼ်ၸဝ်ႈၶူဝ်းလိူင် လၢႆးႁဵတ်းလၢႆးသၢင်ႈ ၶိုၼ်းတၢင်းလင်တိၵ်းတိၵ်း။ လၢႆးႁဵတ်းလၢႆးသၢင်ႈ မုၼ်ၸဝ်ႈတၢင်းလင် ၶိုၼ်းတၢင်းလင် လၢႆးႁဵတ်းသၢင်ႈလႃႇၼႆႉ ႁဵတ်းလေႃးၵ လေႃးၵီႇ ၽႅတ်ႈၼမ်ႉမၢၵ်ႇႁၢၼ် ႁဵတ်းပႃႇႁဵဝ်ႈ ၸွမ်းၵၢတ်ႇၸွမ်းၵျွင်း ၵိၼ်ၸၢင်ႈၽဝ်ၵူၼ်းတၢႆ မီးၵႂႃႇၵူႈဝတ်ႉၵူႈဝႃး ၵိၼ်ၸၢင်ႈၽဝ်ၵူၼ်းတၢႆၼႃႇ။ ၶိုၼ်းတၢင်းလင်ဢဝ်ၼႆႉ ၽႅတ်ႈၼမ်ႉမၢၵ်ႇႁၢၼ် ၼင်ႇႁိုဝ် ၽႅတ်ႈၼမ်ႉမၢၵ်ႇႁၢၼ် မတ်ႉမႆၵုၺ် ဢဝ်မႆၵုၺ် တူင်ႇၶိုၼ်းပိူၼ်ႈ ၸိူဝ်းၼႆႉ ဢမ်ႇၸႂ်ႈၵၢၼ်ပုတ်ႉထၽႃႇသႃႇလူး။ ၶဝ်ၵႂႃႇၶိုၼ်းတၢင်းလင်ဢဝ်လူး ၵႂႃႇၶိုၼ်းမႁႃၽြၢမ်း ဢၼ်ဝႃႈၼၼ်ႉၼေႃႈ။ ပုတ်ႉထၽႃႇသႃႇၵေႃႈ မၼ်းၵႂႃႇတၢင်းၼႃႈ၊ ယေႇသုၶဝ်ၵႂႃႇတၢင်းၼႃႈ ၵႂႃႇတၢင်းၼႃႈၼင်ႇၵၼ် ဢမ်ႇမိူၼ်ၵၼ်။ ဢၼ်ၶုၼ်ၸဝ်ႈၶူဝ်းလိူင်ႁဝ်း တေလႆႈတူၵ်းသုမ်းၵႂႃႇ တူၵ်းသုမ်းသင်ၼႃႇ ၶိုၼ်းတၢင်းလင်ဢိူဝ်ႈ။ ၶိုၼ်းတၢင်းလင်ႁဵတ်းသင်လႃႇ။ ပုတ်ႉထၸဝ်ႈဝႃႈ ဢၽိဝႃႇတၼသီႇလ ၼိၸ်ႉၸ ဝုတ်ႉထႃႇပၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝတ်ႉထၼ်ႇတိ ဢႃႇယု ဝၼ်ႇၼေႃး သုၶံ ပလံ။ ပုတ်ႉထၸဝ်ႈလႆႈႁေႃးမႃးၼႂ်းထမ်ႇမပတ ပုတ်ႉထၸဝ်ႈႁေႃးမႃးၼႂ်းတီႈ ႁေႃးမႃးၼႂ်းပုတ်ႉထဝၢင်း မိူဝ်ႈဢဝ်ဢႃႇလဝၵ ၶုၼ်ၽၢႆးလူင် တူၵ်းပဵၼ်သေႃးတႃႇပၼ်ႇ၊ မိူဝ်ႈဢဝ်ဢႃႇယုတိၶ ၶုၼ်ၸၢႆးဢွၼ်ႇ 7 ဝၼ်းတၢႆယဝ်ႉတၢႆ။ ႁေႃးမႃးၼႂ်းၼၼ်ႉ ဝႃႈႁိုဝ်ၼႆ ပုတ်ႉထၸဝ်ႈဝႃႈ ဢၽိဝႃႇတၼ ပႃႇၸႃႇယိၼေႃး၊ ပႃႇၸႃႇယိၼေႃး ဢၼ်ဝႃႈ ပွင်ႇဝႃႈ ႁဝ်းပၼ်ပိူၼ်ႈ။ ပႃႇၸႃႇယိၼေႃး ပေႃးၽႂ်လႄႈ ၵႂႃႇပၼ်လႆႈယိၼ်းလႆႈမႅင်ႇပၼ်ပိူၼ်ႈ ၶူဝ်းၵိၼ် ၶူဝ်းယမ်ႉ ၶူဝ်းၼုင်ႈ ၶူဝ်းဝႆ ဢႃႇယု ဢသၢၵ်ႈမၼ်းယၢဝ်း ဝၼ်ႇၼႃႉ ႁႂ်ႈမၼ်းႁၢင်ႈလီ တုၵ်ႉၶလႆႈၵတ်းယဵၼ် ဢမ်ႇဢိုပ်းဢမ်ႇယၢၵ်ႈ ဢမ်ႇၽၢၼ်ၶၢၼ်ၸႂ် သႃႇပႃႇ ဢမ်ႇမီးဢၼႃႇယေႃးၵႃႇ တၢင်းၶႆႈတၢင်းပဵၼ်။ ပရၼႆႉ ႁႅင်းတူဝ်ၵေႃႈယႂ်ႇ ႁႅင်းၸႂ်ၵေႃႈယႂ်ႇ ႁႅင်းပိၺ်ႇၺႃႇၵေႃႈယႂ်ႇ။ ၼႆႉပဵၼ်ၵႂၢမ်းၶွင်ပုတ်ႉထၸဝ်ႈႁဝ်းလၢတ်ႈမႃး ပေႃးႁဝ်းပၼ်ပိူၼ်ႈ ဢၼ်ႁဝ်းပၼ်ပိူၼ်ႈၼႆႉ ႁဝ်းမႃးၽိတ်းပိူင်ႈၵၼ်လႄႈလႃႇ ၵူၼ်းပုတ်ႉထၽႃႇသႃႇ မိူၼ်ၸဝ်ႈၶူးလိူင်ႁႂ်ႈမႃး သူမႃးပၼ်ႁဝ်း မႃးပၼ်ႁဝ်းတိၵ်းတိၵ်း ပေႃးမႃးသူမႃးပၼ်ႁဝ်းတိၵ်းတိၵ်း ပေႃးၼႆၸိုင် သူတၵ်းလႆႈ ဢႃႇယုသူယၢဝ်း သူတၵ်းႁၢင်ႈလီ သူတၵ်းလႆႈယူႇလီၵိၼ်ဝၢၼ် ၵတ်းယဵၼ် ဢမ်ႇမီးတၢင်းၶႆႈတၢင်းပဵၼ်တၢင်းၼၢဝ် လႆႈဢမ်ႇဢိုပ်းဢမ်ႇယၢၵ်ႈ သူတၵ်းမီးပိၺ်ႇၺႃႇ သူတၵ်းမီးႁႅင်းယႂ်ႇယႂ်ႇၼမ်ၼမ်ၼမ် ဢၼ်ၼႆႉၵႂၢမ်းပဵၼ်ၵႂၢမ်းၶွင်ၵူၼ်းပုတ်ႉထၽႃႇသႃႇၶူးလိူင်။ ဢၽိဝႃႇတၼသီႇလသ် ၼိတ်ႉၸင်ႇ ဝုတ်ႉထႃႇပၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝတ်ႉထၼ်ႇတိ ဢႃႇယု ဝၼ်ႇၼေႃး သုၶင်ႇ ပလင်ႇ။ ႁဵတ်းၼႆတိၵ်းတိၵ်း ၼႆႉပဵၼ်ၵၢၼ်ၵူၼ်းၶူးလိူင်ႁဝ်း ပွင်ႇဝႃႈၶိုၼ်းတၢင်းလင် ပေႃးၶိုၼ်းတၢင်းလင်ဢေႃႈ ၵူၼ်းပုတ်ႉထၽႃႇသႃႇႁဝ်း ဢၼ်မီးယူႇၼႂ်းမိူင်းႁဝ်း တေႁၢႆလၢႆၵႂႃႇတိၵ်းတိၵ်းယဝ်ႉ။ ၵမ်းၼႆႉ ႁႂ်ႈမိူၼ်ၸဝ်ႈၶူးၶၢဝ် သမ်ႉမႃးႁိုဝ်ၵႂႃႇတၢင်းၼႃႈ။ ဢၽိဝႃႇတၼသီႇလသ် ၼိတ်ႉၸင်ႇ ဝုတ်ႉထႃႇပၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝတ်ႉထၼ်ႇတိ ဢႃႇယု ဝၼ်ႇၼေႃး သုၶင်ႇ ပလင်ႇ။ ႁိုဝ် ႁဝ်းပၼ်သူယႃႈယႃ ၵိၼ်ယႃႈယႃ သူလႆႈယူႇလီၵိၼ်ဝၢၼ် ဢသၢၵ်ႈယၢဝ်း။ ႁိုဝ် ႁဝ်းပၼ်သူယႃႈယႃ ၵိၼ်ယႃႈယႃ သူတၵ်းႁၢင်ႈလီ ပီး ဢမ်ႇၶေႃႉဢမ်ႇယွမ်။ ႁိုဝ် ႁဝ်းပၼ်သူၵိၼ်ယႃႈယႃ သူတၵ်းလႆႈၵတ်းလႆႈယဵၼ် တၵ်းမီးငိုၼ်းမီးၶမ်း တၵ်းဢမ်ႇဢိုပ်းဢမ်ႇယၢၵ်ႈ။ ႁိုဝ် ႁဝ်းမႃးသွၼ်မႃးလဵၵ်ႈသူ သူတၵ်းမီးပိၺ်ႇၺႃႇ။ ဢၼ်ၼႆႉၵႂႃႇတၢင်းၼႃႈ ဢၼ်ၼိုင်ႈၵႂႃႇတၢင်းၼႃႈ ဢၼ်ၼိုင်ႈၵႂႃႇတၢင်းလင် ဢၼ်လႂ်တေလီ ဝၼ်းၼႃႈမႃး ဢၼ်လႂ်တေပႄႉ။ ၵူၼ်းၵျေႇၸူးၼႆႉ ပူၼ်ႉမႃးမိူဝ်ႈပီမိူင်းၵႃႈႁိုဝ် ပီမိူင်းၼႆႉ ပူၼ်ႉမႃး 18 ပီ။ ၼႂ်း 18 ပီ ၵူၼ်းယေႇသုၼႆႉ ၼႂ်းၵမ်ႇၽႃႇလေႃးၵႃႉလႄႈ ၵူၼ်းၶဝ်မီးၵႃႈၵႃႈႁိုဝ် ၵူၼ်းယေႇသု ၵူၼ်းယေႇသုၼႆႉ မီးဝႆႉ 900,000,016။ မိူဝ်ႈလဵဝ်သမ်ႉ မီးၵႃႈၵႃႈႁိုဝ် ထဵင် 400 ပၢႆယဝ်ႉဢိူဝ်ႈၼႃႇ။ ၵူၼ်းပုတ်ႉထၽႃႇသႃႇသမ်ႉ မီးယူႇ 680 လၢၼ်ႉ၊ မိူဝ်ႈလဵဝ် ၵိုတ်းၸၼ် 500 ၵူၺ်း။ ႁဵတ်းၸိူင်ႉႁိုဝ်မႃး ဢၼ်ၼိုင်ႈၵႂႃႇတၢင်းၼႃႈ ဢၼ်ၼိုင်ႈၵႂႃႇတၢင်းလင် ႁဝ်းပွင်ႇၸႅင်ႈလႅင်းၸႂ် ႁဝ်းၽႂ်မၼ်းၼႆႉ ၵႂႃႇၼႃႈႁဝ်း တေပဵၼ်ႁိုဝ် မိူင်းႁဝ်းၼႆႉ။ ဢၼ်ၼႆႉ ဢၼ်သႃႇသၼႃႇပုတ်ႉထၸဝ်ႈ ဢမ်ႇမၼ်ႈဢမ်ႇၵိုမ်းၼႆႉ ယွမ်းၵႂႃႇ ယွမ်းၵႂႃႇတိၵ်းတိၵ်း၊ မၼ်းၶိုၼ်ႈတၢင်းလင်တိၵ်းတိၵ်းဢိူဝ်ႈ။ ဢၼ်ႁဝ်းလႆႈမႃးၶိုၼ်ႈတၢင်းလင် ဢၼ်လုၵ်ႉၵႃႈလႂ်မႃး မၢႆထိုင် ၵွပ်ႈပိူဝ်ႈ ဢထၵႃႇထႃႇ။ ဢထၵႃႇထႃႇၼႆႉ ပဵၼ်ၵႂၢမ်းပႃႇလိ။ ၵႃႇထႃႇဢၼ်ဝႃႈၼၼ်ႉ ပွင်ႇဝႃႈသင်၊ လၢတ်ႈသွၼ်ပၼ်ပိူၼ်ႈ တႅမ်ႈ ဢၼ်တႅမ်ႈလႄႈ ဢၼ်လၢတ်ႈလႄႈ ၸိုဝ်ႈဝႃႈ ၵႃႇထႃႇ။ ဢထၼၼ်ႉ သမ်ႉဢဝ်ၵႂၢမ်းပိူၼ်ႈ ႁဵတ်းၵႂၢမ်းႁဝ်း၊ ဢဝ်ၵႂၢမ်းမိူင်းဢိၼ်ႇတိယ ႁဵတ်းပဵၼ်ၵႂၢမ်းထႆး၊ ဢဝ်ၵႂၢမ်းမၢၼ်ႈ ႁဵတ်းပဵၼ်ၵႂၢမ်းထႆး၊ ဢဝ်ၵႂၢမ်းထႆး ႁဵတ်းပဵၼ်ၵႂၢမ်းမၢၼ်ႈ၊ ဢဝ်ၵႂၢမ်းမၢၼ်ႈ ႁဵတ်းပဵၼ်ၵႂၢမ်းတႆး၊ ဢဝ်ၵႂၢမ်းတႆး ႁဵတ်းပဵၼ်ၵႂၢမ်းမၢၼ်ႈ ၸိုဝ်ႈဝႃႈ ဢထ။ ဢထၼႆႉၼၼ်ႉၼႃႇ၊ ဢထ ပွင်ႇဝႃႈ ဢဝ်ၵႂၢမ်းပိူၼ်ႈ မႃးႁဵတ်းၵႂၢမ်းႁဝ်း၊ မႃးႁဵတ်းၵႂၢမ်းႁဝ်း သမ်ႉဢဝ် သမ်ႉလၢတ်ႈ သမ်ႉႁေႃး သမ်ႉတႅမ်ႈ၊ ဢၼ်ၼၼ်ႉ မႃးႁွင်ႉဝႃႈ ၵႃႇထႃႇ။ ဢထၵႃႇထႃႇ ဢၼ်ဝႃႈၼၼ်ႉၵေႃႈ ဢဝ်ဢွၵ်ႇပဵၼ် ၸဝ်ႈဢႃႇၼၼ်ႇတႃႇၶႃႇ ၸဝ်ႈၵတ်ႉသပ ၸဝ်ႈဢၼုရုတ်ႉထႃႇ ရႁၼ်းတႃႇလူင်ၶဝ် ၸဝ်ႈသၢမ်ၸဝ်ႈ ဢၼ်ပူၼ်ႉမႃးသေၼၼ်ႉ မၢႆထိုင် တေလႆႈပဵၼ် ဢထၵႃႇထႃႇ။ ဢထၵႃႇထႃႇၼၼ်ႉ ပွင်ႇဝႃႈသင်၊ ၼိုင်ႈ ၶႂၵ်ႈၵႂၢမ်း၊ သွင် ဢဝ်ၵႂၢမ်းပႅတ်ႈ၊ သၢမ် ၶၢႆႉၵႂၢမ်း၊ ၶၢႆႉဢဝ်တၢင်းၼႃႈ ႁဵတ်းတၢင်းလင်၊ ၶႂၵ်ႈၵႂၢမ်း ပုတ်ႉထၸဝ်ႈလၢတ်ႈၶေႃႈၼိုင်ႈ ၵႂႃႇလၢတ်ႈၵဝ်ႈၶေႃႈ 10 ၶေႃႈ၊ ဢဝ်ပႅတ်ႈၵႂၢမ်း ပုတ်ႉထၸဝ်ႈလၢတ်ႈၵဝ်ႈၶေႃႈ 10 ၶေႃႈ ဢဝ်မႃးလၢတ်ႈၼိုင်ႈၶေႃႈ သွင်ၶေႃႈ ၸိုဝ်ႈမၼ်းဝႃႈ ဢထၵႃႇထႃႇ။ ဢထၵႃႇထႃႇၼႆႉ ပေႃးၵႂႃႇၺႃး ဢထၵႃႇထႃႇ တႃလီႁူလီ၊ ၶၢႆႉၵႂၢမ်းၵေႃႈထုၵ်ႇမႅၼ်ႈ၊ ဢဝ်ပႅတ်ႈၵေႃႈထုၵ်ႇမႅၼ်ႈ သႂ်ႇထႄႈၵေႃႈထုၵ်ႇမႅၼ်ႈ၊ ႁွင်ႉဝႃႈ ဢထၵႃႇထႃႇ တႃလီႁူလီ။ ႁဝ်းတၵ်းလႆႈပဵၼ်ၵူၼ်းႁူလီတႃလီၸိူင်ႉၶဝ်။ ပေႃးၵႂႃႇၺႃး ဢထၵႃႇထႃႇ တႃမွတ်ႇႁူၼူၵ်ႇ ၶၢႆႉၵႂၢမ်း ၶၢႆႉဢမ်ႇမႅၼ်ႈ၊ သႂ်ႇထႅင်ႈၵႂၢမ်း သႂ်ႇဢမ်ႇမႅၼ်ႈ၊ ဢဝ်ဢွၵ်ႇပႅတ်ႈၵႂၢမ်း သႂ်ႇၽိတ်း။ ပွင်ႇဝႃႈ ဢထၵႃႇထႃႇ တႃမွတ်ႇႁူၼူၵ်ႇ။ ပေႃးၵႂႃႇလႆႈႁဵတ်းၵေႃႉ ဢထၵႃႇထႃႇ ၵေႃႉၼၼ်ႉ ႁဝ်းပဵၼ်ၵူၼ်းတႃမွတ်ႇႁူၼူၵ်ႇၸိူင်ႉၶဝ်။ တႃမွတ်ႇ ပွင်ႇဝႃႈ ဢမ်ႇႁၼ်၊ ႁူၼူၵ်ႇ ပွင်ႇဝႃႈ ဢမ်ႇယိၼ်း၊ ဢမ်ႇႁၼ်လႄႈ ဢမ်ႇယိၼ်း ပွင်ႇဝႃႈ ဢမ်ႇႁူႉလႄႈ ဢမ်ႇႁၼ်၊ ဢမ်ႇႁူႉၼၼ်ႉပဵၼ်ႁူ၊ ဢမ်ႇႁၼ်ၼၼ်ႉပဵၼ်တႃ။ ပွင်ႇဝႃႈ ၵူၼ်းဢမ်ႇမီးႁူမီးတႃ၊ ပေႃးပဵၼ်ၵူၼ်းဢမ်ႇမီးႁူမီးတႃယဝ်ႉၼႆ ၵႂႃႇတၢင်းတူၵ်း ၽဵဝ်ႈတၢင်းဢွၵ်ႇ၊ ၵႂႃႇတၢင်းႁွင်ႇ ၽဵဝ်ႈတၢင်းၸၢၼ်း၊ ဢဵတ်းဢၢၼ်းၵႂႃႇမိူင်းၼိပ်ႉပၢၼ်ႇ သမ်ႉၵႂႃႇမိူင်းၼရူၵ်ႉ ၼႃႈလင်ၼႃႈလၢႆး၊ ဢဵတ်းဢၢၼ်းၵႂႃႇမိူင်းသၢင် သမ်ႉၵႂႃႇပဵၼ်တိရိတ်ႉသၢၼ်ႇ။ မၼ်းတေပဵၼ်ၽွၼ်းၵႂႃႇၼႆႉ တိၵ်းတိၵ်း ပေႃးၺႃး ဢထၵႃႇထႃႇ တႃမွတ်ႇ။ ဢထၵႃႇထႃႇၼႆႉ မၼ်းဢဝ်ႁဝ်းပဵၼ်ၽွၼ်းမႃးၼႆႉ ၼမ်ၼႃႇယဝ်ႉၼႃႇ။ ပုတ်ႉထၸဝ်ႈႁဝ်း ပဵၼ်ပုတ်ႉထၸဝ်ႈမႃး၊ ပုတ်ႉထၸဝ်ႈၼႆႉ မၼ်းဝႃႈႁိုဝ် ဢထၵႃႇထႃႇၼၼ်ႉဝႃႈႁိုဝ်ၼႆ ပုတ်ႉထၸဝ်ႈၼႆႉ ဢၽိထမ်ႇမႃႇၼႆႉ ဢမ်ႇလၢတ်ႈဢမ်ႇၶႂ်ႈမိူင်းၵူၼ်း ၵႂႃႇမိူဝ်းၶႂ်ႈမိူဝ်းလၢတ်ႈတီႈမိူင်းၽီ တႃႇဝတိင်ႇသႃႇ မိူဝ်ႈဢႃႇယု ဝႃႇမၼ်းၸဝ်ႈ 7 ဝႃႇၼၼ်ႉၼိုင်ႈ ၼၼ်ႉၵူၺ်း။ တီႈတၢမ်ဢၼ်ႁေႃးလၢတ်ႈတီႈမိူင်းၵူၼ်းၼႆႉ ပဵၼ်ၸဝ်ႈႁႃႇရိပုတ်ႉတရႃႇ လၢတ်ႈၶႂ်ႈႁွတ်ႈၶႂ်ႈတီႈလွႆၸၼ်တၵူး ပွၵ်ႈၼိုင်ႈပိူင်လဵဝ်ၵူၺ်း လိူဝ်ၼၼ်ႉ မိူင်းၵူၼ်းၼႆႉ ဢၽိထမ်ႇမႃႇ ၽႂ်ဢမ်ႇလၢတ်ႈဢမ်ႇႁေႃး။ ၼႆႉပဵၼ်ၵႂၢမ်းဢထၵႃႇထႃႇ တႃမွတ်ႇႁူၼူၵ်ႇ တႃမွတ်ႇႁူၼူၵ်ႇ တီႈဢထၵႃႇထႃႇၵေႃႈၼႆႉ မီးသင် မၼ်းမႃးပိၼ်ႇဝႃႈႁိုဝ်ၼႆ သီႇလ သမႃႇထိ ပိၺ်ႇၺႃႇ။ ပုတ်ႉထၸဝ်ႈ သမ်ႉဝႃႈ ပိၺ်ႇၺႃႇ သီႇလ သမႃႇထိ မၼ်းသမ်ႉဝႃႈ ဝိၼႆး သုတ်ႉတၼ်ႇ ဢၽိထမ်ႇမႃႇ ဢထၵႃႇထႃႇ တႃမွတ်ႇႁူၼူၵ်ႇ။ ပုတ်ႉထၸဝ်ႈဝႃႈ ဢၽိထမ်ႇမႃႇ သုတ်ႈဝိၼႆး ၼႆႉပဵၼ်ၵႂၢမ်းပုတ်ႉထၸဝ်ႈယဝ်ႉ။ တၢင်းၵႂၢမ်းပုတ်ႉထၸဝ်ႈ တၢင်းၵႂၢမ်းဢထၵႃႇထႃႇ ပေႃးဢထၵႃႇထႃႇ တႃမွတ်ႇႁူၼူၵ်ႇ ပေႃးလႆႈဝႃႈ ႁဝ်းတေတူၵ်းငရၢႆးယူႇတိၵ်းတိၵ်း ဢမ်ႇယဝ်ႉ။ ပေႃးဝႃႈပဵၼ်ၵူၼ်းၼိုင်ႈၸၢတ်ႈ တေၵႂႃႇပဵၼ်မိူင်းဢပႃႇယ သီႇပုင်ႇ မီးယူႇ 100 ၸၢတ်ႈ တေတၢင်းၵႂႃႇႁဝ်း။ ပေႃးမႃးပဵၼ်ၵူၼ်း 10 ၸၢတ်ႈ ႁဝ်းတေၵႂႃႇပဵၼ်ၼႂ်းဢပႃႇယ သီႇပုင်ႇ မီးယူႇ 1000 ၸၢတ်ႈ ႁဝ်းတေလႆႈပဵၼ်ၽီၼိုင်ႈၸၢတ်ႈ ၼႃႇ။ ပေႃးပဵၼ်ၽီ 10 ၸၢတ်ႈ ႁဝ်းတေပဵၼ်သၢင်ၼိုင်ႈၸၢတ်ႈ၊ ႁဝ်းပဵၼ်ၵူၼ်း 100 ၸၢတ်ႈ ႁဝ်းတေၵႂႃႇမိူင်းဢပႃႇယ သီႇပုင်ႇ မီး 11000 တေလႆႈၵႂႃႇၼင်ႇၼၼ်။ ပေႃးလႆႈၺႃး ဢထၵႃႇထႃႇ တႃမွတ်ႇႁူၼူၵ်ႇ တိၵ်းတိၵ်း ဢႃႇၸၢၼ်ႇႁဝ်းဝႃႈၼႆ ႁဝ်းတေၵႂႃႇၸွမ်းမၼ်းယဝ်ႉ မၼ်းၵေႃႈတေလႆႈၵႂႃႇၸိူင်ႉၼၼ်။ တႃႇတေႁူပ်ႉထူပ်းၺႃး ဢထၵႃႇထႃႇ တႃလီႁူလီၼႆႉ မၼ်းငၢႆႈငၢႆႈၼႃႇ ငၢႆႈငၢႆႈ။ ပုတ်ႉထၸဝ်ႈႁဝ်း ပဵၼ်ပုတ်ႉထၸဝ်ႈမႃး ပုတ်ႉထ သမ်ႇမႃႇသမ်ႇပုတ်ႉထၼႃႇ သမ်ႇမႃႇၼႃႇ သမ်ႇမႃႇတိတ်ႉထိ သမ်ႇ သမ်ႇ ႁၼ်ဢၼတ်ႉတ သမ်ႇ သမ်ႇမႃႇ သမ်ႇမႃႇ ထႅင်ႈၶေႃႈၼိုင်ႈ သမ်ႇမႃႇ သမ်ႇမႃႇ သင်ႇၵပ်ႉပ သမ်ႇ သမ်ႇမႃႇ ထႅင်ႈၶေႃႈၼိုင်ႈ သမ်ႇမႃႇ ႁူႉဢၼတ်ႉတ ပုတ်ႉထေႃး သမ်ႇမႃႇ ႁူႉႁၼ်ဢၼတ်ႉတယဝ်ႉ တူဝ်လီငၢမ်းယဝ်ႉ ၸိုဝ်ႈၸဝ်ႈႁွင်ႉဝႃႈ သမ်ႇမႃႇသမ်ႇပုတ်ႉထ။ ပေႃးဝႃႈၸဝ်ႈႁပ်ႉလႆႈ သမ်ႇမႃႇသမ်ႇပုတ်ႉထ ႁွင်ႉဝႃႈ ၼိုင်ႈၶၼ ၼိုင်ႈၶၼၼႆႉ ၵူႈပွၵ်ႈ ၼႃႇလီႇဢမ်ႇမီး ပဵၼ် 10 မိၼိတ်ႉလူၺ်ႈၼႃႇ။ ၼိုင်ႈၶၼ 11 မိုဝ်း ၼႆႉႁွင်ႉဝႃႈ ၼိုင်ႈၶၼ။ ၼိုင်ႈလႃႇယ ႁမ်ႉ 101 မိုဝ်း၊ ၼိုင်ႈမူႇႁူတ်ႉ ႁမ်ႉ 1001 မိုဝ်း။ ၼႂ်းၵူႈပွၵ်ႈၵေႃႈ ဢမ်ႇယိပ်းၼႃႇလီႇၸဵင်ႉႁဝ်း ၼႃႇလီႇၸဵင်ႉမိူဝ်ႈလဵဝ် ဢမ်ႇမီးလႆႈယိပ်း ၶၼ လႃႇယ မူႇႁူတ်ႉ ဝၼ်းႁႂ်ႈလိူၼ်ပီၼႆႉ မီးသီႇႁႃႈမဵဝ်းလႄႈၵူၺ်း။ ပေႃးဝႃႈၸဝ်ႈႁဝ်း ႁႃႁၼ်ထမ်းဢၼတ်ႉတ ၶိုၼ်ႈပဵၼ်သမ်ႇမႃႇသမ်ႇပုတ်ႉထယဝ်ႉ တူဝ်လီငၢမ်းယဝ်ႉၼၼ်ႉၸိုင် 11 မိုဝ်းၼိုင်ႈၵူၺ်း ၼိုင်ႈၶၼၼိုင်ႈၵူၺ်း ပုတ်ႉထၸဝ်ႈၼႆႉ ႁပ်ႉလႆႈဝႃႈ သပ်ႉပၺ်ႇၺုတႃႇ သပ်ႉပ တင်းသဵင်ႈတင်းလူင် ပိၺ်ႇၺႃႇ ႁွင်ႉဝႃႈႁူႉ ႁွင်ႉဝႃႈမေႃ ပိၺ်ႇၺႃႇ ႁွင်ႉဝႃႈမေႃ ဢုတ်ႉတရၼႃႇ သမ်ႉမႃးပူၼ်ႉ ၺႃႇၼ သမ်ႉမႃးႁူႉႁၼ် ၼႂ်းၶၢဝ်းတၢင်း 11 မိုဝ်းၵူၺ်း ႁပ်ႉလႆႈသပ်ႉပၺ်ႇၺုတႃႇၺၢၼ်ႇ ပွင်ႇဝႃႈ မေႃႁူႉႁၼ် မေႃ ဢၼ်ဝႃႈ မေႃလၢတ်ႈ မေႃသွၼ် သတ်ႉတဝႃႇ ၽီၵူၼ်း တင်းသဵင်ႈတင်းလူင် ႁူႉႁၼ် မႃးႁူႉၸမ် ႁူႉႁၼ်ထိုင် ဢၼတ်ႉတယဝ်ႉ တူဝ်လီငၢမ်း ဢုတ်ႉတရၼႆႉ ပူၼ်ႉတႅၼ်း ပူၼ်ႉၵူၼ်း ပူၼ်ႉၽီ ပူၼ်ႉသၢင် ၽီၵေႃႈ ဢမ်ႇပဵၼ်လႆႈမၼ်းၸဝ်ႈ သၢင်ၵေႃႈ ဢမ်ႇပဵၼ်လႆႈၸိူင်ႉမၼ်းၸဝ်ႈ ၵူၼ်းႁဝ်းၼႆႉ ၶႅၼ်းၵႆၼႃႇၼႃႇယဝ်ႉ။ တီႈမၼ်းဝႃႈ သပ်ႉပၺ်ႇၺုတႃႇၺၢၼ်ႇ ႁႂ်ႈပွင်ႇၸႅင်ႈလႅင်းၸႂ်ဝႃႈ သပ်ႉပၺ်ႇၺုတႃႇ သပ်ႉပ ပိၺ်ႇၺႃႇ ဢုတ်ႉတရ ၺႃႇၼ ပဵၼ်ၵႂၢမ်းသီႇၶေႃႈ မႃးႁူမ်ႈလၢတ်ႈၵၼ်ဝႃႈ သပ်ႉပၺ်ႇၺုတႃႇၺၢၼ်ႇ။ ပၢၼ်တႆးႁဝ်းမႃး မေႃႁူႉႁၼ် ပဵၼ်ၸိၵ်းပဵၼ်ၸွမ်ပိူၼ်ႈယဝ်ႉယဝ်ႉ။ ပေႃးမၼ်းၸဝ်ႈလႆႈၼၼ်ႉၼႃႇ မၼ်းၸဝ်ႈမႃးဝႃႈႁိုဝ် တေၸႃႉလၵ်ႉဢဝ် ဢၽိထမ်ႇမႃႇ ဢွၼ်တၢင်းပိူၼ်ႈ တေၸႃႉလၵ်ႉဢွၵ်ႇလႄႈ ဢၽိထမ်ႇမႃႇ ဢွၼ်တၢင်းပိူၼ်ႈၼၼ်ႉဝႃႈႁိုဝ် ၵမ်းသိုဝ်ႈၶေႃႈထီႉၼိုင်ႈ ဢၼေႇၵၸႃႇတိ သင်ႇသႃႇရမ်ႇ သင်ႇသႃႇရမ်ႇလႄႈ ဢၼေႇၵၸႃႇတိ သင်ႇသႃႇရမ်ႇ သင်ႇသႃႇဝိသင်ႇ ဢၼိဝိသင်ႇ ၵႁၵႃႇရၵ ဝေႇသၼ်ႇတေႃး တုၵ်ႉၶၸႃႇတိ ပုတ်ႉထပုၼ်ႇၼင်ႇ ၵႁၵႃႇရၵ တိတ်ႉထေႃးထိ ဝႃႈၼႆ။ ၼႆႉ ၵႂၢမ်းဢၼ်လၢတ်ႈၼႄမႃးၼႆႉ ပွင်ႇဝႃႈႁိုဝ် တင်ႈတႄႇဢဝ်ပဵၼ်မူတ်ႉပူင်ႇမူၵ်ႈမႅင်း ၽီၵူၼ်းသတ်ႉတဝႃႇ မႃးတင်းသဵင်ႈတင်းလူင် ႁဝ်းႁႃးတင်းသဵင်ႈတင်းလူင် တႄႇဢဝ်မူတ်ႉတူဝ်လႂ်ၼိုင်ႈ ပူင်ႇတူဝ်လႂ်ၼိုင်ႈ မႅင်းတူဝ်လႂ်ၼိုင်ႈ ၼွၼ်တူဝ်လႂ်ၼိုင်ႈသေယဝ်ႉ မူမႃမႃမႅဝ်းတူဝ်လႂ်ၼိုင်ႈသေယဝ်ႉ ၵိူတ်ႇ ပေႃးၵိူတ်ႇယဝ်ႉတၢႆ ၵိူတ်ႇယဝ်ႉတၢႆလူင်မႃး တေႃႇႁွတ်ႈထိုင်မၼ်းမိူဝ်ႈလဵဝ်မႃး ၵိူတ်ႇယဝ်ႉသမ်ႉတေလႆႈတၢႆထႅင်ႈ လုၵ်ႉတီႈလႂ်ၼိုင်ႈမႃး ဢမ်ႇႁူႉ၊ ၵိူတ်ႇယဝ်ႉတၢႆ ၵိူတ်ႇယဝ်ႉတၢႆလူင်မႃး ဢမ်ႇႁူႉ။ တၢင်းၼႃႈၼႆႉ တေလႆႈတၢႆယဝ်ႉၵိူတ်ႇ တၢႆယဝ်ႉၵိူတ်ႇ ၵႂႃႇထႅင်ႈတၢင်းၼႃႈ သမ်ႉတေၵႂႃႇသိုၵ်းၵႂႃႇတဵၵ်းတီႈလႂ် ဢမ်ႇႁၼ်။ ဢၼ်ၼႆႉၸိုဝ်ႈဝႃႈ ဢၼေႇၵၸႃႇတိ သင်ႇသႃႇရမ်ႇၼႆႉ။ ဢၼေႇၵၸႃႇတိ ၵိူတ်ႇယဝ်ႉတၢႆ ၵိူတ်ႇယဝ်ႉတၢႆ ႁွင်ႉဝႃႈ ၸႃႇတိ သမ်ႉ တၢႆယဝ်ႉၵိူတ်ႇ တၢႆယဝ်ႉၵိူတ်ႇ။ သႃႇရ မႃးၸွမ်းလႄႈ ၵႂႃႇၸွမ်း ႁွင်ႉဝႃႈ သႃႇရ။ မၼ်းတေၵႂႃႇယဝ်ႉ ၵႂႃႇတဵၵ်း ၵႂႃႇထိုတ်းတီႈလႂ် တၢင်းၼႃႈၼၼ်ႉ ဢမ်ႇႁူႉ။ ဢၼ်ၼၼ်ႉ ပဵၼ်တူဝ်ဢၽိထမ်ႇမႃႇ ၵမ်းလဵဝ်ယဝ်ႉယဝ်ႉ။ ဢၼ်တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ မၼ်းပဵၼ်ၽႂ်ၼႆ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ဢမ်ႇၼၼ်ၵေႃႈ ၸႂ် ၵိလေႇသိလုမ်ႈ သၢမ်ပိူင်ၼႆႉ ဢဝ်တၢႆယဝ်ႉ ဢဝ်ၵိူတ်ႇ တၢႆယဝ်ႉ ဢဝ်ၵိူတ်ႇ တၢင်းတၢႆ တၢင်းၵိူတ်ႇ ၽႂ်းၼႆႉၼႃႇ။ ဢၼ်မၼ်းၽႂ်းၼႆႉၼႃႇ ၽွင်းဝႃႈ ထၢင်ႇပုတ်ႉထၸဝ်ႈဝႃႈႁိုဝ် တၢႆၵိူတ်ႇ တၢႆၵိူတ်ႇ ပေႃးဢဝ်ၺၢၼ်ႇၸဝ်ႈသႃႇရိပုတ်ႉတရႃႇ တၢႆလႄႈၵိူတ်ႇ လႆႈမီးဝႆႉ ၸႃႇတိ ၸရႃႇလႄႈ မရၼ ဢုပႃႇတ ထိတိ ၽင်ႇၵ။ ဢုပႃႇတ ၼႆဝႃႈၵိူတ်ႇ၊ ထိတိ မႃးၵိုတ်းယူႇ၊ ၽင်ႇၵ ၼႆဝႃႈတၢႆ။ တၢင်းၽႂ်မၼ်း ၼိုင်ႈၸူးလဵတ်းမိုဝ်းၼႆႉ ၸဝ်ႈသႃႇရိပုတ်ႉတရႃႇ ႁၼ်ဝႆႉ တၢႆလႄႈ ဢုပႃႇတ ထိတိ ၽင်ႇၵ တၢႆၵိူတ်ႇၸၢတ်ႈၼိုင်ႈ။ ၸႂ်ၸဝ်ႈသႃႇရိပုတ်ႉတရႃႇ ႁၼ်တၢႆၵိူတ်ႇ တၢႆၵိူတ်ႇ ၸဝ်ႈမၼ်း ၸဝ်ႈႁၼ်ၵေႃႈ 51။ ၽႂ်ၵႃႈၼၼ်ႉၼႆယဝ်ႉၼႃႇ မႆႈမႆႈၵိူတ်ႇၶိုၼ်ႈမႃးၼႆႉ ၸဝ်ႈသႃႇရိပုတ်ႉတရႃႇ ႁၼ်တၢႆလႄႈၵိူတ်ႇသၢမ်ပိူင်။ ဢၼ်ႁၼ်တၢႆလႄႈၵိူတ်ႇသၢမ်ပိူင်ၼၼ်ႉ လုၵ်ႉမၼ်းသုတ်းၵႂႃႇယဝ်ႉ၊ ပေႃးသုတ်းၵႂႃႇယဝ်ႉ ၸႂ်ႁႂ်ႈၵိူတ်ႇ တၢႆၵိူတ်ႇ တၢႆၵိူတ်ႇ ၸင်ႇပဵၼ် 51 ပွၵ်ႈ။ ၼႂ်းၸၢင်ႈႁၼ်ၸဝ်ႈသႃႇရိပုတ်ႉတရႃႇ ႁဝ်းႁႃးၸိူဝ်းၼႆႉ ဢမ်ႇႁၼ်လႆႈ။ ပုတ်ႉထၸဝ်ႈႁၼ်လႆႈ တၢႆလႄႈၵိူတ်ႇ တၢႆလႄႈၵိူတ်ႇ ၼၼ်ႉပဵၼ်ရုပ်ႈ ဝိၺၢၼ်ႇ ဝေႇတၼႃႇၼႃႇ။ တၢႆလႄႈၵိူတ်ႇ တၢႆလႄႈၵိူတ်ႇ ပေႃးတၢႆၵိူတ်ႇ တၢႆၵိူတ်ႇၼၼ်ႉ ပုတ်ႉထၸဝ်ႈႁၼ် ၼိုင်ႈလဵတ်းမိုဝ်းၼႆႉ ႁၼ်ၼႃႇ မၼ်းတၢႆၵိူတ်ႇ တၢႆၵိူတ်ႇ ၵႃႈႁိုဝ် ရုပ်ႈ ၵုတ်ႉတိပွင်းမၼ်း ၵုတ်ႉတိပွင်းမၼ်း 1000 ၼႃႇ ၵုတ်ႉတိပွင်းမၼ်း ဢၼ်ၸႂ်တၢႆၵိူတ်ႇ တၢႆၵိူတ်ႇ ၸဝ်ႈမၼ်းၼၼ်ႉ ၵုတ်ႉတိပွင်းမၼ်းၵေႃႈ 100000 ၼႆ ပဵၼ်တၢင်းႁၼ်ပုတ်ႉထၸဝ်ႈ။ တၢႆၵိူတ်ႇ တၢႆၵိူတ်ႇ ၽႂ်းၵၼ်ၼင်ႇၼႆ ၸိုင်ဝႃႈ ဢၽိထမ်ႇမႃႇ။ ဢၽိထမ်ႇမႃႇ ပွင်ႇဝႃႈ ဢၼတ်ႉတ လိုၵ်ႉၼႃႇ။ ဢၽိ ၼႆႉ လိုၵ်ႉၼႃႇ၊ ထမ်ႇမ ဢၼတ်ႉတ။ ဢၼတ်ႉတ ဢၼ်ဝႃႈ ဢၼ်တၢႆလႄႈ ဢၼ်ၵိူတ်ႇပဵၼ် ဢၼတ်ႉတ မၼ်းယူႇလိုၵ်ႉၼႃႇ။ မၼ်းယူႇလိုၵ်ႉၼႃႇ။ တၢင်းယူႇလိုၵ်ႉ ဢၼတ်ႉတ ၼႆႉ ပဵၼ်ႁိုဝ်ဝႆႉ။ ၵုၼ်ၵမ်ႇၽႃႇလူင် ဢၼ်ႁဝ်းယူႇလႄႈ တၢင်းၼႃႈမၼ်း မီးယူႇၵႃႈႁိုဝ်၊ မီးယူႇ 240000 ယူႇတၼႃႇ။ 240000 ယူႇတၼႃႇ၊ 240000 ယူႇ ယူတ်ႈတၼ်းၼၼ်ႉၸိုင် 100000 သမ်ႉပဵၼ်ၵႃႈႁိုဝ်၊ ပဵၼ် 800,000 ၵီႇလူဝ်ႇ။ ပေႃး 200,000 ၵေႃႈ 1,600,000 ၵီႇလူဝ်ႇယဝ်ႉ။ တၢင်းၼႃႈမၼ်း ၵုၼ်ၵမ်ႇၽႃႇ လၢတ်ႈဢဝ် 400,000 ၼၼ်ႉၵူၺ်း။ 200,000 ၵူၺ်း၊ 240,000 ယူႇတၼႃႇ။ ၼႃႈမၼ်းၵႂႃႇၵႃႈႁိုဝ်ၼႆ ပေႃးလၢတ်ႈဢဝ် 200,000 ၵူၺ်း မီးၵႂႃႇ 2,600,000 ၵီႇလူဝ်ႇ။ ၼႃႈၵႃႈၼၼ်ႉလႄႈ ၵမ်းၼႆႉ ဢဝ်မဵတ်ႉၽၼ်းၽၵ်းၵၢတ်ႇ မဵတ်ႉၼိုင်ႈ ဝၢင်းဝႆႉတႂ်ႈမၼ်း တႃႇတေၵႂႃႇထွၵ်ႈႁႃ ပေႃးႁႃႁၼ် မဵတ်ႉၽၼ်းၽၵ်းၵၢတ်ႇ ဢၼ်မီးတႂ်ႈၽႅၼ်ႇလိၼ်လူင် ၼႃႈမၼ်း 240,000 ယူႇတၼႃႇ ႁူမ်ႇၸပ်းလပ်းဝႆႉၼၼ်ႉ ၸွင်ႇမၼ်းတေငၢႆႈႁိုဝ် ပိူၼ်ႈထၢမ်ဝႆႉ။ ၶဝ်တေဝႃႈ ဢမ်ႇငၢႆႈသေၵေႃႉ ဢမ်ႇငၢႆႈ ၼေႃႈ။ ဢဝ် 240,000 ၽႅၼ်ႇလိၼ်လူင်ၼႆႉ ၵႂႃႇႁူမ်ႇၸပ်းလပ်းဝႆႉ မဵတ်ႉၽၼ်းၽၵ်းၵၢတ်ႇ မဵတ်ႉၼိုင်ႈမဵတ်ႉလဵဝ် ႁႂ်ႈပေႃးႁၼ်ၼၼ်ႉ ဢမ်ႇငၢႆႈငၢႆႈၼႃႇ။ ပွင်ႇဝႃႈ ဢၼေႇၵ ဢၼဢေႇၵ ဢမ်ႇႁူႉဢမ်ႇႁၼ် ပဵၼ်ထီႉၼိုင်ႈ ဝႃႈၼႆၼႃႇ။ ၼႆႉပဵၼ်ဢၽိထမ်ႇမႃႇယဝ်ႉ။ ပုတ်ႉထၸဝ်ႈလၢတ်ႈဢွၼ်တၢင်းပိူၼ်ႈမူတ်း။ ၵမ်းၼႆႉ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ တၢႆယဝ်ႉ တၢႆၵိူတ်ႇ တၢႆၵိူတ်ႇမႃးၼႃႇ ပဵၼ်ႁိုဝ်ဝႆႉ။ ပဵၼ်ၼင်ႇမူတ်ႉဢွၼ်ႇတူဝ်ၼိုင်ႈ ယူႇၽၢႆႇတႂ်ႈၽႅၼ်ႇလိၼ်လူင်ႁဝ်း ဢၼ်ႁဝ်းယူႇၼမ်ယူႇၼႆႉ မီးယူႇ 240,000 ယူႇတၼႃႇ။ မူတ်ႉဢွၼ်ႇတူဝ်ၼႆႉ မူတ်ႉဢွၵ်ႇ မူတ်ႉဢွၵ်ႇ ၼႆႉၼႆႉ ၼိုင်ႈဝၼ်းၼႆႉ ဢွၵ်ႇၵႂႃႇ မီးၵၼ် မီးၵၼ်လႂ်ၼိုင်ႈၵူၺ်း မီးၵၼ်မဵတ်ႉၽၵ်းၵၢတ်ႇ သွင်မဵတ်ႉၽၵ်းၵၢတ်ႇ ႁႂ်ႈပေႃးပွင်ႇၶိုၼ်ႈမႃးတၢင်းၼိူဝ် ဢၼ်ဝႃႈၼၼ်ႉ တႃႇတေဢွၵ်ႇပွင်ႇၶိုၼ်ႈမႃးတၢင်းၼိူဝ် ဢွၵ်ႇပွင်ႇမိူဝ်ႈလႂ် ၶိုၼ်ႈမိူဝ်ႈလႂ်ၼိုင်ႈ မႃးမိူဝ်ႈလႂ်ၼိုင်ႈ လုၵ်ႉၵိၼ်လႂ်ၼိုင်ႈ မႃးဢွၵ်ႇပွင်ႇ ဢမ်ႇၸၢင်ႈႁိုဝ်လႃႈယဝ်ႉၼႃႇ ႁႂ်ႈမႃးပွင်ႇၶိုၼ်ႈမႃးတၢင်းၼိူဝ် ဢၼ်ၵိူတ်ႇယဝ်ႉတၢႆ ၵိူတ်ႇယဝ်ႉတၢႆ လူင်းမႃးတၢင်းလင်ၵၼ် မိူၼ်ၼင်ႇၼႆ ၵိူတ်ႇယဝ်ႉတၢႆ ၵိူတ်ႇယဝ်ႉတၢႆမႃးၼၼ်ႉလႄႈၵၼ် မၼ်းၵိူတ်ႇၵႃႈလႂ်ၼိုင်ႈမႃး တၢႆၵႃႈလႂ်ၼိုင်ႈမႃး ၸင်ႇမႃးႁွတ်ႈထိုင် ၵိူတ်ႇယဝ်ႉမၼ်းတေတၢႆၸၢတ်ႈလႂ် မိူၼ်ၼင်ႇမူတ်ႉဢၼ်ၸီႉႁူးလိၼ် လုၵ်ႉဢဝ်ၽႅၼ်ႇလိၼ်လူင်တၢင်းတႂ်ႈႁေ ႁႂ်ႈၶိုၼ်ႈမႃးပွင်ႇတၢင်းၼိူဝ် ယူႇတၼႃႇ ပွင်ႇမၼ်း 240,000 ယူႇတၼႃႇ ၼေႃႈ။ ၵမ်းၼႆႉ ၵမ်း ပေႃးတၢႆယဝ်ႉ ၵိူတ်ႇထႅင်ႈ တၢႆယဝ်ႉ ၵိူတ်ႇထႅင်ႈ တၢႆယဝ်ႉ ၵိူတ်ႇထႅင်ႈ တၢင်းၼႃႈ မၼ်းမိူၼ်ၼင်ႇႁိုဝ်ၼိုင်ႈ မိူၼ်ၼင်ႇမူတ်ႉဢွၼ်ႇတူဝ်ၼိုင်ႈ ယူႇတၢင်းၼိူဝ်ၼႆႉ ၸီႉလိၼ်လူင်းၵႂႃႇ ႁႂ်ႈလူင်းၵႂႃႇပွင်ႇတၢင်းတႂ်ႈ မၼ်းတေၵႂႃႇပွင်ႇမိူဝ်ႈလႂ် ထိုင်လႂ်ယၢမ်းလႂ်ၼိုင်ႈ ဢမ်ႇႁူႉ။ ပေႃးဢမ်ႇႁူႉၵေႃႈ ပွင်ႇဝႃႈ ဢမ်ႇႁၼ် ဢမ်ႇႁၼ် မွၵ်ႈဢၼေႇၵ ဢၼဢေႇၵ ဢမ်ႇႁူႉ ဢမ်ႇႁၼ်ယူႇယဝ်ႉ ၼေႃႈ။ ၼႆႉပဵၼ်တူဝ်ဢၽိထမ်ႇမႃႇယဝ်ႉလူး။ တူဝ်ဢၽိထမ်ႇမႃႇ ဢၼ်ၼႆႉမႃး ပုတ်ႉထၸဝ်ႈမႃးဝႃႈႁိုဝ်ထႅင်ႈ ၵႁၵႃႇရၵ ဝေႇသၼ်ႇတေႃး တုၵ်ႉၶႃႇ ၸႃႇတိ ပုၼပုင်ႇၼမ်ႇ ၼႆႉ ၵႁၵႃႇရၵ ၼၼ်ႉ ပဵၼ်သမုတ်ႉတယသဵတ်ႈၸႃႇ။ သမုတ်ႉတယသဵတ်ႈၸႃႇ ပဵၼ်ဢတ်ႉတ တိတ်ႉထိ လႄႈ လေႃးၽ မႃႇၼ လႄႈ လေႃးၽ ႁူမ်ႈၵၼ်ပဵၼ်သၢမ်တူဝ် ပဵၼ်သွင်ၵူႈ။ ပေႃးမႃးလၢတ်ႈႁူမ်ႈၵၼ်တင်းမူတ်း လေႃးၽ တိတ်ႉထိ မႃႇၼ။ ပေႃးမႃးၸႅၵ်ႇသမ်ႉမႃး တိတ်ႉထိ လႄႈ လေႃးၽ၊ တိတ်ႉထိ လႄႈ လေႃးၽ ၼၼ်ႉ ၸိုဝ်ႈဝႃႈ တိတ်ႉထိၵတသမ်ႇပယုတ်ႉ။ တိတ်ႉထိ လေႃးၽ တိတ်ႉထိၵတ သမ်ႇပႃႇယုတ်ႈ။ မႃႇၼၼႆႉ သမ်ႉမႃး တိတ်ႉထိၵတ ဝိပႃႇယုတ်ႈ။ မႃႇၼလႄႈ လေႃးၽ ႁူမ်ႈၵၼ် လေႃးၽ ပႅတ်ႇတူဝ်၊ သီႇတူဝ်ၼၼ်ႉ ၵႂႃႇယူႇၵပ်းမႃႇၼ၊ သီႇတူဝ်မႃးယူႇၵပ်းလေႃးၽ။ ဢၼ်သီႇတူဝ်မႃးယူႇၵပ်းလေႃးၽၼၼ်ႉ ဢဝ်ပဵၼ်သင်ဢႃႈ၊ ဢဝ်ပဵၼ်ၵူၼ်း၊ ဢဝ်မႃးတၢႆပဵၼ်ၵူၼ်း၊ ဢဝ်မႃးတၢႆပဵၼ်မူ မႃ မႃႉ မႅဝ်း ဝူဝ်း ၵႂၢႆး ၼၼ်ႉၼမ်ၼႃႇ။ သီႇတူဝ်ဢၼ်ယူႇၵပ်းမႃႇၼ ဢဝ်ၵႂႃႇတၢႆပဵၼ်သင်၊ ဢဝ်ၵႂႃႇတၢႆပဵၼ်ၽီလႄႈပဵၼ်သၢင်။ ဢဝ်ပၼ်ႇယူႇၼႂ်းၶႃသွင်တူဝ်လႆႈတိၵ်းတိၵ်း။ ၶႃသွင်တူဝ်လႆႈ ၸိုဝ်ႈဝႃႈ သမုတ်ႉတယ။ သမုတ်ႉတယ ပဵၼ်ၵႂၢမ်းၶွင်ပႃႇလိ၊ သမုတ်ႉထႆး ထႆးၵေႃႈဢမ်ႇႁူႉ၊ မၢၼ်ႈၵေႃႈတေႃႈဢမ်ႇႁူႉ၊ တႆးႁဝ်းၵေႃႈတေႃႈဢမ်ႇႁူႉ သမုတ်ႉတယ။ ဝႃႈ သမုတ်ႉတယသၸ်ႉၸႃႇ သမုတ်ႉတယသၸ်ႉၸႃႇယူႇ။ သမ်ႇ ဢုတယတိ ဢေႇတေၼႃႇနိ သမုတ်ႉတယေႃး၊ ပႃႇလိဝႃႈၼႆ။ သမ်ႇ တၢႆယဝ်ႉၵိူတ်ႇ၊ ၵိူတ်ႇယဝ်ႉတၢႆ၊ ဢုတယတိ ႁဵတ်းႁႂ်ႈပဵၼ်ယူႇယဝ်ႉ။ ဢိတိ ၵွပ်ႈပိူဝ်ႈမၼ်းႁဵတ်းႁႂ်ႈပဵၼ် တၢႆလႄႈၵိူတ်ႇ ၵိူတ်ႇလႄႈတၢႆ ဢမ်ႇယဝ်ႉဢမ်ႇတူဝ်ႈ ၸိူင်ႉၼႆ သမုတ်ႉတယေႃး ၸိုဝ်ႈသမုတ်ႉတယ။ သမုတ်ႉတယၼႃႇ လေႃးၽလႄႈ ဢတ်ႉတ ၶႃသွင်တူဝ် ဢဝ်တၢႆယဝ်ႉ ဢဝ်ၵိူတ်ႇမိူင်းၵူၼ်း လႄႈ ဢပႃႇယသီႇပုင်ႇၼႆႉ တၢႆၵိူတ်ႇ တၢႆၵိူတ်ႇၼမ်ၼႃႇ။ သမုတ်ႉတယ မႃႇၼ ၵႂၢမ်းၵဝ်မီးလႄႈ လေႃးၽ သမ်ႉဢဝ်တၢႆၵိူတ်ႇ တၢႆၵိူတ်ႇ မိူင်းၽီလႄႈ မိူင်းသၢင်။ တင်းမူတ်းတင်းပိတ်း ဢၼ်ၶႃဢဝ်တၢႆၵိူတ်ႇ တၢႆၵိူတ်ႇ ၶႃဢဝ်တၢႆၵိူတ်ႇ မီးဢႃႇၵႃႇ တၢႆၵိူတ်ႇ တင်းမူတ်း ၼႂ်းၽုင်လေႃးၵၼႆႉၸိုင် ဢတ်ႉတၼႆႉ ဢဝ်တၢႆၵိူတ်ႇ မီးႁႃႈၽုင်ၼႆႉ ႁႃႈၽုင်ၼႆႉ။ မႃႇၼလႄႈ လေႃးၽ ဢဝ်တၢႆၵိူတ်ႇ မီးၵႃႈႁိုဝ် 21 ၽုင်ၼႆႉ ႁူမ်ႈပဵၼ် 26 ၽုင်ၼႆႉ။ ၼႂ်း 26 ၽုင်ၼႆႉ သမ်ႉမႃးပဵၼ်ၵႂၢမ်းပႃႇလိ၊ ၵႂၢမ်းတႆးႁဝ်း သမ်ႉမႃးပွင်ႇဝႃႈသင်၊ ၵႂၢမ်းတႆးဝႃႈ ၶွၵ်ႈတၢႆလႄႈ ၶွၵ်ႈၵိူတ်ႇ ပွင်ႇဝႃႈ ၽုင်ၼႆႉ။ တၢႆလႄႈၵိူတ်ႇလႄႈ သမ်ႉမႃးဝႃႈ လေႃးၵၼႃႇ၊ သမ်ႉမႃးလေႃးၵ ၽုင်ၼႆႉ လေႃးၵ၊ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ ဢမ်ႇယဝ်ႉ သမ်ႉမႃးလေႃးၵၼႃႇ။ လေႃးၵ လူင်းတၢႆၵိူတ်ႇ တၢႆၵိူတ်ႇ ၶွၵ်ႈၼႆႉ မီးယူႇ 26 ၽုင်။ 26 ၽုင်ၼႆႉ ႁဝ်းလီယူႇၵႃႈလႂ်မႃး ဢၼ်တၢင်းပိူၼ်ႈၼမ်။ ဢတ်ႉတေၼ ဢပႃႇယၽုင်မိင်ႇ ဢုပိတ်ႉၸတိ၊ ဢတ်ႉတၼႆႉ ဢဝ်ပဵၼ်ၼႂ်းမိူင်းဢပႃႇယသီႇၽုင်ၼႆႉၵူၺ်းၼႃႇ။ ပေႃးဝႃႈ ဢတ်ႉတလီႁိုဝ်ၵႂႃႇ ၸူႇၵႅပ်ႈၵူဝ်ၶၢဝ်းမၼ်းၸိုင် ဢဝ်မႃးပဵၼ်ၵူၼ်းၼႆႉ ပေႃးမၼ်းၶိုၼ်းတိၼ်ႇမႃး သမ်ႉဢဝ်ၶိုၼ်းၵႂႃႇပဵၼ်ၼႂ်းမိူင်းဢပႃႇယသီႇၽုင်ၼႆႉ။ ပေႃးဝႃႈႁဝ်း ဢၼ်ႁဝ်းပဵၼ်ယူႇမိူဝ်ႈလဵဝ်တႄႉ ပေႃးႁဝ်းယူႇၼႂ်းဢတ်ႉတၼၼ်ႉ တိၵ်းတိၵ်း၊ ပေႃးၸႂ်ဝိၺိၺ်ႇႁဝ်းၶၢတ်ႇၵႂႃႇ မိူဝ်ႈဢတ်ႉတၵိူတ်ႇၶိုၼ်ႈမႃး ႁဝ်းတေၵႂႃႇပဵၼ်ၼႂ်းဢပႃႇယသီႇၽုင်ၼႆႉယဝ်ႉ။ ပေႃးပွင်ႇၸႅင်ႈလႅင်းၸႂ်ဢၼတ်ႉတ ပေႃးဢၼတ်ႉတၵိူတ်ႇၶိုၼ်ႈမႃး ႁဝ်းပူၼ်ႉဢပႃႇယသီႇၽုင်ၼႆႉ တေလႆႈပဵၼ်ၵူၼ်း လႆႈပဵၼ်ၽီပဵၼ်သၢင်ၼႆႉ။ ၸၢၵ်ႈၵႃႈၼႆႉမႃး သၽေႃးတြႃးဢၼတ်ႉတ ဢၼ်ဝႃႈပဵၼ်ပုတ်ႉထၸဝ်ႈႁေႃးဢွၵ်ႇပွင်ႇလၢတ်ႈၼႆႉ မႃးဢွၼ်တၢင်းပိူၼ်ႈ ၵႃႈၵႃႇရၵ ဝေႇသၼ်ႇတေႃး ႁွင်ႉဝႃႈ သမုတ်ႉတယသဵတ်ႈၸႃႇ ႁဵတ်းႁႂ်ႈတၢႆ တၢႆယဝ်ႉၵိူတ်ႇ။ တုၵ်ႉၶႃႇၸႃႇတိ ပုၼပုင်ႇၼမ်ႇ ပုၼပုင်ႇၼမ်ႇ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ ႁွင်ႉဝႃႈ ပုၼပုင်ႇၼမ်ႇ။ တုၵ်ႉၶ ႁႂ်ႈမႃးပဵၼ်တုၵ်ႉၶ ၶၢၼ်ၸႂ်လူင်ယူႇယဝ်ႉ ပဵၼ်တုၵ်ႉၶသဵတ်ႈၸႃႇၼႃႇ။ ၵႃႈၵႃႇရၵ တိတ်ႉထေႃးထိ ၵႃႈၵႃႇရၵ တိတ်ႉထေႃးထိ ဢၼ်ဢတ်ႉတ မႃႇၼ လႄႈ လေႃးၽ ၶဝ်သၢမ်တူဝ် ႁဵတ်းပဵၼ်မႃး တၢႆၵိူတ်ႇ တၢႆၵိူတ်ႇ တိတ်ႉထေႃးထိ ႁၼ်ၼႃႈၽႂ်ယဝ်ႉ။ ဢဝ်သင်ႁၼ်၊ ဢဝ်သမ်ႇမႃႇတိတ်ႉထိႁၼ်၊ ဢဝ်သမ်ႇမႃႇသင်ၵပ်ႉပႁူႉ။ ႁူႉဝႃႈသင်၊ ဢၼတ်ႉတ။ ဢၼတ်ႉတ ပွင်ႇဝႃႈ ဢမ်ႇၸႂ်ႈၶိူဝ်း ၶိူဝ်းဢတ်ႉတ လႄႈ မႃႇၼ လေႃးၽ ဢမ်ႇၸႂ်ႈသွင်ၶိူဝ်းယဝ်ႉၼႆ။ သမ်ႉပွင်ႇဝႃႈ ၵႂႃႇႁၼ်ဢၼတ်ႉတ၊ ပေႃးႁၼ်ဢၼတ်ႉတၵေႃႈ တေပဵၼ်ဢၼတ်ႉတ၊ တေလႆႈဢၼတ်ႉတ။ ပေႃးဢမ်ႇႁၼ်ဢၼတ်ႉတၵေႃႈ ဢမ်ႇတၢင်ႇပဵၼ်ဢၼတ်ႉတ၊ ဢမ်ႇတၢင်ႇလႆႈဢၼတ်ႉတ။ ပေႃးလႆႈ ပေႃးပဵၼ်ဢၼတ်ႉတ၊ ဢၼတ်ႉတၼၼ်ႉ ပဵၼ်သင်၊ ပုတ်ႉထၸဝ်ႈဝႃႈႁိုဝ်၊ ဢၼတ်ႉတေၼ သုၵတိတိ ဢေႇတေၼႃႇတိ ဢၼတ်ႉတၼေႃး သုၶေႃး။ ၼႆႉပဵၼ်ၵႂၢမ်းပုတ်ႉထၸဝ်ႈ။ ဢၼတ်ႉတေၼ ပေႃးႁႃႁၼ်ဢၼတ်ႉတယဝ်ႉ သုၵတိ တေလႆႈၵႂႃႇတီႈၵတ်းယဵၼ်၊ သုၵတိတိ တေလႆႈၵႂႃႇတီႈၵတ်းယဵၼ်ယူႇယဝ်ႉ။ ဢိတိ ၵွပ်ႈပိူဝ်ႈမၼ်းတေလႆႈဢဝ်ၵႂႃႇတီႈၵတ်းယဵၼ် တီႈဢမ်ႇပဵၼ်ဢမ်ႇတၢႆ ၸိူင်ႉၼင်ႇၼႆၼႆႉ ဢၼတ်ႉတၼေႃး ဢၼတ်ႉတၼႆႉ သုၶေႃး ပဵၼ်ႁဵတ်ႇသုၵ်ႉ၊ သုၵ်ႉၵေႃႈပဵၼ်သင်၊ ပဵၼ်ၼိရေႃးထၼႃႇ ပဵၼ်ၼိရေႃးထ။ ဢၼတ်ႉတၼၼ်ႉ ပဵၼ်ႁဵတ်ႇသုၵ်ႉ ပဵၼ်သင်၊ ပဵၼ်မၵ်ႉၵသဵတ်ႈၸႃႇၼႃႇ။ ႁႂ်ႈပွင်ႇၸႅင်ႈလႅင်းၸႂ်လီလီ ၵမ်းၼႆႉ ၶိုၼ်းယိုၼ်ႈႁႂ်ႈထႅင်ႈ။ ႁဵတ်ႇတုၵ်ႉၶပဵၼ်ၽႂ်၊ ပဵၼ်ၵဝ် ပဵၼ်ဢတ်ႉတ၊ လေႃးၽၶႂ်ႈလႆႈ။ တုၵ်ႉၶပဵၼ်ၽႂ်၊ ပဵၼ်တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ။ ၵမ်းၼႆႉ ႁဵတ်ႇသုၶပဵၼ်ၽႂ်၊ ပဵၼ်ဢၼတ်ႉတ ဢမ်ႇၸႂ်ႈၵဝ် ဢမ်ႇမီးၵဝ်။ ႁွင်ႉဝႃႈ ႁဵတ်ႇသုၵ်ႉ ပဵၼ်မၵ်ႉၵသဵတ်ႈၸႃႇ။ ၵမ်းၼႆႉ သုၶသမ်ႉပဵၼ်ၽႂ်၊ တီႈဢမ်ႇမီးၵဝ်ၼၼ်ႉ တီႈဢမ်ႇပဵၼ်ၵဝ် ဢမ်ႇမီးၵဝ် ဢၼ်ၼၼ်ႉ ၵဝ်လပ်းႁၢႆၵႂႃႇ ႁွင်ႉဝႃႈ ဢတ်ႉတလပ်း၊ ဢၼ်ယုမ်ႇၵဝ်လပ်းႁၢႆၵႂႃႇ ႁွင်ႉဝႃႈ ဝိၸိၵိတ်ႉသႃႇလပ်း။ တီႈၼၼ်ႈ တီႈၸိင်ႇၸိင်ႇဝႃႈ ၵိလေႇသၼိရေႃးထ ၵတ်းယဵၼ် ဢမ်ႇမီးၵဝ် ဢမ်ႇယုမ်ႇၵဝ်။ ဢၼ်ဢမ်ႇမီးၵဝ် ဢမ်ႇယုမ်ႇၵဝ်ၼၼ်ႉ ပွင်ႇဝႃႈ သတ်ႉထႃႇ ထမ်ႇမသတ်ႉထႃႇ ယုမ်ႇဝႃႈပဵၼ်ဢၼတ်ႉတယဝ်ႉ တူဝ်လီငၢမ်းယဝ်ႉၼၼ်ႉၸိုင် ပွင်ႇဝႃႈ မၼ်းႁႃႁၼ်ဢၼတ်ႉတယဝ်ႉယဝ်ႉ။ ပေႃးႁႃႁၼ်ဢၼတ်ႉတ ႁၼ်တီႈလႂ်ဢၼတ်ႉတ၊ ပေႃးလႆႈဢၼတ်ႉတ ပဵၼ်သေႃးတႃႇပတ်ႉတိၽူၼ်။ ၽူၼ်သီႇၽူၼ်ၼၼ်ႉ ပွင်ႇဝႃႈလႆႈဢၼတ်ႉတယဝ်ႉ။ ၸႃႇၸေႇမႃးႁႃႁၼ်လႄႈ ပုတ်ႉထၸဝ်ႈႁဝ်း ႁေႃးဢွၵ်ႇလႄႈ ဢွၼ်တၢင်းပိူၼ်ႈမူတ်း။ ဢထၵႃႇထႃႇ သမ်ႉမႃးဢမ်ႇလၢတ်ႈဢမ်ႇၶႆႈမိူဝ်းၵူၼ်း၊ ဢထၵႃႇထႃႇ ႁူၼူၵ်ႇတႃမွတ်ႇ။ ဢၼ်ၼႆႉပဵၼ်ဢၽိထမ်ႇမပၺ်ႇၺႃႇၼႃႇ ၼႃႇ ပၺ်ႇၺႃႇၼႃႇ။ ပၺ်ႇၺႃႇသမ်ႉပဵၼ်ၽႂ်။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပေႃး။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပေႃးၼႆႉ မႃးပဵၼ်ၽႂ်။ ပဵၼ်ဢၽိထမ်ႇမ။ ဢၽိထမ်ႇမ မႃးပဵၼ်ၽႂ်။ ဢၼတ်ႉတယူႇလိုၵ်ႉၼႃႇ။ ဢၼ်တေႁၼ်ဢၼတ်ႉတၼၼ်ႉ ပဵၼ်ၽႂ်ႁၼ်။ ႁွင်ႉဝႃႈပုတ်ႉထ။ ပုတ်ႉထၸဝ်ႈပဵၼ်ၽႂ်။ ႁူႉႁၼ်။ ႁူႉႁၼ်ပဵၼ်ၵႂၢမ်းတႆး၊ လူႉတိၼ်ႇပဵၼ်ၵႂၢမ်းတႆး၊ တိၼ်ႇမႃး ပွင်ႇဝႃႈ ဢမ်ႇလပ်းတႃ ဢမ်ႇတၢႆ။ ပေႃးဢမ်ႇလပ်းတႃ ဢမ်ႇတၢႆ ၵေႃႈတေႁၼ်တေယိၼ်း။ ၽႂ်ၶဝ်ၼႆႉ လပ်းလပ်းႁေလၢတ်ႈ၊ ပေႃးၶဝ်လပ်းလပ်းႁေလၢတ်ႈ ၶဝ်ၵေႃႈတေဢမ်ႇပွင်ႇၼႃႇ။ ၵႂၢမ်းတႆးၸိုဝ်ႈၼႃႇ ႁူႉႁၼ် မၼ်းၼႆႉၵမ်းလဵဝ်။ ၵႂၢမ်းတႆးမႃး လူႉတိၼ်ႇ၊ တိၼ်ႇပွင်ႇဝႃႈ မၼ်းဢမ်ႇတၢႆဢမ်ႇလပ်း။ ဢၼ်တိၼ်ႇဢမ်ႇတၢႆဢမ်ႇလပ်း မၼ်းပဵၼ်ၽႂ်။ ပဵၼ်ဢၼတ်ႉတ။ တၢႆယူႇလပ်းယူႇ မၼ်းပဵၼ်ၽႂ်။ ပဵၼ်ဢတ်ႉတ။ ပေႃးပဵၼ်ဢတ်ႉတ ပွင်ႇဝႃႈ တေဢမ်ႇႁၼ်။ ပေႃးဢမ်ႇၸႂ်ႈဢၼတ်ႉတ ၶဝ်ပွင်ႇဝႃႈ တိုၼ်ႇႁၼ်ယဝ်ႉယဝ်ႉၼႆ။ ပေႃးႁဝ်းမႃးပဵၼ်ၵူၼ်းၵေႃႉၼႆႉ ပဵၼ်လုၵ်ႈမၼ်းၵေႃႉၼႆႉ ပဵၼ်လၢၼ်ယိင်းမၼ်းၵေႃႉၼႆႉ ပဵၼ်လုၵ်ႈယိင်းမၼ်းၵေႃႉၼႆႉ ပဵၼ်လုၵ်ႈၸၢႆးမၼ်းၵေႃႉၼႆႉ ႁဝ်းလၵ်ႉတေလႆႈႁၼ်ၼိုင်ႈမၼ်း။ ပေႃးႁဝ်းပဵၼ်ၵူၼ်းၵႃႉ ႁဝ်းတေလႆႈပဵၼ်ၵူၼ်းၵႃႉ၊ ပေႃးႁဝ်းပဵၼ်ၵူၼ်းႁဵတ်းၼႃး ႁဝ်းတေပဵၼ်ၵူၼ်းႁဵတ်းၼႃး၊ မႄႈႁဝ်းပဵၼ်ၵူၼ်းယဵပ်ႉၶူဝ်း လုၵ်ႈယိင်းၼၼ်ႉတေပဵၼ်ၵူၼ်းယဵပ်ႉၶူဝ်း ပဵၼ်ထုင်းၸၢမ်ႇထမ်ႇမတႃႇၶွင်မၼ်း။ လုၵ်ႈမႄႈမၼ်းၼၼ်ႉ ပဵၼ်ၶူးဢႃႇၸၢၼ်၊ လုၵ်ႈယိင်းမၼ်း ဢမ်ႇႁိုင်ဢမ်ႇၼၢၼ်း ပဵၼ်ၶူးဢႃႇၸၢၼ်။ ပေႃႈမၼ်းမႄႈမၼ်းၼၼ်ႉ ပဵၼ်မေႃယႃ၊ လုၵ်ႈယိင်းလုၵ်ႈၸၢႆးမၼ်း ဢမ်ႇႁိုင်ဢမ်ႇၼၢၼ်း မႃးပဵၼ်မေႃယႃ ပဵၼ်မၼ်းပဵၼ်ထုင်းၸၢမ်ႇၵူၼ်း။ ထုင်းၸၢမ်ႇၵူၼ်းမႃး ပဵၼ်မႃးၼင်ႇၼႆ။ ပေႃးႁဝ်းပဵၼ်လုၵ်ႈၸဝ်ႈပုတ်ႉထ ၸဝ်ႈပုတ်ႉထပွင်ႇဝႃႈ ႁႃႁၼ်လူႉတိုၼ်ႇ ဢၼတ်ႉတယဝ်ႉတူဝ်ႈလီငၢမ်း၊ ႁဝ်းၵေႃႈတေႁႃႁၼ် ဢၼတ်ႉတ ႁူႉတိုၼ်ႇယဝ်ႉတူဝ်ႈလီငၢမ်း မိူၼ်မၼ်းၸဝ်ႈ။ တႃႇတေမႃးပဵၼ်လုၵ်ႈမၼ်းၸဝ်ႈၼႆႉ ႁဝ်းတေလႆႈႁိုဝ် တေႁႃႁိုဝ် ၼႃႇ။ ပုတ်ႉထၸဝ်ႈႁဝ်း ႁေႃးဢွၵ်ႇမွၵ်ႇလၢတ်ႈၼႃႇဝႃႈ ၼႆႉပဵၼ်သုတ်ႉတၼ်ႇ သုတ်ႉတၼ်ႇဝႃႈ ဢသေႇဝၼႃႇၸ ပႃႇရႃႇၼံ ပတိတႃၼိၺ်ႇၸ သေႇဝၼႃႇ။ ပႃႇရ ဢၼ်မၢင်ပွင်ႇဝႃႈ ပဝ်ႇ၊ မိူင်းထႆးၶဝ်ဝႃႈ ပၢပ်ႇ၊ ပၢၼ်း၊ ပၢၼ်း ဢၼ်မၢင်ၶဝ်ဝႃႈ ပႃႇရ၊ ပၢၼ်း ဢၼ်မၢင်ၵေႃႈ တွင်းပွင်ႇၵႂၢမ်းႁဝ်း။ ပဝ်ႇသင်လႃႇ၊ ပဝ်ႇသမ်ႇမႃႇတိတ်ႉထိ ႁၼ်ဢၼတ်ႉတ။ ပဝ်ႇသင်လႃႇ၊ သမ်ႇမႃႇသင်ႇၵပ်ႉပ ဝူၼ်ႉႁူႉဢၼတ်ႉတ။ ဢၼ်ၼႆႉႁွင်ႉဝႃႈ ပၢၼ်း ပႃႇရ။ ယႃႇပေႁဵတ်းၵေႃႉ။ ပတိတႃၼိၺ်ႇၸ သေႇဝၼႃႇ ပၢၼ်းၸိၵ်း ဢၼ်မၼ်းပွင်ႇဝႃႈသင်၊ ႁႃႁၼ် ၼိသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မေႃႁႃႁၼ်ဢၼတ်ႉတ။ ပေႃးမၼ်းမေႃႁႃႁၼ်ဢၼတ်ႉတ ႁဝ်းၵႂႃႇႁဵတ်းၵေႃႉမၼ်း ႁဝ်းတေလႆႈမေႃႁႃႁၼ်ဢၼတ်ႉတဢိင်မၼ်း။ ပတိတႃၼိၺ်ႇၸ သေႇဝၼႃႇ ပေႃးႁဝ်းမီးဢၼ်ၼႆႉၸိုင် ႁဝ်းတေလႆႈႁူပ်ႉထူပ်းၺႃး လီလီငၢမ်းငၢမ်းယဝ်ႉ။ ပေႃးႁဝ်းဢမ်ႇမီးဢၼ်ၼႆႉ ႁဝ်းၵႂႃႇႁဵတ်းၵေႃႉၵူၼ်းပၢၼ်းၵူၼ်းပဝ်ႇ ဢမ်ႇမီးမၢၵ်ႇတႃသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ႁဝ်းၵေႃႈပဵၼ်ၵူၼ်းဢမ်ႇမီး မၢၵ်ႇတႃသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မိူၼ်မၼ်း တႃႇတေႁၼ်ထိုင်ထမ်းဢၼတ်ႉတၼႆႉ ဢမ်ႇမီး ၼေႃႈ ဢမ်ႇမီးဝႃႈ ဢမ်ႇမီးယဝ်ႉ။ ဢၽိထမ်ႇမႃႇ ပုတ်ႉထၸဝ်ႈႁဝ်း ႁေႃးဢွၵ်ႇမွၵ်ႇလၢတ်ႈ ဢွၼ်တၢင်းသိုၵ်းပိူၼ်ႈမူတ်း တေႃႇႁွတ်ႈထိုင် လိူၼ် 6 မူၼ်း လိူၼ် 6 မူၼ်း ၶိုၼ်းႁွတ်ႈထိုင်လိူၼ် 6 မူၼ်း လိူၼ် 6 လွင်ႈ 1 ၶမ်ႈ။ ၼႂ်းၶၢဝ်းတၢင်း 1 ပီ 1 ပၢႆ 1 ဝၼ်းၼႆႉ ပုတ်ႉထၸဝ်ႈလၢတ်ႈဢၽိထမ်ႇမႃႇလၢႆလၢႆ။ ပေႃးၸဝ်ႈႁဝ်းလွတ်ႈဢၽိထမ်ႇမႃႇ ဢွၵ်ႇထႅပ်းၸဝ်ႈယဝ်ႉ လိူၼ် 8 မူၼ်း လိူၼ် 8 မူၼ်းၼႃႇ မိူဝ်းလွတ်ႈပၼ်ၽႂ် မိူဝ်းလွတ်ႈပၼ် ပၼ်ၸဝ်ႈဝႆႉၵီႇႁႃႈၸဝ်ႈ လိူၼ် 8 မူၼ်း လိူၼ်လွင်ႈၶမ်ႈ 1 သမ်ႉႁွင်ႉဢၼတ်ႉတ သမ်ႉပဵၼ်ဢၽိထမ်ႇမႃႇၼင်ႇၵဝ်ႇ လႆႈတေႃႇႁွတ်ႈထိုင်လိူၼ် 8 လွင်ႈ 8 ၶမ်ႈ။ ပေႃးပူၼ်ႉလိူၼ် 8 လွင်ႈ 8 ၶမ်ႈမႃး ပုတ်ႉထၸဝ်ႈဢမ်ႇလၢတ်ႈၵႂၢမ်းသင် ႁႂ်ႈဢွၼ်ၵၼ်ယူႇၶဝ် ရႁၢၼ်းတႃႇတင်းမူတ်း မီးယူႇ 60 ပၢႆၸဝ်ႈ ပုတ်ႉထၸဝ်ႈ ဢွၼ်ၵၼ်ၶဝ်ႈၼိရောထၽလသမႃႇပၢတ်ႈ ယူႇမူၼ်ႈယူႇပျေႃႇ တီႈၼႂ်းထဵင်လူင်လူင် ၸိုင်ႈမၵ်ႉၵတႃႇဝၼ်း ယႃႈၵႆဝဵင်းပႃႇရႃႇၼသီႇ ပႃႇတၢၼ်း ဢၼ်ဝႃႈမိူဝ်ႈၵူႈပွၵ်ႈ မီး 7 ၵီႇလူဝ်ႇ မိူဝ်ႈလဵဝ် ၸပ်းၸိပ်းပဵၼ်ၵႂႃႇၸဵင်ႇ ၸိုင်ၵေႃႈမီးသီႇတူဝ် ၽၢၼ်းၵေႃႈမီးသီႇတူဝ် ပဵၼ်ၵူၼ်းၵႂႃႇမူတ်းမူတ်း။ ပဵၼ်ၸဝ်ႈဝႆႉၵီႇႁႃႈၸဝ်ႈ ဢၼ်ၵေႃႈၵိုတ်းႁၢင်ႈၶၢင်ႈၶဝ်ၸဝ်ႈ ဢဝ်လိၼ်ပၼ်ႁေ ၼင်ႈဝႆႈပုတ်ႉထၸဝ်ႈယူႇ။ ပုတ်ႉထၸဝ်ႈၼႆႉၵေႃႈ ထမ်ႇမၸၵ်ႉၵျႃႇ ပုတ်ႉထမၸၵ်ႉၵျႃႇ ဢဝ်လိၼ် ဢဝ်မၢၵ်ႇႁိၼ် ဢဝ်ပုၼ်ႈပၼ်ႁေ ၼင်ႈႁေလၢတ်ႈယူႇ။ ၵေႃႉဢၼ်တႃႇတေၵႂႃႇႁူပ်ႉထူပ်းၺႃး ၵႂႃႇႁၼ် ၵႂႃႇထွမ်ႇ ၵႂႃႇငိၼ်းထမ်းၸဝ်ႈ ဢၼ်ၼၼ်ႉ မီးၵႂႃႇႁၼ်ၵေႃႈ ၵႂႃႇဝႆႈလၢႆလၢႆလွၵ်းလွၵ်း ဝႆႈပေႃးဢမ်ႇမေႃဝႆႈ သမ်ႉပဵၼ်ဢတ်ႉတတိတ်ႉထိမႃႇၼ။ ပေႃးၵႂႃႇဝႆႈပဵၼ်ဢတ်ႉတတိတ်ႉထိမႃႇၼ သမ်ႉမီးႁဵတ်ႇတုၵ်ႉၶ ၵႂႃႇမႃးတၢႆၵိူတ်ႇတၢႆၵိူတ်ႇ။ တႄႉႁဵတ်းပေႃးဢမ်ႇမေႃဝႆႈ ပေႃးဢမ်ႇႁႃႁၼ်ဢၼတ်ႉတ ၵႂႃႇဝႆႈၵႂႃႇၺႃးဢတ်ႉတတိတ်ႉထိ ဢတ်ႉတတေႃႇဢတ်ႉတ လၢတ်ႈၼႄမႃးၶႃႈမႃးယဝ်ႉလူး။ ပေႃးႁဝ်းပဵၼ်ဢၼတ်ႉတ ႁဝ်းၵႂႃႇဝႆႈၺႃးဢၼတ်ႉတ။ ပုတ်ႉထၸဝ်ႈၼႆႉ ပဵၼ်ဢၼတ်ႉတ၊ ပေႃးႁဝ်းဢမ်ႇပဵၼ်ဢၼတ်ႉတ ႁဝ်းဢမ်ႇၵႂႃႇဝႆႈၺႃး။ ပေႃးပဵၼ်ဢၼတ်ႉတ ႁဝ်းဢမ်ႇပဵၼ်သင် ႁဝ်းပဵၼ်ဢတ်ႉတ။ ဢတ်ႉတ ၵႂႃႇဝႆႈၺႃးသင် ၵႂႃႇဝႆႈၺႃးပၺ်ႇၺႃႇ။ ပၺ်ႇၺႃႇၼၼ်ႉ ပဵၼ်ဢတ်ႉတ။ ပေႃးၵႂႃႇဝႆႈၺႃးပၺ်ႇၺႃႇ ပဵၼ်ဢတ်ႉတ၊ ဢတ်ႉတဝႆႈဢတ်ႉတ တေလႆႈမႃးသင် လႆႈမႃးတုၵ်ႉၶသဵတ်ႈၸႃႇ။ ပၼ်ႇယူႇတီႈတုၵ်ႉၶသဵတ်ႈၸႃႇၼၼ်ႉ ဢမ်ႇၸၢင်ႈဢွၵ်ႇပူၼ်ႉမူၼ်းလွႆသေပွၵ်ႈယဝ်ႉ။ တေႁွတ်ႈထိုင်ၼႂ်းၸႅတ်ႈလွင်ႈ 8 ၶမ်ႈ။ ဝၼ်းလဵဝ်ၼွၵ်ႈပႅတ်ႈ 8 ၶမ်ႈၼၼ်ႉ ပုတ်ႉထၸဝ်ႈ ႁဝ်းလၵ်ႉပၼ်ၸဝ်ႈၼႃႇလၵ ပဵၼ်လုၵ်ႈၸၢႆးၼွင်ႉယိင်းတေႇဝိလႃႉ။ တေႇဝိလႃႉၼၼ်ႉၸိုင် မိူဝ်ႈမၼ်းတေတၢႆၼၼ်ႉ မၼ်းဝႃႈႁိုဝ်ဝႆႉ ဝႃႈႁင်းၼၢၼ်းၸၢႆးမၼ်း ၼႃႇလၵ သိတ်ႉထၵုမႃႇရၼႆႉ ပေႃးဢသၢၵ်ႈမၼ်း 29 မၼ်းၼႆႉၵႂႃႇ တိုဝ်းၵမ် တၢင်းတိုဝ်းၵမ် တုၵ်ႉၶၶၢၼ်ၸႂ် ၽီၵူၼ်းဢမ်ႇႁဵတ်းလႆႈ မၼ်းၼႆႉႁဵတ်းလႆႈ။ ဢႃႇတႃႇပီႇၼေႃႈၼႆႉ မၼ်းတေၵႂႃႇၵမ်ဢၼ်လႂ် တေၵႂႃႇၵမ်ၼၼ်ႉ ပွင်ႇဝႃႈ ယတႃႇႁဝီႇ ဢႃႇတႃႇပီႇၼေႃႈ ဢၼ်လုၵ်ႈထၢတ်ႈၼၢမ်ႇထၢတ်ႈ ၵိူတ်ႇၶိုၼ်ႈမႃး ပဵၼ်ၸဵပ်းပဵၼ်ၸႅၼ်းယူႇၼႆႉၵေႃႈ ဢမ်ႇၵၢၼ်ႉထွႆမႃးယဝ်ႉ။ ပွင်ႇဝႃႈ ဢႃႇတႃႇပီႇၼေႃႈ မၼ်းတေၵမ် တိုဝ်းၵမ်ဢၼ်ၼႆႉ ပိူၼ်ႈၵႂႃႇတဵမ်ၵၼ်မၼ်း ဢႃႇတႃႇပီႇၼေႃႈ ဢမ်ႇၵၢၼ်ႉဢမ်ႇထွႆတုၵ်ႉၶ ဢမ်ႇယွမ်းၵၢၼ်ႉတုၵ်ႉၶ တိၵ်းတိၵ်း ဢဝ်တုၵ်ႉၶႁႂ်ႈဢၼတ်ႉတ တိၵ်းတိၵ်း ပိူၼ်ႈၼႆၸိုင် ဢႃႇယုမၼ်း 35 မၼ်းတေပုတ်ႉထယဝ်ႉ။ ၵွပ်ႈပိူဝ်ႈၼႆ ၵဝ်တေဢမ်ႇႁူပ်ႉထူပ်းၺႃးၼႆ မႂ်းတေႁူပ်ႉထူပ်းၺႃး။ ပေႃးမၼ်းၵႂႃႇႁဵတ်းရႁၢၼ်းၵျၢင်ႉၵႂႃႇ မၼ်းၵႂႃႇႁဵတ်းၸပႄးမၼ်းတႃႉ ၼႃႇလၵၼႃႇ။ ပေႃးဝႃႈပုတ်ႉထၸဝ်ႈ ပဵၼ်ပုတ်ႉထၸဝ်ႈမႃး လႆႈ 1 လိူၼ်ပၢႆ 8 ဝၼ်းယဝ်ႉၼႆ မႃးၸူးပုတ်ႉထၸဝ်ႈ။ ပေႃးပုတ်ႉထၸဝ်ႈ ႁေႃးလၢတ်ႈ ဢၼတ်ႉတလၵ်ႉၶၼသုတ်ႈ ယဝ်ႉတူဝ်ႈလီငၢမ်းယဝ်ႉၼႆၸိုင် လႆႈၵႂႃႇၵႃႈႁိုဝ် ၸုမ်းၸဝ်ႈယတိႁႃႈၸဝ်ႈ ၸုမ်းၸဝ်ႈယထၶဝ်ၸဝ်ႈၼၼ်ႉၼႃႇ လီ 55 တင်းမူတ်းပဵၼ် 60။ ပေႃးဝႃႈ 60 မၼ်းယဝ်ႉၼႆ လိူၼ် 8 လွင်ႈ 8 ၶမ်ႈ ၸဝ်ႈၼႃႇလၵသမ်ႉမႃး။ ပေႃးမႃး ပုတ်ႉထၸဝ်ႈႁေႃးၼႄ ဢၼတ်ႉတတႅင်ႈ ၸဝ်ႈၼႃႇလၵ ပဵၼ်ရႁၢၼ်းတႃႇသေယဝ်ႉၼႆ ၵႂႃႇၸူးၵႂႃႇမႃး မေႃးၼီႇယ တၢင်းတုၵ်ႉၶယၢပ်ႇၽိုတ်ႇၶၢၼ်ၸႂ်၊ မေႃးၼီႇယ တုၵ်ႉၶယၢပ်ႇၽိုတ်ႇၶၢၼ်ၸႂ် ဢၼ်ဝႃႈၸဝ်ႈမေႃးၼီႇယ ၵျၢင်ႉၵမ်ႁဵတ်းၸိူင်ႉၼင်ႇႁိုဝ်။ ဝၢၼ်ႈလုၵ်ႈၼိုင်ႈ ဢမ်ႇၵႂႃႇၶဝ်ႈတုင်းသွင်ၼႂ် သွမ်းသွင်ၼႂ်၊ ႁိူၼ်းလင်ၼိုင်ႈ ဢမ်ႇၵႂႃႇတုင်းသွမ်းသွင်ႁိူၼ်း သွင်ၼႂ်၊ ပေႃးၵႂႃႇၼႂ်ၵေႃႈ ပေႃးယဝ်ႉၵႂႃႇတီႈမႂ်ႇတိၵ်းတိၵ်း။ မႆႉၸူၼ်ႈၼိုင်ႈ ဢမ်ႇၼွၼ်းသွင်ၶိုၼ်း၊ ၵုင်းလွႆလုၵ်ႈၼိုင်ႈ ဢမ်ႇၼွၼ်းသွင်ၶိုၼ်း၊ ၶၢႆႉၵႂႃႇ ၶၢႆႉၵႂႃႇတိၵ်းတိၵ်း။ တႄႇလိူၼ် 8 လွင်ႈ 8 ၶမ်ႈ ၶၢဝ်းတၢင်း 7 လိူၼ်တဵမ်တဵမ် လိူၼ် 3 လွင်ႈ 8 ၶမ်ႈ မၼ်းၸိုင် မၼ်းၸဝ်ႈဢဝ်ၼိပ်ႉပၢၼ်ႇ ၶေႃႈၶေႃႈယွင်ႈယွင်ႈၼႃႇ ဢဝ်ၼိပ်ႉပၢၼ်ႇၵႂႃႇယဝ်ႉယဝ်ႉ ဢဝ်ၼိပ်ႉပၢၼ်ႇဢွၼ်တၢင်းပိူၼ်ႈမူတ်း ပဵၼ်ၸဝ်ႈၼႃႇလၵ မေႃးၼီႇယ ဢၵျၢင်ႉတီႈၵပ်း ႁိူဝ်ႉဢွၼ်ႇဢူၼ်ႈ။ ပေႃးႁွတ်ႈထိုင်မႃး လိူၼ် 12 မူၼ်းယဝ်ႉ ပုတ်ႉထၸဝ်ႈသမ်ႉ ၶိုၼ်းမႃးတေလၢတ်ႈ ပုတ်ႉထေႃး ပေႃးတိယမ်ႇ တိင်ႇၼေႃး တႃႇတိယမ်ႇ မုတ်ႉတေႃး မေႃးၸေႇယမ်ႇ သမ်ႉမႃးၼႆထႅင်ႈ။ ဢၼ်ၼႆႉၵေႃႈ ပဵၼ်ဢၽိထမ်ႇမႃႇၼင်ႇၵဝ်ႇ။ ပုတ်ႉထေႃး ပေႃးတိယမ်ႇ ပွင်ႇဝႃႈ ဢၼတ်ႉတၼၼ်ႉ ႁဝ်းႁႃႁၼ် ႁႃႁၼ်ႁပ်ႉဢဝ်လႆႈယဝ်ႉ တူဝ်ႈလီငၢမ်းယဝ်ႉယဝ်ႉ။ ႁႃႁၼ်ႁပ်ႉဢဝ်ဢၼတ်ႉတ ပဵၼ်ဢၼတ်ႉတယဝ်ႉ တူဝ်ႈလီငၢမ်းယဝ်ႉ။ ယႃႇတႃႇၶဝ်ၸဝ်ႈ 60 ၼၼ်ႉ ပွင်ႇဝႃႈ ၶဝ်ႁႃႁၼ်ဢၼတ်ႉတ ႁပ်ႉဢဝ်ဢၼတ်ႉတ ပဵၼ်ၸဝ်ႈဢၼတ်ႉတယဝ်ႉ တူဝ်ႈလီငၢမ်း။ ႁႂ်ႈဝႃႈ ပေႃးထေႇယမ်ႇ ဢၼ်ႁဝ်းႁႃႁၼ်ဢၼတ်ႉတယဝ်ႉ တူဝ်ႈလီငၢမ်းၼႆႉ တၵႃႇၵေႃႉဢၼ်လဵင်ႉၶဝ်ႈၽၵ်းႁဝ်းယူႇ တၵႃႇၵေႃႉဢၼ်မႃးပၼ်ၶူဝ်းၼုင်ႈၶူဝ်းဝႆႁဝ်း တၵႃႇၵေႃႉဢၼ်မႃးႁႂ်ႈပၼ်တီႈယူႇတီႈသဝ်း သေႃႉလႅတ်ႇသေႃႉၽူၼ်ႁဝ်း တၵႃႇၵေႃႉမႃးပၼ်ယႃႈယႃႁဝ်းၼၼ်ႉ ၼင်ႇႁိုဝ်ၶဝ်တေႁႃႁၼ်ဢၼတ်ႉတမိူၼ်ႁဝ်း ၶႅၼ်းတေႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ဢွၼ်ၵၼ်ၵႂႃႇႁႃလၢတ်ႈႁႃသွၼ်မၼ်းၶဝ်သေၵမ်းတႃႉ။ ပုတ်ႉထေႃး ပေႃးထေႇယမ်ႇ ႁဝ်းႁႃႁၼ်ဢၼတ်ႉတယဝ်ႉ တၵႃႇႁဝ်းတင်းသဵင်ႈ ႁႂ်ႈဝႃႈ ႁႂ်ႈႁႃႁၼ်ဢၼတ်ႉတမိူၼ်ႁဝ်းသေၵမ်းတႃႉ။ တၵႃႇဢၼ်ဝႃႈၼၼ်ႉ ပဵၼ်ၵႂၢမ်းၶွင်ပႃႇလိၼႃႇ၊ ၵႂၢမ်းၶွင်ႁဝ်းၵေႃႈဢမ်ႇၸႂ်ႈ။ တၵႃႇ ႁႂ်ႈႁူႉၸၵ်း၊ ထႆးၶဝ်ဝႃႈတၵႃႇ၊ တႆးဝႃႈတၵႃႇ တၵႃႇ၊ မၢၼ်ႈၵေႃႈဝႃႈတၵႃႇ တၵႃႇ၊ မိူင်းထႆးမႃးသတ်ႉထႃႇ သတ်ႉထႃႇ၊ မိူင်းမၢၼ်ႈ မိူင်းတႆးမႃးတၵႃႇ တၵႃႇ မႃးပွင်ႇသင်၊ တ တႃ တီ တိ ဢေ တေ ၼႃ တိ တ ၼႆႉပႃႇလိၼႃႇ။ တ တ ဢၼ်ဝႃႈၼႆႉ တ တႃ တိ ပၼ်လီလီငၢမ်းငၢမ်း ထိုင်မိုဝ်းယူႇယဝ်ႉ။ ဢေ တေ ၼႃ တိ ၵွပ်ႈပိူဝ်ႈမၼ်းဢဝ်ယိပ်းၵႂႃႇပၼ်ထိုင်မိုဝ်းမၼ်း ၸိူင်ႉၼင်ႇၼႆ တ ၸင်ႇဝႃႈတ။ ၵႃႇၼႆႉ သမ်ႉမႃး ၵႃႇရေႃးတိ ဢေ တေ ၼႃ တိ ၵႃႇ။ ၵႃႇရေႃးတိ ႁဵတ်းပၼ်လီငၢမ်း ႁဵတ်းလီယဝ်ႉ ႁဵတ်းယူႇယဝ်ႉ။ ဢေ တေ ၼႃ တိ ၵွပ်ႈပိူဝ်ႈမၼ်းႁဵတ်းလႄႈ ၵႃႇရေႃးတိ ၵႃႇ ၸင်ႇႁွင်ႉဝႃႈၵႃႇ။ မႃးႁူမ်ႈလႄႈ တၵႃႇ ၵေႃႉႁဵတ်းပၼ် ၵႂၢမ်းတႆးႁဝ်း။ ပႃႇလိဝႃႈ တၵႃႇ၊ ၵႂၢမ်းတႆးဝႃႈ ၵေႃႉႁဵတ်းပၼ်။ ႁဵတ်းပၼ်သင် ႁဵတ်းပၼ်ၶဝ်ႈ ႁဵတ်းပၼ်ၽၵ်း ႁဵတ်းပၼ်ၼမ်ႉမၢၼ်ၼမ်ႉၸဵမ်း ၼမ်ႉသုတ်းၼမ်ႉၵိၼ် ႁဵတ်းပၼ်ယႃႈယႃၵိၼ် ႁဵတ်းပၼ်တီႈယူႇတီႈၼွၼ်း ထေႃႉလႅတ်ႇထေႃႉၽူၼ် ႁဵတ်းပၼ်ၽႃႈႁူမ်ႇ ၽႃႈသိုဝ်ႇ ၽႃႈဝႆ ၽႃႈၸဵတ်ႉတိၼ်ၸဵတ်ႉမိုဝ်း ၽႃႈၼင်ႈ ဢၼ်ၼၼ်ႉၸိုဝ်ႈဝႃႈ တႃႉၵႃႇၵေႃႈႁဵတ်းပၼ်။ ပုတ်ႉထၸဝ်ႈ တႃႉၵႃႇၵေႃႈႁဵတ်းပၼ်ႁဝ်းသီႇပိူင်ၼၼ်ႉ ၶတ်းၸႂ်ႁႂ်ႈၵႃႇႁႃလၵ်ႉၶႃ သွၼ်ပၼ်ၶဝ်သေၵမ်း ဢီးလူၶဝ်သေၵမ်းတႃႉ ၶေႃႈၼိုင်ႈ ၼႆႉပဵၼ်ဢၽိထမ်ႇမႃႇၼႃႇ။ သွင်ၶေႃႈသမ်ႉဝႃႈ တိၼ်ႇၼေႃးတႃႇရိယမ်ႇ တိၼ်ႇၼေႃးတႃႇရိယမ်ႇ ၵႃႇမေႃးၶ ၽဝေႃးၶ ထိတေႃးၶ ဢဝိၸေႃးၶ ဢေႃးၶလူင်သီႇမဵဝ်းၼၼ်ႉ ႁဝ်းမေႃႁႃႁၼ်တတ်းဢတ်ႉတယဝ်ႉ ထိုင်ပူၼ်ႉဢွၵ်ႇၵႂႃႇလီငၢမ်းယဝ်ႉတူဝ်ႈလႄႈ ၼင်ႇႁိုဝ်တၵႃႇႁဝ်းၶဝ် ပေႃးႁဵတ်းပၼ်ႁဝ်း သီႇပိူင်ၼၼ်ႉ တေမေႃၶၢမ်ႈပူၼ်ႉ ၵႃႇမေႃးၶ ၽဝေႃးၶ ၸိူင်ႉၼင်ႇႁဝ်းၼၼ်ႉ ၶတ်းၸႂ်ႁႂ်ႈၵႃႇႁႃလၵ်ႉၶႃ သွၼ်ပၼ်ၶဝ်သေၵမ်းတႃႉ။ ၼႆႉၵေႃႈပဵၼ်ဢၽိထမ်ႇမႃႇၼင်ႇၵဝ်ႇ ပဵၼ်ပိၺ်ႇၺႃႇ ပိၺ်ႇၺႃႇပဵၼ်ဢၽိထမ်ႇမႃႇ။ သွင် သၢမ်ၼႆႉသမ်ႉဝႃႈ မုတ်ႉတေႃး မေႃးၸေႇယမ်ႇ။ မုတ်ႉတေႃး ပွင်ႇဝႃႈ သမ်ႇသရဝတ်ႉတုၵ်ႉၶ တၢႆၵိူတ်ႇ တၢႆၵိူတ်ႇလူင်ၼႆႉ ႁဝ်းပူၼ်ႉဢွၵ်ႇၵႂႃႇယဝ်ႉ ဢွၵ်ႇလွတ်ႈယဝ်ႉတူဝ်ႈ လီငၢမ်းယဝ်ႉယဝ်ႉ။ တၢႆလႆႈၵိူတ်ႇ တၢႆလႆႈၵိူတ်ႇ ႁဝ်းဢမ်ႇလႆႈတၢႆ၊ ပေႃးႁဝ်းဢမ်ႇလႆႈတၢႆၵေႃႈ ႁဝ်းဢမ်ႇလႆႈၵိူတ်ႇယဝ်ႉယဝ်ႉ။ မုတ်ႉတေႃး မေႃးၸေႇယမ်ႇ တႃႉၵႃႇ ၵေႃႉဢၼ်ႁဵတ်းပၼ်တၢင်းၵိၼ်တၢင်းယႅမ်ႉၶဝ်ႈၽၵ်း ႁဵတ်းပၼ်ၶူဝ်းၼုင်ႈၶူဝ်းဝႆ ၶူဝ်းႁူမ်ႇၶူဝ်းသိုဝ်ႇ ႁဵတ်းပၼ်တီႈယူႇတီႈၼွၼ်း ႁဵတ်းပၼ်ယႃႈယႃ ၵႄႈၶႆႈၵႄႈၼႃႇႁွင်ႈၼၼ်ႉ ၼင်ႇႁိုဝ်ၶဝ်တေဢွၵ်ႇပူၼ်ႉလွတ်ႈ တၢႆလႆႈၵိူတ်ႇ ၵိူတ်ႇလႆႈတၢႆ မိူၼ်ႁဝ်းၼၼ်ႉၸိုင် ၶတ်းၸႂ်ႁႂ်ႈၵႃႇလၢတ်ႈၵႃႇႁေႃးပၼ်ၵၼ်သေၵမ်းတႃႉ လိၵ်ႈ 11 မူၼ်းၼႃႇ။ ပေႃးပုတ်ႉထၸဝ်ႈလၢတ်ႈၼင်ႇၼႆ ၼႆႉၵေႃႈပဵၼ်ဢၽိထမ်ႇမႃႇၼင်ႇၵဝ်ႇ။ ပေႃးလိၵ်ႈ 12 မူၼ်းမႃး သမ်ႉမႃးဢဝ်ၸုမ်းမဵၼ်ႇၸႃႇဝႆႉၵီႇႁႃႈၸဝ်ႈ ဢဝ်ၸုမ်းဢုရုရၵတ်ႉသပၶဝ်ၸဝ်ႈၼၼ်ႉ ပုတ်ႉထၸဝ်ႈဝႃႈႁိုဝ်ၼႆ ပုတ်ႉထၸဝ်ႈဝႃႈႁိုဝ် ၸၵ်ႉၶုရူႇပေႇၼ သမ်ႇပႃႇသေႃး ရႃႇၵ ဢတ်ႉတတိတ်ႉထိင် ဢုပၸ်ႉၸတိ။ ၸၵ်ႉၶုရူႇပေႇၼ တႃ လႄႈတင်းႁၢင်ႈႁူပ်ႉၼႃႈႁၼ်ၵၼ် သမ်ႇပႃႇသေႃး ယူႇသဝ်းႁူမ်ႈႁွမ်းၸွမ်းၵၼ်ယဝ်ႉ။ ဢတ်ႉတတိတ်ႉထိင် ဢုပၸ်ႉၸတိ ဢတ်ႉတတိတ်ႉထိင်ဝႃႈ ၵိူတ်ႇၶိုၼ်ႈမႃး ပွင်ႇဝႃႈသင် ၵဝ်ႁၼ်ႁၢင်ႈ ၵဝ်ႁၼ်ယိင်း ၵဝ်ႁၼ်ၸၢႆး ၵဝ်ႁၼ်မူ ၵဝ်ႁၼ်မႃ ၼႆႉၶိုဝ်း ဢတ်ႉတတိတ်ႉထိ ဢုပၸ်ႉၸတိ။ ပႃႇႁေႇယတိ ပႅတ်ႈႁေ ဢၼ်ဝႃႈၵဝ်ႁၼ် ၵဝ်ႁၼ် ဢမ်ႇၸႂ်ႈၵဝ် ႁၼ်ႁၼ်မီး ဢၼ်ႁၼ်ၼၼ်ႉ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ပဵၼ်ဢၽိထမ်ႇမႃႇၼင်ႇၵဝ်ႇ။ ဢႃႇရူမ်ႇႁူၵ်းပႃး ပုတ်ႉထၸဝ်ႈႁေႃးပၼ် ၸုမ်းဢုရုရၵတ်ႉသပၶဝ်ၸဝ်ႈ ႁဵင်ၼိုင်ႈ ပေႃးလိၵ်ႈ 12 မူၼ်း ပဵၼ်ဢရႁၼ်ႇတႃႇၵႂႃႇမူတ်း။ ၼႆႉပဵၼ်ဢၽိထမ်ႇမႃႇၼင်ႇၵဝ်ႇ။ လိၵ်ႈ 12 မူၼ်း ယူႇသဝ်းၵႂႃႇၼႂ်းထိူၼ်ႇလူင် မႃး ထိူၼ်ႇလူင်ဢုရုဝေႇလ ၸိုဝ်ႈမႃး ထိူၼ်ႇလူင်ဢုရုဝေႇလ ပေႃးၵႂႃႇႁၼ်သမ်ႉ ပဵၼ်လွႆဢုၼ်ႇလွႆဢၢၼ်ႇ ဢမ်ႇမီးမႆႉမီးၸွၵ်ႇသင် ၵႆၵႆမီးၼိုင်ႈတူၼ်ႈၵွႆး ပဵၼ်မၢၵ်ႇႁိၼ်မၢၵ်ႇၽႃ ၼမ်ႉလူင်ဢၼ်မီးလႆႈၵႂႃႇ ဢၼ်ၸုမ်းဢုရုရၵတ်ႉသပၶဝ် ဢဝ်ၶူဝ်းၶွင်ယသေႉၶဝ်လွင်ႈ ဢဝ်မႆႉၵုၺ်ၶီႈၽိုင်ႈမၢၵ်ႇႁၢၼ် ဢဝ်ၵမ်းၵူႇ ဢဝ်ၸေႈသႃ ဢဝ်မႆႉထတ်း ၶူဝ်းၶွင်ယႃႈလဵၼ်ႈယႃႈငၢၼ်း မၢၵ်ႇႁၢၼ်ပွင်းၶဝ် ၵူၺ်းမၢၵ်ႇႁၢၼ်ၶဝ် လွင်ႈၼမ်ႉၵႂႃႇ ၵူၼ်းမိူင်းထႆး မုၼ်ၸဝ်ႈမိူင်းထႆး မုၼ်ၸဝ်ႈမိူင်းတႆးၶဝ် ၵဵပ်းဝႆႉ ဢွၼ်ၵၼ်ယိပ်းတိုဝ်းယူႇ တေႃႇယၢမ်းလဵဝ်ၼၼ်ႉ ပဵၼ်ၶွင်ယသေႉလူင် ၸုမ်းဢုရုရၵတ်ႉသပၶဝ် ဢဝ်လွင်ႈၼမ်ႉပႅတ်ႈ ၶွင်ၽြၢမ်း ပွင်ႇဝႃႈၼႆ ၼိုင်ႈ ၵူၺ်းမၢၵ်ႇႁၢၼ် သွင် မႆႉၵုၺ် ဢဝ်မႃးထူင်ႇမိုဝ်း မႃးထူင်ႇႁိူၼ်း မႃးႁိူၼ်းပိူၼ်ႈ ပဵၼ်မႃးၼႂ်းမိူင်းထႆး မႃးတူၵ်းၼႂ်းမိူင်းထႆး။ သၢမ် မၢၵ်ႇႁၢၼ်ၼၼ်ႉ ဢဝ်ၸေႈႁေ ၽႅတ်းပၼ်ႁူဝ်ပိူၼ်ႈ မႃးမီးယူႇၼႂ်းမိူင်းထႆး။ ၸုမ်းဢုရုရၵတ်ႉသပၶဝ် ဢဝ်လွင်ႈမီးၵႃႈႁိုဝ် မီးယူႇတီႈႁိမ်းထိူၼ်ႇလူင်ဢုရုရၼၼ်ႉၼႆႉ ၸိုဝ်ႈဝႃႈ ၼမ်ႉမႄႈၵႃႇယႃႇ မိူဝ်ႈလဵဝ်တႄႉ ဢမ်ႇမီးၼမ်ႉႁႅင်ႈယဝ်ႉ။ ပေႃးလိူၼ်သီႇႁႃႈ ဢမ်ႇမီး ၵိုတ်းၵၼ်ႁႃသၢႆးမၼ်းၵူၺ်း၊ ပေႃးလိူၼ်ၸဵတ်း ပဵၼ်ယၢင်ႇလီမီးၶိုၼ်းၼမ်ႉ။ ၼမ်ႉမႄႈၼၼ်ႉၼႆႉ မိူဝ်ႈလဵဝ် မီးယူႇတီႈၼႂ်းႁိမ်းထိူၼ်ႇလူင် မႃး ထိူၼ်ႇလူင် မၵ်ႉၵတႃႇ ထိူၼ်ႇလူင်ဢုရုရ။ မိူဝ်ႈဢၼ်ပုတ်ႉထၸဝ်ႈမႃးႁေႃးပၼ် ဢၼ်ၼၼ်ႉၵေႃႈ ပဵၼ်ဢၽိထမ်ႇမႃႇၼင်ႇၵဝ်ႇ။ ပေႃးဢၽိထမ်ႇမႃႇယဝ်ႉတူဝ်ႈလီငၢမ်းၵၼ်ၼၼ်ႉယဝ်ႉၼႆၸိုင် လိူၼ်ၵမ်လွင်ႈ 12 ၶမ်ႈ ပုတ်ႉထၸဝ်ႈ မီးၵတိၵႃႇဝႃႈဝႆႉၵၼ် တီႈၸဝ်ႈပိၼ်ႇပိသႃႇရ ၸဝ်ႈၽႅၼ်ႇလိၼ်လူင် မိူင်းရႃႇၸၵႁေႇ။ မိူဝ်ႈဝၼ်းပုတ်ႉထၸဝ်ႈႁဝ်း ဢွၵ်ႇၵႂႃႇတုၵ်ႉၶၸရိယႃႇ ၵႂႃႇၼုင်ႈၽႃႈလိူင်သၢင်ႇၵၢၼ်း 7 ဝၼ်းယဝ်ႉ ၽွတ်ႈၽႅဝ်မိူင်းရႃႇၸၵႁေႇ မိူဝ်းယူႇတီႈထိူၼ်ႇ မိူဝ်းယူႇတီႈလွႆလူင် တၢင်းၸၢၼ်းမိူင်းရႃႇၸၵႁေႇၼႃႇ ၸိုဝ်ႈဝႃႈ လွႆလူင်မၢၵ်ႇမူင်ႈ။ မိူဝ်းယူႇတီႈလွႆမၢၵ်ႇမူင်ႈႁေ တုင်းသွၼ်းမိူင်းရႃႇၸၵႁေႇ ၸဝ်ႈပိၼ်ႇပိသႃႇရသမ်ႉႁၼ် ၸႂ်ႉၵူၼ်းၵႂႃႇထၢမ် ပဵၼ်ၽႂ် ပဵၼ်သိတ်ႉထၵုမႃႇရ လုၵ်ႈၸၢႆး သုတ်ႉထေႃးတၼ ဝႃႈၼႆ။ ၸဝ်ႈပိၼ်ႇပိသႃႇရ ဢွၵ်ႇၵႂႃႇၸူး ပိၼ်ႇပိသႃႇရ လိၵ်ႈႁေ ၸဝ်ႈပုတ်ႉထၼႆႉ ပီၼိုင်ႈ ယူႇၵျွင်းႁူင်းႁဵၼ်း သွၼ်လိၵ်ႈၸွမ်းၵၼ်မႃး။ ပေႃးၵႂႃႇႁၼ်ယဝ်ႉ ယိၼ်းၽၢၼ်ၼႃႇဝႃႈ သိတ်ႉထၵုမႃႇရၼႆႉ ဢမ်ႇယူႇၼႂ်းဝၢၼ်ႈၼႂ်းမိူင်းၼႆႉယဝ်ႉလႄႈ တိုၵ်ႉယဝ်ႉ တိုၵ်ႉႁိုင်တိုၵ်ႉၽၢႆ မႃးၼုင်ႈၽႃႈလိူင်သၢင်ႇၵၢၼ်း။ ဢမ်ႇၸၢင်ႈၵႂႃႇယူႇၵႃႈလႂ်လႄႈ မႃးၼုင်ႈၽႃႈလိူင်သၢင်ႇၵၢၼ်းထၢင်ႇၼင်ႇၼႆ။ ဢၵျွင်းဝႃႈ ပုတ်ႉထၸဝ်ႈၼႆႉ ၶႂ်ႈဢွၵ်ႇပူၼ်ႉတၢင်းတၢႆၵိူတ်ႇတၢႆၵိူတ်ႇၼႆ မႃးၼုင်ႈၽႃႈလိူင်သၢင်ႇၵၢၼ်းမၼ်းၼႃႇၽူႈ မၼ်းထၢင်ႇဝႃႈ ပုတ်ႉထၸဝ်ႈၼႆႉ ဢမ်ႇယူႇလႆႈ ဢမ်ႇၵိၼ်လႆႈ ၽိတ်းပေႃႈၽိတ်းမႄႈႁေ မႃးယူႇၼုင်ႈၽႃႈလိူင်သၢင်ႇၵၢၼ်း မိူၼ်ၼင်ႇႁေႃးမႃး မိူၼ်ၸဝ်ႈမိူၼ်ၸၢင်းၶဝ် ႁူၵ်းပႃး ဢွၼ်တၢင်း မိူဝ်ႈဝႃးမိူဝ်ႈသိုၼ်းၼၼ်ႉၼႃႇ ထၢင်ႇမၼ်းၸႂ်ႈဢၼ်ၼၼ်ႉ။ ပုတ်ႉထၸဝ်ႈပဵၼ်ၵေႃႉထီႉၼိုင်ႈ ၶႂ်ႈဢွၵ်ႇပူၼ်ႉမုၼ်းလွတ်ႈသင်ႇသၢၼ်တုၵ်ႉၶ ၶႂ်ႈဢူတ်းၶၢၼ်ၸႂ်လႄႈ မႃးၼုင်ႈၽႃႈလိူင်သၢင်ႇၵၢၼ်း။ မႃးၸင်ႇဝႃႈ ၸဝ်ႈဢိူၺ်း မၢၼ်ႈမိူင်းၵဝ်ၶႃႈၼၼ်ႉၵေႃႈ ယႂ်ႇၼႃႇၵႂၢင်ႈၼႃႇ ၵဝ်ၶႃႈတတ်းပၼ်ၸဝ်ႈၶိုင်ႈၼိုင်ႈ ႁဵတ်းၶုၼ်ႁေႃၶမ်းမၼ်းတႃႉ။ ၸဝ်ႈပုတ်ႉထသမ်ႉဝႃႈႁိုဝ်လႃႇ ၵဝ်ဢမ်ႇဢဝ် ၵဝ်တေၵႂႃႇႁႃ ႁႂ်ႈႁႃတၢင်းဢွၵ်ႇပူၼ်ႉတၢႆၵိူတ်ႇတၢႆၵိူတ်ႇ တၢင်းဢွၵ်ႇပူၼ်ႉတၢႆၵိူတ်ႇတၢႆၵိူတ်ႇၼႆႉ ပဵၼ်သင် ပဵၼ်ထမ်း ထမ်းပၼ်ၼႃႇ ပဵၼ်သင် မၼ်းၸဝ်ႈၵေႃႈ တေပႆႇႁူႉ ပဵၼ်ဢၼတ်ႉတ မၼ်းၵေႃႈ တေပႆႇႁူႉၼႃႇ ပဵၼ်ထမ်ႇမ ထမ်ႇမၼႆႉ ပဵၼ်တၢင်းဢွၵ်ႇပူၼ်ႉတၢႆၵိူတ်ႇတၢႆၵိူတ်ႇ ၵဝ်တေၵႂႃႇႁႃတၢင်းဢွၵ်ႇပူၼ်ႉတၢႆၵိူတ်ႇတၢႆၵိူတ်ႇ ပေႃးၵဝ်ဢွၵ်ႇပူၼ်ႉတၢႆၵိူတ်ႇတၢႆၵိူတ်ႇ မၼ်းယင်းမၢႆဝႃႈ ပေႃးၸဝ်ႈဢွၵ်ႇပူၼ်ႉတၢႆၵိူတ်ႇတၢႆၵိူတ်ႇယဝ်ႉ ယႃႇပေၵႂႃႇမိူင်းၽႂ် ၶဝ်ႈမႃးမိူင်းၵဝ်ၶႃႈဢွၼ်တၢင်း ပုတ်ႉထၸဝ်ႈႁပ်ႉဢဝ်ၵၼ်ၼၼ်ႉယဝ်ႉၼႆ။ လိူၼ်ၵမ်လွင်ႈ 12 ၶမ်ႈ ဢွၼ်ဢဝ်ရႁၢၼ်းၶဝ်ၸဝ်ႈၵႃႈႁိုဝ် ၸိုင်ႈဢူဝ်ႈလႃႇၵတ်ႉသပၶဝ်ၸဝ်ႈ မီး 1000 လႆလူင်းၶဝ်ႈမိူင်းလႃႇၸၵႁိမႃး။ ဝၼ်းၼၼ်ႉ ၶုၼ်ႁေႃၶမ်း ပိင်ႇပိသႃႇလၼၼ်ႉ ႁပ်ႉဢွၼ်ဢဝ်ၵူၼ်းမိူင်းလႃႇၸၵႁိ လုၵ်ႉဢဝ်တီႈထိူၼ်ႇလူင်မၵ်ႉၵတႃႇဝုၼ်ႇၼၼ်ႉ ၶၢမ်ႈၼမ်ႉၼိၼ်ႇၼိၼ်ႇၸလႃႇလူင် ၶၢမ်ႈမိူဝ်းၵႂႃႇႁႃမိူင်းလႃႇၸၵႁိ။ ၶၢဝ်းတၢင်းမၼ်းတေမီးယူႇၵႃႈႁိုဝ် ႁဝ်းလွမ်တေ ႁဝ်းၶီႇလူတ်ႉၵႂႃႇၵႂႃႇမႃးမႃး တေယၢၼ်ၵႆၵၼ် မီးယူႇမွၵ်ႈ 20 ၵီႇလူဝ်ႇၼႃႇ။ မိူဝ်ႈလဵဝ်မၼ်းမီးမွၵ်ႈ 20 ၵီႇလူဝ်ႇ ႁဝ်းၶီႇၼင်ႈလူတ်ႉတေၵႂႃႇတူၺ်း ႁဝ်းလၢမ်းလၢမ်းတူၺ်း တေမွၵ်ႈ 20 ၵီႇလူဝ်ႇ။ ၶုၼ်ႁေႃၶမ်း ပိင်ႇပိသႃႇလ လႆႈဢွၼ်ၼၢၼ်းၼႃႈ ပဵၼ်ၵူၼ်းမိူင်းၵႃႈ ၵူၼ်းမိူင်း 200,000 ၼႃႇ ၵူၼ်းမိူင်း 200,000 ယိပ်းၵွၵ်းပွၵ်ႇႁေ ဢွၼ်ၵၼ်ၸႅတ်ႈၸွမ်းတၢင်းလူင်ၵႂႃႇ လူင်ပိင်ႇပိသႃႇလ ၼၢၼ်းၼႃႈ။ ပေႃးၸႅတ်ႈၵၼ်လူင်းၵႂႃႇယဝ်ႉၼႆ ပုတ်ႉထၸဝ်ႈ ဢွၼ်ဢဝ် ဢုရုလၵတ်ႉသပ လူင် ရႁၢၼ်းၼုတ်ႉတလူင်ၼၼ်ႉ တၢမ်းပုတ်ႉထၸဝ်ႈလူင်းမႃး 1000 ၼႃႇ လႆလူင်းမႃး။ ၵူၼ်းမိူင်းဢၼ်ယၢမ်ႈၵႂႃႇဝႆႈၵႂႃႇသႃ ဢုရုလၵတ်ႉသပၶဝ်ၼၼ်ႉ ဝႃႈႁိုဝ်ၵၼ်ၼႆ ၶဝ်ဝႃႈ ပေႃးဝႃႈၸဝ်ႈပုတ်ႉထၼႆႉ ပဵၼ်ဢႃႇၸၢၼ်ႇၶူးဝႃးလူင် ၸဝ်ႈႁဝ်း သြႃႇသမႃးဢႃႇၸၢၼ်ႇႁဝ်း ဢုရုလၵတ်ႉသပ မၼ်းတေဢမ်ႇလႆႈၵႂႃႇၸူး ဢုရုလၵတ်ႉသပ၊ ဢုရုလၵတ်ႉသပ လႆႈမႃးၸူးမၼ်း။ ဢၼ်ၼႆႉပွင်ႇဝႃႈ ပုတ်ႉထၼႆႉ ၵႂႃႇၸူး ဢုရုလၵတ်ႉသပ၊ ပွင်ႇဝႃႈ ဢုရုလၵတ်ႉသပၼႆႉ ပဵၼ်တပႄးဢႃႇၸၢၼ်ႇလူင်ၶဝ် ဢုရုလၵတ်ႉသပ ပၼ်ၵၼ်ဝူၼ်ႉၼင်ႇၼႆ။ ပေႃးဝူၼ်ႉၼင်ႇၼႆ ပုတ်ႉထၸဝ်ႈႁၼ်ယဝ်ႉ ပုတ်ႉထၸဝ်ႈဝႃႈ ဢုရုလၵတ်ႉသပ ဢီႈသင်ၶႃႈ ဝိၼ်ၶိုၼ်ႈၵႂႃႇၼႂ်းၵွင်းၵၢင်ႇၵၢင်ႁၢဝ်ၼႆႉ ႁဵတ်းၸဵတ်းၵမ်းၼိုင်ႈလူး။ ပေႃးဝိၼ်ၶိုၼ်ႈၵႂႃႇ လူင်းမႃးဝႆႈၵဝ်၊ ပေႃးဝႆႈယဝ်ႉဝႃႈ ၵဝ်ၼႆႉပဵၼ်လုၵ်ႈၼွင်ႉၸဝ်ႈပုတ်ႉထ ဝႃႈၼႆတိၵ်းတိၵ်း။ မၼ်းၸင်ႇဝိၼ်ၶိုၼ်ႈၵႂႃႇ ၼိုင်ႈၵမ်းၼႆႉ ၶိုၼ်ႈ မၼ်းတေမီးၵႃႈႁိုဝ် ၼိုင်ႈၵမ်းၼႆႉ ၼိုင်ႈၸူဝ်ႈတူၼ်ႈပီႇ၊ တူၼ်ႈပီႇၼၼ်ႉ မၼ်းၶႂ်ႈသုင်ၵႃႈႁိုဝ် သုင်မီး 10 ပႃး ၶိုၼ်ႈၵႂႃႇ 70 ထိုင် 70 ပႃး လူင်းမႃး 70 ၵမ်း။ ပေႃးႁဵတ်းၼၼ်ၼႆ ၵႃႈပဵၼ်ၵူၼ်းမိူင်းဢၼ်ဝႃႈ ဢုရုလၵတ်ႉသပ ပဵၼ်ဢႃႇၸၢၼ်ႇလူင် ပုတ်ႉထၸဝ်ႈၼၼ်ႉ ပွႆႇတူဝ်လူင်းငူပ်ႉလူင်းၵႂႃႇတီႈလိၼ်။ ဢၼ်ၼၼ်ႉ ပုတ်ႉထၸဝ်ႈ ၵႃႇလဝေႃးၸႃႇ ဢဝ်ၵေႃႉႁူဝ်ၸိူဝ်ႉႁႄႇလိၼ် ႁႂ်ႈမႃးၼိဝႃႇတေႃးၸႃႇ။ မိူဝ်ႈၵွင်းမူင်ႈလူင်းၵႂႃႇၼၼ်ႉ ႁွင်ႉဝႃႈ ၵႃႇလဝေႃးၸႃႇ။ ၼိဝႃႇတေႃးၸႃႇ မုပ်ႉပႅပ်ႉမႅပ်ႉ ၸပ်းလိၼ်ယူႇႁင်းၽႂ်မၼ်း ဢမ်ႇယုၵ်ႉႁူဝ် ယိပ်းမွၵ်ႇသေလႆႈဝႆႉယူႇၼၼ်ႉ ဢၼ်ၼၼ်ႉဝႃႈ ၼိဝႃႇတေႃးၸႃႇ။ ၼိဝႃႇတေႃးၸႃႇ ၵႃႇလဝေႃးၸႃႇ တင်းမိူင်းထႆး တင်းဢၼ်ပိင်ႇပိသႃႇလ ဢွၼ်ႁဵတ်းၼၼ်ႉ တေႃႇမႃးၸႂ်ႈဢၼ်လဵဝ်ၵၼ်။ ဢမ်ႇတူၺ်းလူး ၼၢင်းၵၵ်းၼႆႉ ၵႂႃႇၼင်ႈလူၺ်ႈပုတ်ႉထၸဝ်ႈယူႇ။ ၼႆႉ ၵႃႇလဝေႃးတူၺ်းၼႆႉ ၸဝ်ႈပုၼ်ႉၼႆႉ မီးယူႇၼႆႉ ၸဝ်ႈမႄႈၵွၼ်းဢိၼ်း ၵႂႃႇၼင်ႈလူၺ်ႈပုတ်ႉထၸဝ်ႈယူႇ။ ၶဝ်ၸိူဝ်းၼၼ်ႉ ၸႂ်ႈၵႃႇလဝေႃးၸႃႇ ၼိဝႃႇတေႃးၸႃႇ။ ၶဝ်ၸိူဝ်းၼၼ်ႉ ဢွၼ်ၵၼ်ၶုပ်းၵႃႇမူဝ်း ပေႃးၶုပ်းၵႃႇမူဝ်း မိူဝ်ႈပုတ်ႉထၸဝ်ႈမႃးဝႃႈႁိုဝ် မႃးလၢတ်ႈၼႄ ႁႃႁၼ်တတ်းထိုင် ႁႃသင် ႁႃတုၵ်ႉၶ ႁၼ်သင် ႁၼ်ဢၼတ်ႉတ တတ်းသင် တတ်းဢတ်ႉတ ထိုင်သင် ထိုင်ၼိပ်ႉပၢၼ်ႇ။ ပုတ်ႉထၸဝ်ႈ ဢဝ်ၵႂၢမ်းသီႇၶေႃႈၼၼ်ႉ လၢတ်ႈၵႂႃႇ လၢတ်ႈၵႂႃႇ ၵူၼ်းမိူင်း လႃႇၸၵႁေၶဝ်ၼၼ်ႉ တူၵ်းပဵၼ်ဢရိယႃႇၵႃႇၵႃႈႁိုဝ် တူၵ်းပဵၼ်ဢရိယႃႇၵႃႇၵႃႈႁိုဝ်ၼႆႉ 166,000 ၵေႃႉ ပဵၼ်သေႃးတႃႇပၼ်ႇ သၵတႃႇၵၼ်ႇ တႃႇမူတ်း။ တူဝ်ပိင်ႇပိသႃႇလၼၼ်ႉၵေႃႈ တူၵ်းပဵၼ်သေႃးတႃႇပၼ်ႇမၼ်းၼၼ်ႉၼႃႇ။ 12 ၶမ်ႈ ၽႅဝ်ၵႂႃႇယဝ်ႉ။ ၽႅဝ်ၼႂ်းလွင်ႈ 12 ၶမ်ႈ ၽႅဝ်ၼႂ်းမိူင်းလႃႇၸၵႁေ။ ပေႃးၽႅဝ်ၼႂ်းမိူင်းလႃႇၸၵႁေယဝ်ႉ လိူၼ်လွင်ႈ 14 ၶမ်ႈ ဝၼ်း 14 ၶမ်ႈၼၼ်ႉ ၸဝ်ႈဢသၸီႇ ႁွတ်ႈၽႅဝ်မႃး ႁဵဝ်ႈတုင်းသွမ်း ၼႂ်းမိူင်းလႃႇၸၵႁေ။ ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢတ်ႇ ႁွင်ႉဝႃႈ ဢုပတိသ ၵေႃးလိသ လွင်းသႃႇရိပုတ်ႉတရႃႇ လွင်းမွၵ်ႉၵလၢတ်ႇ သမ်ႉပဵၼ် ၶမ်းၵႂႃႇႁဵတ်းလုၵ်ႈၼွင်ႉ ႁွင်ႉဝႃႈ သဵၼ်ႇၸၢႆး သဵၼ်ႇၸၢႆးယႃႉသၼ်ၸီး သဵၼ်ႇၸၢႆးၼႆႉ သဵၼ်ႇၸၢႆးၼႆႉ ပဵၼ်ဢတ်ႉတဝႃႇတ ဝႃႈပဵၼ်ၵဝ်မီးၵဝ်တိၵ်းတိၵ်း ဢီႈသင်ၵေႃႈယဝ်ႉ ဝႃႈပဵၼ်ၵဝ်ႁၼ် ၶႃႈၵႂႃႇႁဵတ်းႁႂ်ႈၶဝ် ၸင်ႇဝႃႈ ဢႃႇၸၢၼ်ႇလူင်ႁဝ်း သၼ်ၸၢႆးၼႆႉၸိုင် ထမ်းဢၼ်မၼ်းသွၼ်ႁႃးၼႆႉ ပဵၼ်ထမ်းတၢႆၵိူတ်ႇတၢႆၵိူတ်ႇ။ ႁႃးသွင်ၵေႃႉလႄႈ ပေႃးၵႂႃႇႁႃၺႃးထမ်းဢမ်ႇတၢႆဢမ်ႇၵိူတ်ႇ ႁႃးယႃႇလိုမ်းၵၼ်ၼႃႇၵၼ်ၼေႃႈ။ ပေႃးႁဵတ်းၼၼ်ယဝ်ႉၸိုင် ၼႂ်ၼၼ်ႉ မႃးႁူပ်ႉၺႃးၸဝ်ႈဢသႃႇၸီႇ မႃးႁူပ်ႉၺႃးၸဝ်ႈဢသႃႇၸီႇဝႃႈႁိုဝ် ၸဝ်ႈၼႆႉပဵၼ်လုၵ်ႈၼွင်ႉတပႄးၽႂ် ၵဝ်ပဵၼ်လုၵ်ႈၼွင်ႉတပႄးၸဝ်ႈၵေႃးတမ။ ၸဝ်ႈၵေႃးတမဝႃႈ တႃႇလပႃႇလပႃႇ ႁေႃးဝၼ်းႁေႃးသင် ပေႃးႁေႃးလၢတ်ႈၼႄၼၼ်ႉၼႃႇ မၼ်းၵေႃႈဢမ်ႇလႆႈ။ ပေႃးႁေႃးလၢတ်ႈဢိတ်းၵေႃႈ တေလၢတ်ႈလႆႈယူႇ။ ႁေႃးလၢတ်ႈၼႄဢိတ်းၵူၺ်း ၵဝ်ၵေႃႈၶဝ်ႈၸႂ်ယူႇ။ မၼ်းၸင်ႇမႃးၵႃႈႁိုဝ် ႁေတုပဝႃႇထမ်ႇမႃႇ ႁေတုင် ႁေတုင် တထႃႇၵတေႃး ဢႃႇႁႃႇ တေသၼ်ႇၸယေႃး မုၼိ မႁႃႇသမၼေႃး။ ၼႆႉပဵၼ်ၵႂၢမ်းၸဝ်ႈဢသႃႇၸီႇလၢတ်ႈၼႃႇ၊ ပဵၼ်ၵႂၢမ်းမိူင်းရႃႇၸၵႁေႇၼႃႇ။ ပေႃးလၢတ်ႈၵႂၢမ်းတႆးႁဝ်းဝႃႈႁိုဝ်ၼႆ ၸဝ်ႈၵေႃးတမၼႆႉ ပဵၼ်ဢၼတ်ႉတဝႃႇတ ၵွပ်ႈပိူဝ်ႈႁႃႁၼ်ဢၼတ်ႉတယဝ်ႉလႄႈ ဢၼ်မၼ်းလၢတ်ႈမၼ်းႁေႃးၼၼ်ႉ ပဵၼ်ဢၼတ်ႉတ။ ဢၼတ်ႉတၼႆႉ ပွင်ႇဝႃႈသင်၊ လၢတ်ႈလႄႈႁဵတ်ႇလႄႈၽူၼ်။ ႁဵတ်ႇႁၢႆႉ ပွင်ႇဝႃႈသင်၊ ႁဵတ်ႇႁၢႆႉ ႁၢႆႉဢၼ်ဝႃႈၼၼ်ႉ ပဵၼ်သင်၊ ႁၢႆႉမႃး ပွင်ႇဝႃႈဢမ်ႇလီ၊ ဢၼ်ဢမ်ႇလီၼၼ်ႉ မၼ်းပဵၼ်သင်၊ ပဵၼ်ဢၵုသူဝ်ႇ၊ ႁဵတ်ႇမၼ်းပဵၼ်သင်၊ ပဵၼ်ဢတ်ႉတ ပဵၼ်ဢတ်ႉတ။ ဢတ်ႉတ ပဵၼ်ၵဝ်မီးၵဝ်၊ ပေႃးပဵၼ်ၵဝ်မီးၵဝ် ၵႂႃႇႁဵတ်းၽိတ်း၊ ပေႃးၵႂႃႇႁဵတ်းၽိတ်းယဝ်ႉ သမ်ႉလႆႈမႃးတုၵ်ႉၶၶၢၼ်ၸႂ်။ ၼႆႉပဵၼ်ဝႃႈ တၢင်းပုတ်ႉထၸဝ်ႈ ပေႃးဢဝ်ပႅတ်ႈႁဵတ်ႇဢတ်ႉတတုၵ်ႉၶၶၢၼ်ၸႂ်လူင်ၼႆႉ သမ်ႉၵႂႃႇပဵၼ်တုၵ်ႉၶ သမ်ႉမႃးလႆႈသုၶၵတ်းယဵၼ်၊ ဢၼ်ၼႆႉပဵၼ်ၼိပ်ႉပၢၼ်ႇၵတ်းယဵၼ်ယဝ်ႉ။ လၢတ်ႈၼႄၵႃႈၼႃႈၼိုင်ႈၵူၺ်း ၼႆႉပဵၼ်ဢၽိထမ်ႇမႃႇၼင်ႇၵဝ်ႇ။ ပေႃးပဵၼ်ၼႆ ၸဝ်ႈသႃႇရိပုတ်ႉတရႃႇၼႆႉ ႁပ်ႉဢဝ်ထမ်ႇမသတ်ႉထႃႇ ၵႂၢမ်းတႆးႁဝ်းဝႃႈ ယုမ်ႇယမ်ထမ်းဢၼတ်ႉတ။ ပေႃးယုမ်ႇယမ်ထမ်းဢၼတ်ႉတယဝ်ႉ ဢတ်ႉတတၢႆၸွမ်းတၢင်းလင် ၸဝ်ႈသႃႇရိပုတ်ႉတရႃႇ ႁွင်ႉဝႃႈ သတ်ႉထႃႇသေႃးတႃႇပၼ်ႇ။ သမ်ႉၶိုၼ်းမိူဝ်းလၢတ်ႈၼႄ တႆးၵေႃႉပေႃးမိူဝ်းၵႂႃႇ ၸဝ်ႈမွၵ်ႉၵလၢၼ်ႇ သမ်ႉလႅၼ်ႈဢွၵ်ႇမႃးႁပ်ႉ ယုၵ်ႉယုၵ်ႉယႃႉယႃႉ ႁဵတ်းဝႃႈႁိုဝ်ၼႆ ၵေႃႉဢမ်ႇတၢႆ ႁၼ်ထမ်းဢမ်ႇတၢႆ ႁၢင်ႈၺႃးမႃးယဝ်ႉ ၵေႃႉ ထမ်းဢမ်ႇတၢႆၼႆႉ ပဵၼ်လႂ် ထမ်းဝႃႈၼႆ ထမ်းဝႃႈၼၼ်ႉၵေႃႈ ထမ်းဝႃႈ ႁေတုပဝႃႇထမ်ႇမႃႇ ႁေတုင် ႁေတုင် တထႃႇၵတေႃး ဢႃႇႁ တေသၼ်ႇၸယေႃး မႁႃႇမုၼိ သမၼေႃး သမၼေႃးထႅင်ႈ။ ထမ်းဝႃႈ ၵေႃးတမၼႆႉ ႁႃႁၼ်ဢၼတ်ႉတသေယဝ်ႉ ပၢႆးလၢတ်ႈပၢႆးႁေႃးမၼ်းၵေႃႈ ဢမ်ႇမၵ်းဢၼတ်ႉတ။ ဢၼတ်ႉတ ဢၼ်ဝႃႈၼႆႉ ပဵၼ်ႁဵတ်ႇသုၶၵတ်းယဵၼ်။ သုၶၼၼ်ႉ ပဵၼ်ၼိပ်ႉပၢၼ်ႇဢမ်ႇတၢႆ၊ တီႈဢမ်ႇတၢႆ ၸင်ႇဝႃႈၵတ်းယဵၼ်ယဝ်ႉယဝ်ႉ။ ဢတ်ႉတ ဢၼ်ဝႃႈသမ်ႉ ပဵၼ်ႁဵတ်ႇတုၵ်ႉၶ၊ တုၵ်ႉၶ ႁႂ်ႈမႃးတၢႆၵိူတ်ႇ တၢႆၵိူတ်ႇ ပဵၼ်တုၵ်ႉၶ။ ႁဝ်းဢဝ်ပႅတ်ႈႁဵတ်ႇတုၵ်ႉၶ၊ ပေႃးႁဵတ်ႇတုၵ်ႉၶတၢႆယဝ်ႉ တုၵ်ႉၶၼၼ်ႉလပ်း သုၶၼိပ်ႉပၢၼ်ႇၵိူတ်ႇယဝ်ႉ။ လၢတ်ႈၼႄၵႃႈၼႃႈၼိုင်ႈၵူၺ်း ၸဝ်ႈမွၵ်ႉၵလၢၼ်ႇ တူၵ်းပဵၼ်သေႃးတႃႇပၼ်ႇ ဢရိယႃႇၵႃႇ။ ပေႃးဝႃႈႁဝ်းထိုင်မႃး ဝၼ်းလိူၼ်ဝူၼ်းၼၼ်ႉၼႃႇ ၵမ်းၼၼ်ႉၼႃႇ ဝၼ်းလိူၼ်ဝူၼ်း ဝၼ်းလိူၼ်လပ်း ဝၼ်းလိူၼ်လပ်း မၼ်းၶႃႈၵႂႃႇၸူးသၼ်ၸၢႆး ၶႃႈၵႂႃႇဝႃႈႁိုဝ် ၶႃႈၵႂႃႇဝႃႈ ဢႃႇၸၢၼ်ႇႁဝ်းသၼ်ၸၢႆးၼႆႉ မိူဝ်ႈလဵဝ်ၸဝ်ႈႁႃႁၼ် ထမ်းဢမ်ႇတၢႆ မႃးလၢတ်ႈၼႄ ထမ်းဢမ်ႇတၢႆယူႇ မီးၼႂ်းမိူင်းႁဝ်း တႃႇၸႃႉၵႃႈႁိုဝ် တီႈထိူၼ်ႇလူင်ပႃႇမႆႉသၢင်းဢၼ်ၼၼ်ႉ ႁဝ်းလူဝ်ႇၵႂႃႇၸူးယဝ်ႉၸဝ်ႈ။ သၼ်ၸၢႆး သၼ်ၸၢႆးယႃႉ သၼ်ၸၢႆးၼၼ်ႉဝႃႈႁိုဝ် မွၵ်ႉၵလၢၼ်ႇ သႃႇရိပုတ်ႉတရႃႇ ၶွင်ၶိူဝ်းၼႆႉ ၵႂႃႇၸူးၵေႃးတမၼႆႉ ၵိုင်ႇဢၢပ်ႈဢိူဝ်ႈမႂ်း။ ၵေႃးတမ ဢၼ်ဝႃႈၼၼ်ႉ ဢႃႇယုဢသၢၵ်ႈမၼ်းၵေႃႈ လဵၵ်ႉသေၵဝ်၊ ဝႃႇမၼ်းၵေႃႈ လဵၵ်ႉသေၵဝ်။ ပေႃးဝႃႇလဵၵ်ႉ ဢႃႇယုလဵၵ်ႉၵေႃႈ တၢင်းႁူႉမၼ်းလဵၵ်ႉ ဢမ်ႇပွင်ႇသင်။ ၵဝ်ၼႆႉ မိူၼ်ၼင်ႇႁိုဝ်ဝႆႉ မိူၼ်ၼင်ႇဢုမ်ၽႅင်းလူင် ၵႂႃႇတဵၵ်းၼမ်ႉသဵင် ဢုမ်ၽႅင်းဢွၼ်ႇ ဢႃႇယုယႂ်ႇ ဢသၢၵ်ႈယႂ်ႇ ဝႃႇယႂ်ႇ တၢင်းႁူႉယႂ်ႇ တီႈၵႂႃႇဝႆႉ ၵူၼ်းဢႃႇယုလဵၵ်ႉ ဢသၢၵ်ႈလဵၵ်ႉ တၢင်းႁူႉလဵၵ်ႉၼႆႉ ဢမ်ႇမီးထုၵ်ႇၸႃႇမၼ်း။ တၢင်းသႃႇသႃႇရိပုတ်ႉတရႃႇ ထၢမ်ၸဝ်ႈမွၵ်ႉၵလၢၼ်ႇၼႃႇ ၶွင်ၶိူဝ်းတႄႉ ၵႂႃႇတႄႉ ဢၢပ်ႈယူႇ ပဵၼ်သင်ၵႂႃႇၵေႃႈ ၵႂႃႇတႃႉ ၶႃသမ်ႉမႃးႁိုဝ် ပေႃးႁႃးၵႂႃႇ လုၵ်ႈၼွင်ႉၸဝ်ႈႁဝ်းၼႆႉ မီးၵႃႈႁိုဝ် 250 ပႃးႁႃး တင်းမူတ်း 250 ပီၵႂႃႇမူတ်းယဝ်ႉ။ မၼ်းသမ်ႉမႃးႁိုဝ် လီယဝ်ႉ ၵႂႃႇမူတ်းမူတ်းၵေႃႈလီယဝ်ႉ။ ၵူၼ်းလၵ်းၵူၼ်းလႅမ် ၵႂႃႇၸူးၵေႃးတမ ပွင်ႇဝႃႈ ၵူၼ်းႁူႉၵူၼ်းႁၼ် ၵႂႃႇၸူးၵေႃးတမၼႃႇ။ ဝိၸႃႇ ဝိၸတိ ဢေးတိၼႃတိ ဝိၸႃႇၼႆႉ ဝိၸတိ ဢၼ်ၸိုဝ်ႈၼၼ်ႉ ႁူႉယူႇယဝ်ႉ။ ဢေးတိၼႃတိ ၵွပ်ႈပိူဝ်ႈဢၼ်ၸိုဝ်ႈၼၼ်ႉႁူႉ။ ဝိၸႃႇ ပွင်ႇဝႃႈလၵ်း။ ဝိၸတိ ဢေးတိၼႃတိ ဝိၸႃႇ ဢၼ်မီးၼၼ်ႉႁၼ်။ ဢေးတိၼႃတိ ၵွပ်ႈပိူဝ်ႈဢၼ်မီးႁၼ်လႄႈ ဝိၸႃႇ ပွင်ႇဝႃႈလၵ်း ႁူႉ။ ၵူၼ်းလၵ်းၵူၼ်းလႅမ် ၵူၼ်းဝိၸႃႇ ၵႂႃႇၸူးၵေႃးတမ။ ဢၢႆငိူဝ်ႈဢၢႆငႃႉၶဝ် ႁွင်ႉဝႃႈ ဢဝိၸႃႇ ဢၼ်ၸိုဝ်ႈဢမ်ႇႁူႉ ဢမ်ႇမီး ဢမ်ႇႁၼ်ၼၼ်ႉ ၼမ်ၼႃႇ တေပိၵ်ႉၵႂႃႇသဵင်ႈ တေမႃးၸူးၵဝ် ယႃႇပေၸႂ်လဵၵ်ႉၸွမ်းၵဝ်။ ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇၵေႃႈ ဢွၼ်ဢဝ် ၶႁႃႇယထႁၢၼ်းမၼ်း တင်းမူတ်း 250 မိူဝ်းၸူးပုတ်ႉထၸဝ်ႈ။ ပေႃးမိူဝ်းၸူးပုတ်ႉထၸဝ်ႈၼႆႉ ၼႂ်းဝၼ်းၼၼ်ႉ ပုတ်ႉထၸဝ်ႈ ဝႃႈၼႆသင် ၽႃႇဝၼႃႇၵိတ်ႉၸ ပွင်ႇဝႃႈ ဝူၼ်ႉႁႂ်ႈႁၼ် ဝူၼ်ႉႁႂ်ႈႁူႉၸၵ်းဢၼတ်ႉတ။ တတ်ႉသၼၵိတ်ႉၸ ပွင်ႇႁဵတ်းၵၢၼ် တူၺ်းႁႂ်ႈႁၼ်ထိုင်ဢၼတ်ႉတ။ ပႁႃႇၼၵိတ်ႉၸ မၵ်ႉၵၼ်ႇတေၵိူတ်ႇၶိုၼ်ႈမႃး တတ်းဝႆႉဢတ်ႉတ ပဵၼ်ဢၼတ်ႉတ ထိုင်သၸိၵတၵိတ်ႉၸ ထိုင်ၼိပ်ႉပၢၼ်ႇၵတ်းယဵၼ်ယဝ်ႉ။ ဢဝ်ၵႂၢမ်းသီႇၶေႃႈၼႆႉႁေႃး လၢတ်ႈၼႄပၼ် သွၼ်ပၼ် ၸုမ်းၶဝ်ၵႃႈႁိုဝ်ၼိုင်ႈ 248 ၸဝ်ႈ တူၵ်းပဵၼ်ဢရႁၼ်ႇတႃႇၵႃႇမူတ်း ၵိုတ်းၸၼ်ႉၸဝ်ႈသႃႇရိပုတ်ႉတရႃႇ ၸဝ်ႈမေႃးၵၼ်ႇ သွင်ၸဝ်ႈၵူၺ်း တိုၵ်ႉပဵၼ်သေႃးတႃႇပၼ်ႇဝႆႉယူႇ။ ၶႃသွင်ၸဝ်ႈၼၼ်ႉ လႆႈဝႆႉၶဝ် 248 ၸဝ်ႈၼႃႇ။ သႃႇရိပုတ်ႉတရႃႇ ၸဝ်ႈမေႃးၵၼ်ႇ ၶႃၼၼ်ႉ လႆႈဝႆႉၶႃၼၼ်ႉ ၶဝ်ၸိူဝ်းၼၼ်ႉယူႇ။ ပေႃးၼၼ်ယဝ်ႉ ၸဝ်ႈသႃႇရိပုတ်ႉတရႃႇ ၸဝ်ႈမေႃးၵၼ်ႇ ပုတ်ႉထၸဝ်ႈ လႆႈဝႃႈ သုၺ်ႇၺၵႃႇလီႇ ပဝိသတ်ႉထ သၼ်ႇတၸိတ်ႉတသ ၽိၵ်ႉၶုၼေႃႈ။ ၽိၵ်ႉၶုၼေႃႈၼႆႉ မိူင်းထႆးၶဝ်ဝႃႈ ၽူႈမီးသိၼ် မေႃယွၼ်းၵိၼ်ၶဝ်ႈ၊ ၽူႈမီးသိၼ် မေႃယွၼ်းၵိၼ်ၶဝ်ႈ ၽိၵ်ႉၶုၼေႃႈ ၵေႃႈဝႃႈၼႆ။ ပုတ်ႉထၸဝ်ႈဝႃႈ ဢမ်ႇမၢၼ်ႇၼၼ်။ ပေႃးဝႃႈမီးသိၼ် မေႃယွၼ်းၵိၼ်ၶဝ်ႈ ၼမ်ၼႃႇဢိူဝ်ႈၼႃႇ။ ၵူၼ်းၶေႃၵူၼ်းယွၼ်း ၸိူဝ်းၵေႃႈ မေႃယွၼ်းၵိၼ်ၶဝ်ႈ ၶွင်ၽိတ်း ပႃႇၼႃႇတိပႃႇ ဢတိၼ်ႇၼတႃႇၼႃႇ ၵႃႇမေႇသု ၵႃႈလႂ် ၽၢၼ်သေၶဝ် ဢမ်ႇမီးသင်။ ႁႃၶေႃႁႃယွၼ်းၵိၼ် ပႃးၵေႃႉႁႃယွၼ်းၵိၼ် ၶဝ်ၵေႃႈပဵၼ်ၽူႈယွၼ်းၵိၼ်ၶဝ်ႈယူႇၼႃႇ။ ၵူၼ်းဢၼ်ယူႇၼႂ်းၶွၵ်ႈထွင်ႇ ၸိူဝ်းၼၼ်ႉၵေႃႈ ပေႃးမိူင်းလႅင်းမႃး 1 ဝၢတ်ႇ 1 ဝၢတ်ႇ မႃးတုၵ်းၵိၼ်ၶဝ်ႈ ပိူၼ်ႈမႃးယိုၼ်ႈပၼ်ၶဝ်ယူႇ။ ၶဝ်ၵေႃႈမီးသိၼ်ယူႇ ပႃႇၼႃႇတိပႃႇ ဢမ်ႇႁဵတ်း ဢတိၼ်ႇၼတႃႇၼႃႇ ႁဵတ်းၵႃႇမေႇသု ႁဵတ်းၵူၼ်းတူၵ်းၶွၵ်ႈ။ မိူင်းထႆးၶဝ်မႃး ၽူႈမီးသိၼ် မေႃယွၼ်းၵိၼ်ၶဝ်ႈ ပဵၼ်မုၼ်ၸဝ်ႈၼႃႇ။ ပုတ်ႉထၸဝ်ႈသမ်ႉမႃးႁိုဝ် ပုတ်ႉထၸဝ်ႈၼႆႉမႃးၼႆႉၼႃႇ ထွမ်ႇတူၺ်းလီလီၼႆႉ ၵိလေႇသေႇ သိင်ႇတတိ ဢေႇတိၼႃႇတိ ၽိၵ်ႉၶု။ ၵိလေႇသေႇ ဢတ်ႉတတိတ်ႉထိ ဝိၸိၵိတ်ႉသႃႇ ၸၵႃႇ ၵိလေႇ ၵိလေႇသႃႇ 11 ၼၼ်ႉ သိင်ႇတတိ ဢဝ်မၵ်ႉၺၢၼ်ႇ ၸႅပ်းတမ် ၸႃႉတဝ်ႈ ဢဝ်လႅဝ်ပႅတ်ႈယူႇယဝ်ႉ။ ဢေႇတိၼႃႇတိ ၵွပ်ႈပိူဝ်ႈမၼ်းဢဝ်မၵ်ႉၺၢၼ်ႇ ၸႅပ်းၶၢတ်ႇပၢတ်ႇပုတ်း ၸႃႉတဝ်ႈ ဢဝ်လႅဝ်ပႅတ်ႈ ၵိလေႇသႃႇ ၸိူင်ႉၼင်ႇၼႆလႄႈ ၽိၵ်ႉၶု ၸင်ႇဝႃႈ ၽိၵ်ႉၶုယဝ်ႉယဝ်ႉ။ ၽိၵ်ႉၶုဢၼ်ဝႃႈ မီးဝႆႉသၢမ်ၽိၵ်ႉၶု၊ ဢႃႇၸႃႇရၽိၵ်ႉၶုဢၼ်ၼိုင်ႈ၊ မၵ်ႉၽိၵ်ႉၶုဢၼ်ၼိုင်ႈ၊ ၽူၼ်ၽိၵ်ႉၶုဢၼ်ၼိုင်ႈ၊ ပဵၼ်သၢမ်ၽိၵ်ႉၶု။ သၢမ်ၽိၵ်ႉၶုၼၼ်ႉ သမ်ႉပေႃးမႃးဢဝ် မၵ်ႉသီႇၽူၼ်သီႇ ၵႂႃႇၵူၼ်းဢိတ်းလႄႈ သၢမ်ဢၼ်ၼႆႉမႃးၵူၼ်း ၼိုင်ႈဢၼ်မီးသီႇဢၼ် သီႇဢၼ်ပဵၼ် 12။ ၼႂ်း 12 ဢၼ်မႃးၸႅၵ်ႇၶဝ်ႈမႃး မီးပဵၼ်သွင်ၽိၵ်ႉၶု။ သွင်ၽိၵ်ႉၶုၼႆႉ မႃးႁိုဝ်ၼႆ ၵႃႇမႃႇရသမၽိၵ်ႉၶု ပဵၼ်ၼၢင်းဝိသႃႇၶႃႇ ဢၼႃႇထပိၼ်ႇ၊ ဢၵႃႇၼႃႇၵႃႇရသမၽိၵ်ႉၶု ပဵၼ်ၸဝ်ႈသႃႇရိပုတ်ႉတရႃႇ ၸဝ်ႈမေႃးၵၼ်ႇ ၶဝ်ၸဝ်ႈၸႃႇၵႃႇ ၼၢင်းဢုပလႃႇဝဝုၼ်ႇ ၼၢင်းၶီႇမႃႇ ၼၼ်ႉၼေႃႈ ဢၼႃႇၵႃႇရသမၽိၵ်ႉၶု။ ၽိၵ်ႉၶုၵေႃႈ မႄႈမႃးတႅပ်း မၵ်ႉၵဢႃႇၸႃႇရၽိၵ်ႉၶု ပဵၼ်ၽႂ် သုပတိပၼ်ႇၼေႃး ဢုၸုပတိပၼ်ႇၼေႃး။ သုပတိပၼ်ႇၼေႃး ဢဝ်သမႃႇသင်ႇၵပ်ႉပ ဝူၼ်ႉဝႃႈပဵၼ်ဢၼတ်ႉတယူႇယဝ်ႉ။ ဢုၸုပတိပၼ်ႇၼေႃး ဢဝ်သမႃႇတိတ်ႉထိ ႁၼ်ထိုင်တီႈပဵၼ်ဢၼတ်ႉတ ဢမ်ႇမီးဢၽေးဢၼ်လပ်း သိုဝ်ႈၼႃႇၼႃႇယဝ်ႉ ၼေႃႈ။ ႁဝ်းႁႃးၸိူဝ်းၼႆႉ ပေႃးၽႂ်ႁဵတ်းၵေႃႈ မၼ်းပဵၼ်ၽိၵ်ႉၶုယဝ်ႉယဝ်ႉၼႃႇ။ ပွင်ႇဝႃႈ ၶတ်းၸႂ်ယႃႉတေႃႇဢဝ်လႄႈ ၵိလေႇသႃႇၼႆႉ ၼႂ်းပုတ်ႉထၸဝ်ႈႁဝ်းၼႆႉ ၶႃသွင်ၵေႃႉၼႆႉ သၼ်ႇတႃႇၼႆႉ သၼ်ႇတႃႇၸိတ်ႉတသ ပွင်ႇဝႃႈ ဢဝ်ၸႂ်ဢၼ်ၶႂ်ႈလႆႈၶႂ်ႈပဵၼ်ၼၼ်ႉသေလႄႈ ပဝိသတ်ႉထ ၵႂႃႇယူႇသဝ်း သုၺ်ႇၺၵႃႇလီႇ တီႈၸဵတ်ႇယဵၼ် ဢမ်ႇယိၼ်းသဵင်ၽႂ်ၼၼ်ႉသေယဝ်ႉ။ ၶဝ်ၸင်ႇၵႂႃႇယူႇသဝ်း တီႈၸဵတ်ႇယဵၼ်သေယဝ်ႉ ႁႃႁၼ် ႁႃႁၼ်ယူႇ။ ပေႃးႁွတ်ႈထိုင်မႃး ဝၼ်းလိူၼ် 3 ဝၼ်း ပေႃးလႆႈၸိတ်း ပေႃးႁႃႁၼ် ႁႃႁၼ်လႄႈ ၸင်ႇထိုင်မိူဝ်ႈလိူၼ် 3 မႂ်ႇ 7 ၶမ်ႈ 7 ဝၼ်း ၸဝ်ႈမွၵ်ႉၵလၢၼ်ႇ သမ်ႉပဵၼ်ရႁၢၼ်းတႃႇ။ ပေႃးဝႃႈလႆႈမႃး 15 ဝၼ်း ထိုင်လိူၼ် 3 ဝၼ်း ၸဝ်ႈသႃႇရိပုတ်ႉတရႃႇ ပဵၼ်ရႁၢၼ်းတႃႇ။ ပေႃးပဵၼ်ရႁၢၼ်းတႃႇယဝ်ႉ ၸင်ႇ ဝၼ်းၼၼ်ႉ ႁဵတ်းပၢင်ၵုမ်လူင် ၶဝ်ဝႃႈ သၼ်ႇၼိပႃႇတ။ သၼ်ႇၼိပႃႇတၼႆႉ ၵူၼ်းမိူင်းထႆးၶဝ်ဝႃႈ ပဵၼ်ဝၼ်းမီးၼၢႆး၊ ပုတ်ႉထၸဝ်ႈသမ်ႉဢမ်ႇၸႂ်ႈ။ သၼ်ႇၼိပႃႇတၼႆႉ ပဵၼ်ဝၼ်းဢၽိထမ်ႇမႃႇ။ ဢၼ်မႃးထွမ်ႇၵေႃႈ ပဵၼ်ဢၽိထမ်ႇမႃႇတင်းမူတ်း၊ ဢၼ်လၢတ်ႈဢၼ်ႁေႃးၵေႃႈ ပဵၼ်ဢၽိထမ်ႇမႃႇတင်းမူတ်း ၼႃႇ၊ ပဵၼ်ဢၽိထမ်ႇမႃႇတင်းမူတ်း။ ဢၼ်ၸဝ်ႈလၢတ်ႈၵေႃႈ ပဵၼ်ဢၽိထမ်ႇမႃႇ ပဵၼ်ၵႂၢမ်းဢၽိထမ်ႇမႃႇ။ ၵူၼ်းမိူင်းထႆးၶဝ်ဝႃႈၼႆႉ သပ်ႉပပႃႇပသ်သ ဢၵရၼံ ပဵၼ်ဝိၼႆးၼႆ ၶဝ်ဝႃႈၼႃႇ။ ၵုသလသ သမတ်ႉတ ပဵၼ်သုတ်ႈၼႆႉ၊ သမၸိတ်ႉတ ပရိယေႃးတႃႇပၼံ ပဵၼ်ဢၽိထမ်ႇမႃႇ ၶဝ်ဝႃႈၼႆ။ ပုတ်ႉထၸဝ်ႈမႃး ပဵၼ်ဢၽိထမ်ႇမႃႇ တင်းသၢမ်ၶေႃႈ၊ သုတ်ႉတၼ်ႇပႆႇပႃး ဝိၼႆးပႆႇပႃး၊ ၼႆႉပဵၼ်ၵႂၢမ်းပုတ်ႉထၸဝ်ႈၼႃႇ။ ၼႂ်းဝၼ်းလိူၼ် 3 ဝၼ်းၼၼ်ႉၼႃႇ သၼ်ႇၼိပႃႇတ ပႃႇတၼေႃႈ ဢၼ်ၵႂႃႇႁွတ်ႈ ဢဝ်ၸိင်ယဵပ်ႇယၢင်ႈၵႂႃႇႁွတ်ႈထိုင်သႅဝ်ယဝ်ႉ သၼ်ႇၼိတီႈၵတ်းယဵၼ်ၼိပ်ႉပၢၼ်ႇ။ ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ယဵပ်ႇယၢင်ႈၵႂႃႇႁွတ်ႈထိုင်သႅဝ်ၼိပ်ႉပၢၼ်ႇၵတ်းယဵၼ်ယဝ်ႉ မီးၵႃႈႁိုဝ်။ မီးယူႇ 1000 ၸုမ်းဢုရႃႇၵတ်ႉသပ 250 ၸုမ်းၸဝ်ႈသႃႇရိပုတ်ႉတရႃႇ 1250 ႁွင်ႉဝႃႈ သၼ်ႇၼိပႃႇတ ပၢင်ၵုမ်လူင်။ ပၢင်ၵုမ်လူင် ဢၼ်ၸဝ်ႈၶဝ်ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ယဵပ်ႇယၢင်ႈတႄႇပႆၸူးႁွတ်ႈထိုင်ၵႃႈတီႈဢမ်ႇတၢႆၵတ်းယဵၼ်သၢၼ်းသႃႇယဝ်ႉ ၼေႃႈ။ ပေႃးဝႃႈၼၼ် ပုတ်ႉထၸဝ်ႈသမ်ႉမႃးဝႃႈႁိုဝ် သပ်ႉပပႃႇပသ်သ ဢၵရၼံ။ သပ်ႉပ ဢၼ်ဝႃႈ တင်းသဵင်ႈတင်းလူင်၊ ပႃႇပသ်သ ၵၢၼ်ဢမ်ႇလီ၊ ဢၵရၼံ ဢမ်ႇႁဵတ်း။ ယႃႇပေႁဵတ်းၵၢၼ်ဢမ်ႇလီ၊ ယႃႇပေႁဵတ်းၵၢၼ်ဢမ်ႇလီလႄႈ တေလႆႈႁဵတ်းႁိုဝ်ပႅတ်ႈ။ ပေႃးဢဝ်ပႅတ်ႈဢတ်ႉတယဝ်ႉၵေႃႈ ၵၢၼ်ဢမ်ႇလီၼၼ်ႉ ပွင်ႇဝႃႈဢမ်ႇႁဵတ်း။ ဢမ်ႇႁဵတ်းၵၢၼ်ဢမ်ႇလီလႄႈ ပဵၼ်ၽႂ် ပဵၼ်ဢတ်ႉတ။ ဢတ်ႉတၼၼ်ႉဝႃႈႁိုဝ် ဢတ်ႉတၼႃႇ တုၵ်ႉၶႁိတေၼ ဢမ်ႇႁေၸေဝ ဢၸၵ္ၵတိ ၼႆၶႃႈ ပုတ်ႉထၸဝ်ႈ။ ဢတ်ႉတၼႆႉဢမ်ႇလီ ဢွၼ်ႁူဝ်ၼႃႈၼႃႈ ႁဵတ်းလႆႈႁဵတ်းၵၢၼ် ႁဵတ်းၵၢၼ်သင် ႁဵတ်းၵၢၼ်ပုင်ႇၺႃႉၽိသင်ႇၶႃႇရ တၢႆၵိူတ်ႇမိူင်းၵူၼ်းမိူင်းၽီ ႁဵတ်းၵၢၼ်ဢပုင်ႇၺႃႉၽိသင်ႇၶႃႇရ တၢႆၵိူတ်ႇမိူင်းဢပႃႇယသီႇပုင်ႇမိ ႁဵတ်းၵၢၼ်ဢၼိၼ်ႇၸႃႇၽိသင်ႇၶႃႇရ ဢဝ်တၢႆၵိူတ်ႇမိူင်းသင် ရူႇပ ရူႇပ ဢမ်ႇလီ ပုတ်ႉထၸဝ်ႈဝႃႈၼႃႇ။ ဝႆႉႁေ သပ်ႉပပႃႇပသ်သ ဢၵရၼံ ၼႆႉ သပ်ႉပပႃႇပသ်သ ဢၵရၼံ ၼႆႉ ၸင်ႇဝႃႈ တႃႇၽႃႇသႃႇ ၽႃႇၶႃႇထႃႇ မိူင်းမၢၼ်ႈၶဝ်ဝႃႈ ပဵၼ်ၶိင်ႇသီႇလ ပဵၼ်ဝိၼႆး၊ ဝိၼႆးပႆႇၵိူတ်ႇငၢႆႈငၢႆႈၼႃႇ၊ ဝိၼႆးမၼ်းၵိူတ်ႇ ၸႂ်ႈၸႂ်ႈၵေႃႈ ဝိၼႆးမၼ်းၵိူတ်ႇ၊ ဝိၼႆးမၼ်းၵိူတ်ႇၵပ်းပုထုၸၼ်ႇလူး ပုထုၸၼ်ႇ၊ ပုထုၸၼ်ႇ ဢမ်ႇပႆႇမီးသေပႃး၊ မုၼ်ၸဝ်ႈပႆႇမီးသေပႃး၊ တႃႇတေႁဵတ်းၽိတ်းပရႃႇၸိၵ ၼၼ်ႉၵေႃႈဢမ်ႇမီး။ ဢရႁၼ်ႇတႃႇလၢႆ 1250 ပဵၼ်ဢရႁၼ်ႇတႃႇမူတ်းမူတ်း ဝိၼႆးပႆႇၵိူတ်ႇၼႃႇ၊ တိုၵ်ႉပဵၼ်ဢၽိထမ်ႇမႃႇယူႇ။ ပွင်ႇဝႃႈ ဢဝ်ပဵၼ်ဢတ်ႉတ ပေႃးဢတ်ႉတဢွၵ်ႇယဝ်ႉၼႆၸိုင် တႃႇတေႁဵတ်းၵၢၼ်ၽိတ်းဢမ်ႇမီး။ သပ်ႉပပႃႇပသ်သ ဢၵရၼံ ယႃႇပေႁဵတ်းၽိတ်း၊ ဢမ်ႇႁဵတ်းၽိတ်း ပဵၼ်ၽႂ် ပဵၼ်ဢၼတ်ႉတ၊ ဢမ်ႇႁဵတ်းၽိတ်းယဝ်ႉယဝ်ႉ ပဵၼ်ၽႂ် ပဵၼ်ဢၼတ်ႉတ။ ၵုသလသသမ္ပတႃႇ မၼ်းပဵၼ်ၽႂ်။ ၵုသူဝ်ႇတၢင်းလီ ႁႂ်ႈတဵမ်ၽွမ်ႉ၊ ၵုသူဝ်ႇတင်းမူတ်း မီးၵႃႈႁိုဝ် မီး 21။ ၼႂ်း 21 ၼၼ်ႉ ၵႃႇမဝၸရၵုသူဝ်ႇ လႆႈမႃးၸႅၵ်ႇပဵၼ်သွင်တွၼ်ႈ။ တွၼ်ႈၼိုင်ႈ ၺႃႇၼဝိပႃႇယု၊ ၺႃႇၼဝိပႃႇယု ၵိူတ်ႇယဝ်ႉ ၵိုတ်းဝႆႉ ၺႃႇၼသမ်ႇပႃႇယု ႁႂ်ႈၵိူတ်ႇ။ ပေႃးၺႃႇၼသမ်ႇပႃႇယု ၵိူတ်ႇယဝ်ႉ ႁွင်ႉဝႃႈ ၵႃႇမဝၸရၵုသူဝ်ႇ တဵမ်ၽွမ်ႉယဝ်ႉ။ ၵႃႇမဝၸရၵုသူဝ်ႇ တဵမ်ၽွမ်ႉယဝ်ႉ သမ်ႉလူဝ်ႇႁဵတ်းသင်ထႅင်ႈ၊ ရူႇပဝၸရၵုသူဝ်ႇ ႁႃႈသဵၼ်ႈ။ ပေႃးရူႇပၵုသူဝ်ႇ ႁႃႈသဵၼ်ႈလႆႈယဝ်ႉ ႁွင်ႉဝႃႈ လေႃးၵီႇထၢၼ်ႇသမႃႇပၢတ်ႈသီႇ လႆႈယဝ်ႉ။ ၵမ်းၼႆႉ သမ်ႉပႆႇယဝ်ႉၼင်ႇၵဝ်ႇ။ ၵုသူဝ်ႇတဵမ်ၽွမ်ႉ တေႁဵတ်းသင် လူဝ်ႇႁဵတ်းသင် ဢရူႇပၵုသူဝ်ႇ သီႇသဵၼ်ႈ။ ပေႃးဢရူႇပၵုသူဝ်ႇ သီႇသဵၼ်ႈ တဵမ်ယဝ်ႉ ႁွင်ႉဝႃႈ လေႃးၵီႇသမႃႇပၢတ်ႈပႅတ်ႇ လႆႈယဝ်ႉ။ သမ်ႉလူဝ်ႇသင်ထႅင်ႈ လူဝ်ႇႁဵတ်းလႆႈ သေႃးတႃႇပိမၵုသူဝ်ႇ။ ပေႃးသေႃးတႃႇပိမၵုသူဝ်ႇ ဝႃႈပဵၼ်သေႃးတႃႇပၢၼ်ႇ သေႃးတႃႇပတိၽူၼ် သမ်ႉပႆႇတဵမ်ၽွမ်ႉ သမ်ႉလႆႈႁဵတ်းသင်ထႅင်ႈ ႁႃႁၼ်ဢၼတ်ႉတ ႁဵတ်းၵၢၼ်။ ပေႃးႁဵတ်းၵၢၼ် ႁႃႁၼ်ဢၼတ်ႉတ သမ်ႉ သၵတႃႇမိမၵ်ႉၵိူတ်ႇ။ ပေႃးႁဵတ်းၵၢၼ်မႃး မႃးၵိူတ်ႇ ၶဵင်ႇယဝ်ႉ ၵုသူဝ်ႇပႆႇၶဵင်ႇ ၵိုတ်းသၢင်ႈ ၵိုတ်းဢၼႃႇၵႃႇမိမၵ်ႉ။ ပေႃးယူႇတီႈဢၼႃႇၵႃႇမိမၵ်ႉ ၵေႃႈပဵၼ်ဢၼႃႇၵႃႇမိၽူၼ် သမ်ႉလူဝ်ႇႁႃႁၼ်ထႅင်ႈ ႁႃႁၼ်ယဝ်ႉၼႆ ဢရထမၵ်ႉၵိူတ်ႇ။ ပေႃးဢရထမၵ်ႉၵိူတ်ႇယဝ်ႉ ၸင်ႇဝႃႈ ၵုသလသသမ္ပတႃႇ ၵုသူဝ်ႇတၢင်းလီ တဵမ်ၽွမ်ႉမူတ်း ပဵၼ်ၸႂ်ဢရထမၵ်ႉ ပုတ်ႉထၸဝ်ႈဝႃႈၼႃႇ။ ဢထၵႃႇထႃႇ သြႃႇၶဝ်တင်းမိူင်းမၢၼ်ႈ ထမ်ႇမ သုတ်ႉတၼ်ႇတေႇသၼႃႇ ပုတ်ႉထၸဝ်ႈ မႃးပဵၼ်ဢၽိထမ်ႇမႃႇ။ ၵမ်းၼႆႉ ထမၸိတ်ႉတ ပတိယေႃးတႃႇပၼမ်ႇ မိူင်းထႆးၶဝ်ဝႃႈ ၸႂ်ၶၢဝ်သႂ် ၸႂ်ၶၢဝ်သႂ် ၸႂ်ၶၢဝ်သႂ်လီလွတ်ႈတီႈသုတ်း။ ၸႂ်ဢၼ်ၶၢဝ်သႂ်လီလွတ်ႈတီႈသုတ်းၼၼ်ႉ ပဵၼ်ၸႂ်ၶၢဝ် ၼိုင်ႈ ၸႂ်သေႃးတႃႇပၼ်ႇ ဢၼ်ၶၢဝ်သႂ်လႆႈ ၵိုတ်းယူႇၵိလေႇသႃႇပႅတ်ႇတူဝ်။ သွင် ၸႂ်သေႃးတႃႇ သၵတႃႇမိၽူၼ် ပႆႇၶၢဝ်သႂ်လႆႈ ၵိလေႇသႃႇပႅတ်ႇတူဝ် တေႃႇတေႃႇႁႅင်းၵူၼ်းမၼ်းဢူၼ်ႈၵူၺ်း။ သၢမ် ၸႂ်ဢၼႃႇၵႃႇမိၽူၼ် ၶၢဝ်သႂ်ယဝ်ႉႁႃႉ ပႆႇၶၢဝ်သႂ် ႁွတ်ႈထိုင်တီႈလႆႈ ႁဵတ်းသင်ႁွတ်ႈထိုင်တီႈလႆႈ ၵိုတ်းဝႆႉမႃႇၼ လဵတ်ႈထိၼ တူဝ်ၵိုင်ႇၵိုင်ႇ။ ပေႃးဝႃႈ ဢရထမၵ်ႉ ၵိူတ်ႇၶိုၼ်ႈမႃးပဵၼ်ဢရထၽူၼ် ဢဝ်ၵိလေႇသႃႇ 10 တူဝ် ဢမ်ႇလီယဝ်ႉ ၸႂ်ၼၼ်ႉႁွင်ႉဝႃႈ ၸႂ်ၶၢဝ်သႂ် ထိုင်တီႈယဝ်ႉတူဝ်ႈလီငၢမ်း ဢမ်ႇလီ ၸႂ်ၶုၼ်ႇၸႂ်သႂ် ႁွင်ႉဝႃႈ ၸႂ်ဢရထၽူၼ် ထမၸိတ်ႉတ ပတိယေႃးတႃႇပၼမ်ႇ။ ဢၼ်ၼႆႉပဵၼ် တႃႇတေၼႂ်းမိူင်းသၼ်ႇတိပႃႇတ မၼ်းလႆႈပဵၼ်သၢမ်မူၼ်းၼႃႇ။ ပေႃးဝႃႈလႆႈသၢမ်မူၼ်းၼၼ်ႉ ၶၢဝ်ႇငၢဝ်းပုတ်ႉထၸဝ်ႈႁဝ်း ႁွတ်ႈၽႅဝ်ထိုင်မိူင်းၵႃႈ မိူင်းၵပ်ႉပီႇလဝတ်ႉ ပေႃႈထဝ်ႈလူင်သုတေႃးတၼ ဢႃႇယုလႆႈ 85 ပီ ထဝ်ႈၼႃႇယဝ်ႉ။ လုၵ်ႈၸၢႆးၸဝ်ႈၽၢတ်ႇၵႂႃႇ မီးၶၢဝ်းတၢင်း 6 ပီ ၸဵမ်မိူဝ်ႈဢႃႇယုၸဝ်ႈလႆႈယူႇ 74 ၼႃႇ။ ၽႃႇယၢၼ်ၸဝ်ႈၵႂႃႇၵျၢင်ႉတီႈၵမ်ၽႃႇဝၼႃႇ ၸဵမ်မိူဝ်ႈဢႃႇယုၸဝ်ႈမီးယူႇ 79 ပီၼၼ်ႉၼႃႇ။ ဢႃႇယုႁွတ်ႈထိုင်မႃး 85 ပီယဝ်ႉၼႆ ၸႂ်ႈထိုင်လုၵ်ႈၸၢႆးၸဝ်ႈၼႃႇ။ ယိၼ်းၶၢဝ်ႇဝႃႈ မႃးမီးယူႇတီႈၼႂ်းမိူင်းလႃႇၸၵေႇ လႃႇၸၵႁေႇ လႃႇၸၵေႇ။ ပေႃးယိၼ်းၶၢဝ်ႇ ၸတ်းဢဝ်ၸွမ်ၸိုင်ႈၽွင်းမိူင်းၶဝ် ႁဵင်ၼိုင်ႈၵႂႃႇပၢင်း ပေႃးၵႂႃႇပၢင်းပုတ်ႉထၸဝ်ႈယဝ်ႉ ပုတ်ႉထၸဝ်ႈသမ်ႉ လၢတ်ႈၼႄပၼ် ႁႃႁၼ်တတ်းထိုင် ႁႃပွင်ႇဝႃႈ ၽႃႇဝၼႃႇၵိတ်ႉၸ ႁၼ်ပွင်ႇဝႃႈ တတ်ႉသၼၵိတ်ႉၸ တတ်းပွင်ႇဝႃႈ ပႁႃၼၵိတ်ႉၸ ထိုင် ၽိတ်ႉၸိၼၵိတ်ႉၸ ၵႂၢမ်းတႆးပွင်ႇဝႃႈ ႁႃႁၼ်တတ်းထိုင် ထႆးၵေႃႈမိူၼ်ၵၼ်။ ၶဝ်ၵေႃႈ ႁႃႁၼ်တတ်းထိုင် ပဵၼ်ဢရႁၼ်ႇတႃႇမူတ်း။ ပေႃးပဵၼ်ဢရႁၼ်ႇတႃႇမူတ်းယဝ်ႉ ပႆႇၸိုင် ဢရႁၼ်ႇတႃႇဢၼ်မႃးၼၼ်ႉ ဢမ်ႇမီးပီႈမီးၼွင်ႉ ဢမ်ႇမီးပေႃႈမီးမႄႈ ဢမ်ႇမီးၸႂ် ဢုပႃႇတၢၼ်ႇ ၵၢမ်ႇဢုပႃႇတၢၼ်ႇ ทิฏฐุပႃႇတၢၼ်ႇ ဢတ်ႉတဝႃႇတုပႃႇတၢၼ်ႇ ဢုပႃႇတၢၼ်ႇ လူင်သီႇပိူင် တီႈၸပ်းပႅင်းဝႃႈ သုတ်ႉထေႃးတၼႃႇ ပဵၼ်ၸဝ်ႈၽႅၼ်ႇလိၼ်ၶုၼ်ႁေႃၶမ်းႁဝ်း တီႈၶုၵ်းၸႂ်ၵႂၢမ်း ဢၼ်မၼ်းၸဝ်ႈသင်ႇမႃးႁႂ်ႈပၢင်းပုတ်ႉထၸဝ်ႈၼၼ်ႉ ဢမ်ႇလိုမ်း ဢမ်ႇမီး ပႅတ်ႈဝၢင်းဝႆႉမူတ်းမူတ်း။ ၵွပ်ႈပိူဝ်ႈ ဢုပႃႇတၢၼ်ႇလူင်သီႇပိူင်ဢမ်ႇမီး၊ ပေႃးဢုပႃႇတၢၼ်ႇသီႇပိူင်ဢမ်ႇမီးယဝ်ႉၵေႃႈ ၶဝ်ၵေႃႈယူႇၵတ်းယူႇယဵၼ် လပ်းတႃတူၺ်း ၶဝ်ႈၼိရေႃးထၽလသမႃႇပၢတ်ႈ ယူႇႁင်းၽႂ်မၼ်း ႁူႉဝႃႈဢမ်ႇမႃးယဝ်ႉ။ ပေႃးႁူႉဢမ်ႇမႃး ၸတ်းထႅင်ႈၸွမ်ၸိုင်ႈၽွင်းမိူင်းႁဵင်ၼိုင်ႈ သမ်ႉၵႂႃႇပၢင်း။ ပေႃးၵႂႃႇပၢင်းပုတ်ႉထၸဝ်ႈယဝ်ႉမႃး ႁႃႁၼ်တတ်းထိုင် ၽႃႇဝၼႃႇၵိတ်ႉၸ တတ်ႉသၼၵိတ်ႉၸ ပႁႃၼၵိတ်ႉၸ ၽိတ်ႉၸိၵၼၵိတ်ႉၸ ဢဝ်ၵိတ်ႉၸသီႇပိူင် ႁဵတ်းၵၢၼ်ယဝ်ႉတူဝ်ႈယဝ်ႉ ၶဝ်ပဵၼ်ဢရႁၼ်ႇတႃႇ။ ပေႃးပဵၼ်ဢရႁၼ်ႇတႃႇ ထိုင်ပဵၼ်ဢရႁၼ်ႇတႃႇမူတ်းယဝ်ႉ ၶဝ်ၵေႃႈမိူၼ်ၼင်ႇ ၸုတ်ႈထီႉၼိုင်ႈ လဵပ်ႈလဵပ်ႈယဝ်ႉ ၵႂၢမ်းပၢင်းၸဝ်ႈပိမ်ႇပိသႃႇရ ဢဝ်ႁဵတ်းဢႃႇရူမ်ႇ ဢႃႇရမ်ႇမၼသင် ၼင်ႈႁေတူၺ်း ၶဝ်ႈၽလသမႃႇပၢတ်ႈ ၽလဢၼ်မႃးၼၼ်ႉ ပဵၼ်ဢရထၽူၼ် သမႃႇၵတ်းယဵၼ် ဢႃႇပတိ ႁွတ်ႈထိုင်ၵႂႃႇတီႈၸႂ် ဢရထၽူၼ်ၵတ်းယဵၼ်ယူႇယဝ်ႉ။ ၸႂ်ဢရထၽူၼ်ၵတ်းယဵၼ်ၼၼ်ႉၸိုင် ဢမ်ႇမီးသင်ယဝ်ႉၼႃႇ၊ ဢမ်ႇမီးသင်ယဝ်ႉ။ ရူႇပ သတ်ႉတ ၶၼ်ႇထ ရသ ၽေႃးတ ဢႃႇရူမ်ႇ ဢႃႇရမ်ႇမၼ ႁူၵ်းပိူင်ၼၼ်ႉ ဢမ်ႇမီးသေဢၼ် ဝၢင်းဝႆႉမူတ်းမူတ်း။ ပေႃးဝႃႈ ဢႃႇယုႁူၵ်းပိူင် ဢမ်ႇမီးယဝ်ႉၵေႃႈ တႃႇတေဢၼ်ယုမ်ႇ ဢၼ်ၵဝ်း ဢၼ်ဢူၼ်ၼႂ်းတူဝ်ၸဝ်ႈၵဝ်ႇၼၼ်ႉ ၼႂ်းၶၼ်ႇထႃႇၸဝ်ႈၵဝ်ႇၼၼ်ႉ ဢမ်ႇမီး။ ပေႃးဢႃႇရူမ်ႇဢၼ်ၼၼ်ႉ ႁူၵ်းပိူင်လပ်းယဵၼ်ၼႆႉ ၵိုတ်းဝႆႉသင်ၼႆ ၵိုတ်းဝႆႉ ၽတ်ႉသတႄႉမီးယူႇၼႃႇ၊ ၽတ်ႉသမီးယူႇ ၽတ်ႉသမီးယူႇ သၺ်ႇၺႃႇၼၼ်ႉ သမ်ႉဢမ်ႇမီး ဢၵျွင်းဢမ်ႇမီး ဢၵျွင်းဢမ်ႇမီး။ ပေႃးဢၵျွင်းဢမ်ႇမီးယဝ်ႉၵေႃႈ ဝေႇတၼႃႇၸၢင်ႈႁႂ်ႈၵိူတ်ႇ ၶဝ်ပဵၼ်ၽြႃးသမႃႇပၢတ်ႈ ၵတ်းယဵၼ်ယူႇႁင်းၽႂ်မၼ်း လဵၼ်ႈပႅတ်ႈၵၢၼ်ပၢင်ၸဝ်ႈသူၼႃႇ မႃးထႅင်ႈ 37 ၵႂႃႇထႅင်ႈ 1000 ၼင်ႇၵဝ်ႇ၊ ၵႂႃႇထႅင်ႈ 1000 ၼႆႉၵေႃႈ သမ်ႉၵႂႃႇပဵၼ်ၼၼ် 37 ၵႂႃႇထႅင်ႈ ၵမ်းထီႉသီႇ 4000 ၵေႃႈၼေႃႈ ၵႂႃႇပဵၼ်ရႁၼ်းတႃႇမူတ်း လိုမ်းပႅတ်ႈၵမ်းၼႆႉ ပုတ်ႉထေႃးတၼဢဝ် ပၢင်းယဝ်ႉ ထိုင်မႃးၵမ်းလိုၼ်းသုတ်းမႃး ၵိုတ်းၸႂ် ၵူၼ်းၵိူတ်ႇႁူမ်ႈဝၼ်းပုတ်ႉထၸဝ်ႈ ၵႃႇလုတႃႇယီႇ ဢၼ်ၵိူတ်ႇႁူမ်ႈပုတ်ႉထၸဝ်ႈ ဢၼ်မီးၸဵတ်းပိူင်၊ ၼိုင်ႈ ၵႃႇလုတႃႇယီႇ၊ သွင် မႆႉၼွင်ႇပေႃးထိ၊ သၢမ် ၵၼၵမႃႉၶီႇၸဝ်ႈၼႃႇ။ သၢမ်ဢၼ်ၼႆႉ ၵိူတ်ႇႁူမ်ႈမၼ်းၸဝ်ႈပဵၼ်ၵႃႇလုတႃႇယီႇယဝ်ႉၼႆႉ ၵိူတ်ႇထိုင်မိူဝ်ႈလဵဝ် ယၢမ်းလဵဝ် ဝၼ်းလဵဝ်ၵၼ် ၸင်ႇႁွင်ႉၵႃႇလုတႃႇယီႇမႃး ပဵၼ်ၸွမ်ၸိုင်ႈၽွင်းမိူင်းလူယႂ်ႇတီႈသုတ်း။ ၵႃႇလုတႃႇယီႇ ၵႂႃႇပၢင်းလုၵ်ႈၸၢႆးၵဝ် ပုတ်ႉထၵေႃးတမ မီးယူႇ မိူင်းၸႃႇတၵေႇ ၵႂႃႇပၢင်းႁႂ်ႈမၼ်းမႃး ၵဝ်ထဝ်ႈၼႃႇယဝ်ႉ ဢႃႇယုၵဝ်မီး 85 ပီၼႆယဝ်ႉ ၸမ်တၢႆယဝ်ႉယဝ်ႉ တေထိုင်လုၵ်ႈၼႃႇ ႁႂ်ႈႁၼ်ၼႃႈလုၵ်ႈ တေၸင်ႇတၢႆၼႃႇ။ ၵႃႇလုတႃႇယီႇ သမ်ႉမႃး ပေႃးၸဝ်ႈႁဝ်းပၼ် ဝၢင်းပၼ်ၵဝ်ၶႃႈ ပေႃးပွႆႇၵဝ်ၶႃႈ ႁဵတ်းမုၼ်ၸဝ်ႈယႃႈႁၢၼ်းသေယဝ်ႉၼႆ ၵဝ်ၶႃႈတေၵႂႃႇပၢင်းယူႇ။ ပေႃးဢမ်ႇပၼ်ၶႃႈ ၶႃႈၵႂႃႇၼုင်ႈၽႃႈလိူင်သင်ႇၵၢၼ်းၼႆႉ ၵႂႃႇၶႃႈ။ တၢမ်ၸႂ်မႂ်းယႃႈ မႂ်းၶႂ်ႈႁဵတ်းသင်ႁဵတ်းႁဵတ်း လူဝ်ႇႁႂ်ႈလုၵ်ႈၵဝ်ၵေႃႉလဵဝ်မႃး ဢၼ်လဵဝ်ၼိုင်ႈ ဢၼ်လဵဝ်ၵူၺ်း။ ၸဝ်ႈၵႃႇလုတႃႇယီႇၼၼ်ႉ ၸင်ႇဢွၼ်ဢဝ်ၸွမ်ၸိုင်ႈၽွင်းမိူင်းၶဝ် 1000 ႁေ ၵႂႃႇပၢင်း။ ပေႃးၵႂႃႇပၢင်းၼႆ ပုတ်ႉထၸဝ်ႈမႃးလၢတ်ႈၼႄသင် မႃးလၢတ်ႈၼႄ ႁႃႁၼ်တတ်းထိုင် ၽႃႇဝၼႃႇၵိတ်ႉၸ တတ်ႉတၵိတ်ႉၸ ပႁႃႇၼၵိတ်ႉၸ ၽိတ်ႉၸိၵၼၵိတ်ႉၸ ႁႃႁၼ်တတ်းထိုင်ယဝ်ႉၵေႃႈ ၸူတ်ႇတတ်းထိုင်ပဵၼ်ဢရႁၼ်ႇတႃႇမူတ်း။ ပေႃးပဵၼ်ဢရႁၼ်ႇတႃႇမူတ်း ဝၼ်းလိူၼ် 10 လိူၼ်ၶီႇမူၼ်း ဝၼ်းလိူၼ်ၶီႇမူၼ်းၼႃႇ ၸဝ်ႈၵႃႇလုတႃႇယီႇ ၸင်ႇယိပ်းၵွင်ႈပွင်ၵႂႃႇပၢင်းပုတ်ႉထၸဝ်ႈဝႃႈ ဢေႃႈ ပုတ်ႉထၸဝ်ႈၶႃႈ ပေႃႈၸဝ်ႈ သုတ်ႉထေႃးတၼၼ်ႉၵေႃႈ မုင်ႈမွင်းၶႅၼ်ႇၼႃႈၸဝ်ႈၼႃႇ ၽၢတ်ႇမႃး 6 ပီယဝ်ႉ။ ၶႅၼ်းတေႃႈ ႁပ်ႉဢဝ်ၵွင်ႈမွၵ်ႇၵဝ်ၶႃႈသေလႄႈ မိူဝ်ႈၸႂ်ပေႃႈႁဝ်း ပေႃႈၸဝ်ႈႁဝ်းၶႃႈ သုတ်ႉထေႃးတၼသေၵမ်း ဢႃႇယု 85 ပီ ပီၼႆႉယဝ်ႉၶႃႈယဝ်ႉ။ ပုတ်ႉထၸဝ်ႈ ႁပ်ႉဢဝ်ၽိုၼ်မွၵ်ႇ ၵွင်ႈမွၵ်ႇဝၼ်းၼၼ်ႉ ၵူၼ်းမိူင်းတႆးမိူင်းမၢၼ်ႈၶဝ်ၼၼ်ႉဝႃႈ ဝၼ်းလိူၼ်ၶီႇမူၼ်းၼႆႉ ပဵၼ်ဝၼ်းမီးသုၼ်ႇမီးလၢပ်ႈ ဝၼ်းလီ ဝၼ်းလႆႈၽႂ်လႄႈ ႁဵတ်းသၢင်ႈႁၢင်ႈပွင်ၵၢၼ်တၢင်းလီ ၵွင်းမူးၵုသူဝ်ႇ ၵႂႃႇဝႆႈၵႂႃႇ တၢမ်ပုတ်ႉထၸဝ်ႈ တၵ်းတေမီးသုၼ်ႇမီးလၢပ်ႈ ႁႃၵိၼ်ႁႃလဵင်ႉတွင်ႉလဵင်ႉလႄႈငၢႆႈ။ ပေႃးထိုင်ဝၼ်းၼိုင်ႈ ၶီႇမူဝ်းၼၼ်ႉ ၽႂ်ၵေႃႈၶတ်းၸႂ်ႁႅၼ်းၶဝ်ႈသွမ်းၽၵ်းသွမ်းပႃး မွၵ်ႇပႃးမၢၵ်ႇပႃးတဵၼ်းသေ ဢွၼ်ၵႂႃႇဝႆႈထၢမ်ပုတ်ႉထၸဝ်ႈ ၸဵမ်မိူင်းပႆႇလႅင်း။ ပုတ်ႉထၸဝ်ႈ ႁုၼ်ႇႁၢင်ႈတၢင်းသူး ပုတ်ႉထၸဝ်ႈ မီးၵႃႈလဵဝ် ပဵၼ်ၵူၼ်းၵႂႃႇဝႆႈၵႂႃႇသႃၵႂႃႇသဵင်ႈၼႃႇ။ မိူင်းမၢၼ်ႈၵေႃႈမိူၼ်ၼၼ် မိူင်းတႆးႁဝ်းၼၼ်ႉၵေႃႈပဵၼ်ၼၼ် ၶဝ်ဝႃႈဝၼ်းၼိုင်ႈ ၶီႇမူဝ်းၼႆႉ ပဵၼ်ဝၼ်းမီးသုၼ်ႇမီးလၢပ်ႈ ပေႃႈထဝ်ႈလူင်သုတ်ႉထေႃးတၼၼၼ်ႉ ႁပ်ႉဢဝ်ၵႂၢမ်းပၢင်း လုၵ်ႈၸၢႆးႁပ်ႉဢဝ်ၵႂၢမ်းပၢင်းမၼ်းယဝ်ႉ လႆႈလၢပ်ႈလႆႈသုၼ်ႇ တေလႆႈႁၼ်ၼႃႈလုၵ်ႈၸၢႆးယဝ်ႉယဝ်ႉ။ ပေႃးၼၼ် လိူၼ်သီႇလွင်ႈၶမ်ႈၼိုင်ႈ ပုတ်ႉထၸဝ်ႈဢွၵ်ႇၽၢတ်ႇၼႃႇ ပေႃးလႆႈလၢတ်ႈၼႄၵႂၢမ်းတႆးၵေႃႈ လႆႈၼမ်ၼႃႇၼႃႇ ၼမ်ၼႃႇ ၼႆၵေႃႈ ၸိမ်ႇၶႂ်ႈယဝ်ႉလႆႈၼႃႇ ဢွၵ်ႇၽၢတ်ႇလၢႆမိူင်းၼႃႇ ၸႃႉၵႆႈၼႃႇ။ ၶၢဝ်းတၢင်းမၼ်းၵႃႈႁိုဝ်ၼႆႉ 60 ယူႇၸႃႉ 60 ယူတ်ႉ လုၵ်ႉဢဝ်လႃႇၸႃႉၵႃႇႁိ ၽႅဝ်မိူဝ်းၵပီႇလဝတ်ႉၼၼ်ႉ 60 ယူတ်ႉ။ ၼိုင်ႈယူတ်ႉ ၼိုင်ႈယူတ်ႉၼႆႉ မီးၵႃႈႁိုဝ် ၼိုင်ႈယူတ်ႉၼႆႉ မီး 8 ၵီႇလူဝ်ႇ 8 ၵီႇလူဝ်ႇ 60 ယူတ်ႉၵေႃႈ မီးၵႃႈႁိုဝ်ယဝ်ႉ 200 ပေႃး 30 ပဵၼ် 240 ၵီႇလူဝ်ႇ 500 ပၢႆ တူဝ်ၵပ်း ယႃႇၸႃႉၵႃႇႁိမိူဝ်း ၼိုင်ႈဝၼ်းၼႆႉ ၸဝ်ႈပႆဢဝ်ၼိုင်ႈၵႃႈႁိုဝ် 8 ၵီႇလူဝ်ႇ 8 ၵီႇလူဝ်ႇ ၶၢဝ်းတၢင်း 60 ဝၼ်း 8 ၵီႇလူဝ်ႇ 8 ၵီႇလူဝ်ႇ 60 ၵီႇ ၽႅဝ်မိူင်းၵပီႇလဝတ်ႉယဝ်ႉ ၼေႃႈ။ ပေႃးၽႅဝ်ၵပီႇလဝတ်ႉယဝ်ႉၼႆၸိုင် ဝၼ်းလိူၼ်ႁူၵ်းမူၼ်း ၽႅဝ်ၶိုၼ်းၵပီႇလဝတ်ႉ လိူၼ်ႁူၵ်းလွင်ႈၼိုင်ႈၶမ်ႈ ပုတ်ႉထၸဝ်ႈၵေႃႈ ဢွၼ်ဢဝ်ရႁၢၼ်းတႃႇၵႃႈႁိုဝ်တင်းမူတ်း ၸုမ်းၸွမ်ၸိုင်ႈၽွင်းမိူင်းၶဝ် မိူင်းၵပီႇလဝတ်ႉၼၼ်ႉ 4000၊ ၸုမ်းဢုရၵတ်ႉသပၶဝ်ၸဝ်ႈ 1000၊ ၸုမ်းၸဝ်ႈသႃႇရိပုတ်ႉတရႃႇၶဝ် 250၊ ရႁၢၼ်းတႃႇတင်းမူတ်း မီးယူႇၵႃႈႁိုဝ် 5250 ၸဝ်ႈ။ တုင်းၽွင်းၵုမ်းဝၢၼ်ႈၼႂ်းဝဵင်းၵပီႇလဝတ်ႉၼၼ်ႉ ပဵၼ်ၶဝ်ၵႂႃႇမူတ်း လိူဝ်ၵႂႃႇမူတ်းၼႃႇ။ တႃႇလီၶႂ်ႈလူႇၶႂ်ႈဝႆႈၼႃႇ တႃႇလီႁူပ်ႉလီၺႃးၼၼ်ႉ ၽႂ်လႄႈ ၽႂ်ႁူပ်ႉၽႂ်ၺႃးၵေႃႈ မၼ်းပဵၼ်ၵူၼ်းၽိတ်းယဝ်ႉၼႃႇ။ ပေႃးႁဵတ်းၼၼ်ၼႃႇ ၸင်ႇဢမ်ႇမိူဝ်း ပေႃးၸဝ်ႈသုတၼၵေႃႈ ႁႅၼ်းၶဝ်ႈႁႅၼ်းၽၵ်းဝႆႉ တီႈႁၢင်ႈတီႈႁေႃ ဢမ်ႇမိူဝ်းႁပ်ႉမိူဝ်းတုမ်ႉ ဢမ်ႇမိူဝ်းၵိၼ် ႁဵတ်းသင်ၵိၼ်ၼၼ်ႉ။ ပုတ်ႉထၸဝ်ႈၼႆႉ ပေႃးဝႃႈပဵၼ်ၽႂ်ၵေႃႈယဝ်ႉ ပေႃးဝႃႈဢမ်ႇၽိတ်းဢမ်ႇမွၵ်ႇ ဢမ်ႇၵႂႃႇႁပ်ႉၵိၼ် တေလႆႈပႃးသိပ်းပဵတ်ႈသေ ဢဝ်ပိူၼ်ႈမႃးပၼ်ဝႃႈ ႁႂ်ႈၵိၼ်ၵူၺ်း။ ၼႆႉပဵၼ်ၵၢၼ်ငၢၼ်းပုတ်ႉထၸဝ်ႈၶဝ်ၸဝ်ႈ ပုတ်ႉထၸဝ်ႈ။ ပေႃးႁဵတ်းၼၼ်ၼၼ်ႉ ဝၼ်းၼၼ်ႉ ပေႃးထိုင်ၼႂ်းမိူဝ်ႈၽုၵ်ႈၵေႃႈ မိူဝ်ႈပၢင်ႇဢႃႈ ပေႃးမိူဝ်ႈပၢင်ႇဢႃႈ လိူၼ်လွင်ႈသွင်ၶမ်ႈ မိူဝ်းႁပ်ႉၵိၼ်ၸွမ်းၵႆႇႁေႃ။ ပေႃးမိူဝ်းႁပ်ႉၵိၼ်ၸွမ်းၵႆႇႁေႃၼႃႇ ပုတ်ႉထၸဝ်ႈ မိူဝ်းႁေႃးတြႃးၸဝ်ႈဝႃႈ မႁႃႇမိၵတၸၢတ်ႈ ၶဝ်ဝႃႈ မႁႃႇၸၢတ်ႈၵၢင်ၶမ်း ထုၵ်ႇတၢၼ်ႇၵီႇသၼႃႇ ၵိူတ်ႇဝၼ်းလႂ်ၼႆႉ ပုတ်ႉထၸဝ်ႈ ပဵၼ်ပုတ်ႉထၸဝ်ႈမႃး လိူၼ်ႁူၵ်းမူၼ်း လိူၼ်ႁူၵ်းလွင်ႈသွင်ၶမ်ႈ ပုတ်ႉထၸဝ်ႈ တေသႁေႃး ထုၵ်ႇတၢၼ်ႇၵီႇသၼႃႇ မႁႃႇမိၵၸၢတ်ႈၵၢင်ၶမ်းၼႆႉ ပေႃးဝႃႈ ဝၢႆးဝၼ်းတၢင်းၶမ်ႈမႃးယဝ်ႉ ၵၢင်ဝၼ်းၸမ်တူၵ်း ဢၢပ်ႇၼမ်ႉယဝ်ႉ မိူဝ်းၶဝ်ႈလုၵ်းၼွၼ်း ၼၢင်းယႃႉသေႃးထရႃႇ တင်းလုၵ်ႈၸၢႆးယႃႇႁုလႃႇ ပဵၼ်ထၢင်ႇယဝ်ႉ။ တင်းသႃႇရိပုတ်ႉတရႃႇ မွၵ်ႈၵၼ် သၢမ်ၸဝ်ႈသီႇၸဝ်ႈ မိူဝ်းၶဝ်ႈလုၵ်းၼွၼ်း ၼၢင်းယႃႉသေႃးထရႃႇ။ ၼၢင်းယႃႉသေႃးထရႃႇ သမ်ႉမႃးဝႆႈသႃ ပေႃးမႃးဝႆႈသႃယဝ်ႉ မႃးဝႆႈဝႃႈ ၸဵမ်မိူဝ်ႈၸဝ်ႈပီႈႁဝ်း ဢွၵ်ႇၽႃႇယၢၼ်တၢင်းၵႂႃႇ တွၵ်ႇၵႃႈၼုင်ႈၶႃႈလႄႈ သၢင်ႇၵၢၼ်းၼၼ်ႉ ၶႃႈၼွင်ႉယူႇတၢင်းၼွၵ်ႈၼၼ်ႉ ဢဝ်သီႇလူင်ပႅတ်ႇပိူင် ဢဝ်သီႇလူင်ပႅတ်ႇပိူင် ၼုင်ႈၶူဝ်းၽိူၵ်ႇၶူဝ်းၶၢဝ်သေလႄႈ သုတ်းတွင်းၵဵင်ႇၵၢဝ်ႇ ႁၼ်ၶႂ်ႈၸဝ်ႈပီႈႁဝ်း ႁႃႁၼ်ထမ်းဢၼတ်ႉတ ယဝ်ႉတူဝ်ႈလီငၢမ်းသေၵမ်း ႁႂ်ႈပဵၼ်ပုတ်ႉထၸဝ်ႈသေၵမ်းၼႆ ၵူႈဝၼ်းၵူႈဝၼ်းယူႇၶႃႈဢေႃႈ။ ပုတ်ႉထၸဝ်ႈၸင်ႇဝႃႈ မၼ်းၵွပ်ႈၸၢတ်ႈၼႆႉၵွႆးၼၢင်းဢိူၺ်း၊ မိူဝ်ႈၸၢတ်ႈၵဝ်ႇ မိူဝ်ႈၸၢတ်ႈၼၢင်းပဵၼ်ၸတၵိင်ႇၼႃႇရီႇၼၼ်ႉၵေႃႈ ႁဵတ်းၸိူင်ႉၼႆမႃးၼင်ႇၵဝ်ႇ။ ဢၼ်ၼႆႉ သုတ်ႉတႃႇတေႇၼႃႇ ၵိူတ်ႇသွင်ပွၵ်ႈ ၵိူတ်ႇမိူင်းတီႈၵပီႇလဝတ်ႉ။ ပုတ်ႉထၸဝ်ႈႁဝ်း ပေႃးလႆႈ 1 ဝႃႇ လႆႈ 1 ပီပၢႆ 2 ဝၼ်း သုတ်ႉတႃႇၼႆႉ ၵိူတ်ႇၼႃႇ။ ပေႃးၼႆ သုတ်ႉတႃႇၵိူတ်ႇမိူင်းၵပီႇလဝတ်ႉယဝ်ႉ ဢဝိၼၢႆးၵိူတ်ႇၵႃႈလႂ်၊ ဝိၼၢႆးၵိူတ်ႇၶိုၼ်းမိူင်းလႃႇၸၵႁေႇၼင်ႇၵဝ်ႇ။ ဢၽိထမ်ႇမႃႇၵိူတ်ႇတီႈလႃႇၸၵႁေႇ တီႈပုတ်ႉထၵယႃႇၼၼ်ႉ။ ဢၽိထမ်ႇမႃႇ ၵိူတ်ႇတႄႉ ဝိၼၢႆးၶိုၼ်းမိူဝ်းၵိူတ်ႇၼၼ်ႉ ပေႃးၼၼ် ပုတ်ႉထၸဝ်ႈၶိုၼ်းမိူဝ်းဢဝ်ဝႃႇ မိူင်းလႃႇၸၵႁေႇ ၼႂ်းဝႃႇၼၼ်ႉ ၵႃႈပဵၼ်လုၵ်ႈၶုၼ်ၸၢႆးၶုၼ်ယိင်း ၶဝ်ၼႂ်းဝဵင်း သထေးၵူၼ်းမၢၵ်ႈၵူၼ်းမီးၶဝ် ဢၼ်ၵူၼ်းၸၢႆးၸိူဝ်းဢွၼ်မႃးႁဵတ်းၸဝ်ႈၸၢင်း ပေႃးမႃးဢဝ်ႁဵတ်းၸဝ်ႈၸၢင်း ဢဝ်ၶဝ်မိူဝ်းလႄႇမိူဝ်းလဵၼ်ႈႁိူၼ်းၶဝ် ၵမ်ႈၽွင်ႈမိူဝ်းၼွၼ်းၸွမ်းမေးၶဝ်ၵေႃႈမီး။ ပေႃးၼၼ် ပရႃႇၸိၵသီႇပိူင် ၵိူတ်ႇၶိုၼ်ႈမႃး ဝိၼၢႆးၵိူတ်ႇတီႈလႃႇၸၵႁေႇ ပုတ်ႉထၸဝ်ႈလႆႈၵႂႃႇၶဝ်ႈၼႂ်းသွင်ဝႃႇ ဝိၼၢႆးၸင်ႇလႆႈၵိူတ်ႇ။ ၵွပ်ႈပိူဝ်ႈၼၼ်လႄႈ ဝိၼၢႆးၵိူတ်ႇလိုၼ်းပိူၼ်ႈ သုတ်ႉတႃႇၵိူတ်ႇၵၢင် ဢၽိထမ်ႇမႃႇၵိူတ်ႇတီႈငဝ်ႈ။ ဢတ်ႉထၵႃႇထႃႇ ၽူႈပိၼ်ႇၵႂၢမ်း ဢဝ်ၼႃႈႁဵတ်းလင် ဢဝ်လင်ႁဵတ်းၼႃႈၼၼ်ႉ သမ်ႉမႃးပိၼ်ႇမႃးပၼ်ႁဝ်း တီႈၼႂ်းသုတ်ႈဢၽိထမ်ႇမႃႇ သမ်ႉဝႃႈၼႆ။ ပုတ်ႉထၸဝ်ႈသမ်ႉဝႃႈ ဢၽိထမ်ႇမႃႇ တႄႇၸႃႉပဵၼ်ၽြႃးမႃး လႆႈၶၢဝ်းတၢင်းပီၼိုင်ႈလုမ်းလုမ်း လၢတ်ႈဢၽိထမ်ႇမႃႇလၢႆလၢႆ ၸၢၵ်ႈဢတ်ႉထၵႃႇထႃႇ ဢၼ်ဝႃႈၼၼ်ႉ ဢမ်ႇၶႂ်ႈဢမ်ႇၽေႃး။ ပေႃးမႃးႁူပ်ႉၺႃး ပုတ်ႉထေႃးတၼ ပေႃႈၸဝ်ႈယဝ်ႉ ပုတ်ႉထေႃးတၼ မႃးႁိုဝ်ၼိုင်ႈ ဢေႃႈ လုၵ်ႈၸၢႆးတေႃႇၸိုင်ႈမႆႈဝၼ်း ၸႃႉဢွၵ်ႇၵႂႃႇတေႃးထၵ်ႉ ႁေယဝ်ႉ တုၵ်ႉၶၶၢၼ်ၸႂ်ၼႃႇ ဢမ်ႇၵိၼ်ၶဝ်ႈၵိၼ်ၼမ်ႉ ၸိင်ႇယၢတ်ႇ ၸိၵ်းၸုၵ်းမၢၵ်ႇႁိၼ်ၵႂႃႇ လိပ်းတူၵႂႃႇ။ ၽီၶဝ်မႃးဝႃႈ ႁင်းၵဝ်ၶႃႈ လုၵ်ႈၸၢႆးမႂ်းတၢႆယဝ်ႉ ၶုၼ်ႁေႃၶမ်းဢိူဝ်ႈ ဝႃႈၼႆ။ ၵဝ်သမ်ႉထၢမ်ၶဝ်ဝႃႈ ၸွင်ႇဝႃႈပဵၼ်ၽြႃးႁိုဝ် ဢမ်ႇပႆႇပဵၼ်။ ပေႃးဢမ်ႇပဵၼ်ၽြႃး လုၵ်ႈၸၢႆးၵဝ်တိုၼ်းတၢႆသေပွၵ်ႈ၊ ပဵၼ်ၽြႃးၵေႃႈဢမ်ႇတၢႆ ၵဝ်ၶႃႈဝႃႈၼႆ။ ပုတ်ႉထၸဝ်ႈသမ်ႉႁေႃးၼႄ ၸၢတ်ႈတၢင်ႇၶမ်း မိူဝ်ႈၸၢတ်ႈၵွၼ်ႇမၼ်းလင်မႃးၵေႃႈပဵၼ်ၵႂၢင် ပေႃႈႁဝ်းသမ်ႉပဵၼ်ၶုၼ်ႁေႃၶမ်း လူင်မိူင်းပႃႇရႃႇၼသီႇ ပႃႇလၢၼ်း ႁွင်ႉဝႃႈ ပရမတတ်ႉတ။ ၼၼ်ႉၵေႃႈ ႁဵတ်းၸိူင်ႉၼႆမႃးၼင်ႇၵဝ်ႇ ၼၼ်ႉပဵၼ်သုတ်ႉတႃႇတေႇၼႃႇၼႃႇ။ ႁဝ်းႁႃးသိင်ႇ ၽူပ်ႉထူပ်းၺႃးမႃး ဢတ်ႉထၵႃႇထႃႇ တႃၵႂၢင် ပွင်ႇဝႃႈ ဢဝ်ၼႃႈႁဵတ်းလင် ဢဝ်လင်ႁဵတ်းၼႃႈ တီႈၼႂ်းသုတ်ႈဢၽိထမ်ႇ။ ပုတ်ႉထသမ်ႉဝႃႈ ဢၽိထမ်ႇ တီႈၼႂ်းသုတ်ႈ ၵမ်းၼႆႉ သမ်ႉဝႃႈ သီႇလ သမႃႇထိ ပၺ်ႇၺႃႇ။ ပုတ်ႉထသမ်ႉဝႃႈ ပၺ်ႇၺႃႇ သီႇလ သမႃႇထိ။ ပေႃးပၺ်ႇၺႃႇၵိူတ်ႇ သီႇလ သမႃႇထိၼၼ်ႉ ပဵၼ်သီႇလဝိသုတ်ႉထိ။ သမႃႇထိၸႂ်ၼၼ်ႉ ၸင်ႇလႆႈပဵၼ်ၸႂ်ဝိသုတ်ႉထိ ၸႂ်ဢမ်ႇမီးဢတ်ႉတ။ ပေႃးဝႃႈပၺ်ႇၺႃႇဢမ်ႇၵိူတ်ႇ ၶႂ်ႈၵမ်ႁဵတ်းႁိုဝ်ၵမ် သီႇလၼၼ်ႉ ဢမ်ႇၸႂ်ႈသီႇလဝိသုတ်ႉထိ ပဵၼ်သီႇလပတုပတႃႇ သိၼ်ဝူဝ်းသိၼ်ၵႂၢႆးယူႇ။ သမႃႇထိ ၶႂ်ႈၵမ်ၵေႃႈလႆႈၵမ် ၵမ်မီးယူႇၵိုင်ႇ လႆႈၸၢၼ်ႇမီးယူႇ ၵွင်ႈၵၢင်ႇၵၢင်ႇႁႃၵေႃႈ မီးဢတ်ႉတယူႇ။ ၸႂ်ၶဝ်ၼၼ်ႉ ပွင်ႇဝႃႈ ၸႂ်ၸိတ်ႉထုပတႃႇ ပဵၼ်ၸႂ်ဢတ်ႉတယူႇ ဢမ်ႇၸႂ်ႈၸိတ်ႉတဝိသုတ်ႉထိ။ ပုတ်ႉထၸဝ်ႈဝႃႈၼႆ ဢတ်ႉထၵႃႇထႃႇသမ်ႉဝႃႈ ပေႃးသိၼ်သီႇလႁဝ်းၸိုင်သႂ် ႁဝ်းတေလႆႈၸၢၼ်ႇ ပေႃးလႆႈၸၢၼ်ႇ ၸႂ်ႁဝ်းၸိုင်သႂ် ႁဝ်းတေလႆႈမႃးၺႃႇပိၺ်ႇၺႃႇ ပဵၼ်ဢရိယႃႇဢရႁၼ်ႇတႃႇ ၼၼ်ႉပဵၼ်တၢင်းဢတ်ႉထၵႃႇထႃႇ။ ဢၼ်လႂ်ၸႂ်ႈ ဢၼ်လႂ်ၸိုဝ်ႈ ဢၼ်ဝႃႈႁဝ်းမီးၺၢၼ်ႇပိၺ်ႇၺႃႇ ႁဵတ်းလႆႈထတ်းသၢင်ဝူၼ်ႉတူၺ်းၸွမ်း။ ပေႃးႁဝ်းထူပ်းၺႃးဢတ်ႉထၵႃႇထႃႇ ႁူၼူၵ်ႇတႃမွတ်ႇ ႁဝ်းပဵၼ်ၵူၼ်းႁူၼူၵ်ႇတႃမွတ်ႇၸိူင်ႉမၼ်း။ ပေႃးႁဝ်းထူပ်းၺႃးဢတ်ႉထၵႃႇထႃႇ လီႁူလီ ႁဝ်းပဵၼ်ၵူၼ်းႁူလီတႃလီၸိူင်ႉမၼ်း။ ပေႃးတႃလီ ပွင်ႇဝႃႈႁၼ်တၢင်းသေလႆႈၵႂႃႇ၊ ပေႃးႁူလီ ၶဝ်မႃးယိၼ်းသေ ယိၼ်းၽိတ်းသင်ပိူၼ်ႈၼႃႇသေလႆႈႁဵတ်း ဢၼ်ၼႆႉယၢင်ႇလီလီ။ ပေႃးတႃဢမ်ႇႁၼ် လၢမ်းသေလႆႈၵႂႃႇ၊ ႁူဢမ်ႇယိၼ်း လၢမ်းသေလႆႈႁဵတ်း၊ ႁူဢမ်ႇယိၼ်း လၢမ်းသေႁဵတ်း။ ပေႃးလၢမ်းသေႁဵတ်း ပဵၼ်ပွင်ႇဝႃႈ ၵူၼ်းယွင်ႇလၢတ်ႈ ၵူၼ်းယွင်ႇႁဵတ်း တႃဢမ်ႇႁၼ်လႆႈၵႂႃႇ ပွင်ႇဝႃႈ ၵူၼ်းတႃမွတ်ႇ ၵႂႃႇတႃပႆတၢင်း တေၵႂႃႇၺႃးဢၼ်လႂ်ၵေႃႈဢမ်ႇႁူႉ။ ၸႃႉၵႃႈၼႆႉမႃး ၸိူဝ်းၼႆႉ ဢတ်ႉထၵႃႇထႃႇ ဢၼ်ဝႃႈမီးသွင်ၵေႃႉ ႁဝ်းမေႃပွင်ႇၸႅင်ႈလႅင်းၸႂ် ပေႃးမီးဢတ်ႉထၵႃႇထႃႇ ဢၼ်ဝႃႈၵေႃႈ ၸူႉၸႅင်ႈၸႅင်ႈလႅင်းလႅင်းၵေႃႈ မီးဢတ်ႉထ ဢၼ်ဝႃႈ ပေႃးဝႃႈၵႂၢမ်းပိုၼ်ႉ ၵႃႇထႃႇ သမ်ႉမႃးပိၼ်ႇပဵၼ်ၵႂၢမ်းႁဝ်း ႁွင်ႉဢတ်ႉထၵႃႇထႃႇၼႃႇ။ ၵႂၢမ်းမိူင်းၵလႃး မႃးပိၼ်ႇပဵၼ်ၵႂၢမ်းမၢၼ်ႈ ႁွင်ႉဢတ်ႉထၵႃႇထႃႇ။ ၵႂၢမ်းမိူင်းမၢၼ်ႈ မႃးပိၼ်ႇၵႂၢမ်းမိူင်းထႆး ႁွင်ႉဢတ်ႉထၵႃႇထႃႇ။ ၵႂၢမ်းမိူင်းထႆး သမ်ႉၵႂႃႇပိၼ်ႇၵႂၢမ်းမိူင်းတႆး ႁွင်ႉဢတ်ႉထၵႃႇထႃႇ။ ပေႃးပိၼ်ႇထုၵ်ႇမႅၼ်ႈၸိုဝ်ႈၸႂ်ႈ ပဵၼ်ဝႃႈတႃလီ ႁူလီ၊ ပေႃးပိၼ်ႇၽိတ်း သမ်ႉဝႃႈႁူၼူၵ်ႇတႃမွတ်ႇ။ ၽႂ်ၵႂႃႇႁူပ်ႉထူပ်းၺႃးၶဝ် ဢၼ်တႃမွတ်ႇ ပဵၼ်ၵူၼ်းတႃမွတ်ႇ၊ ပေႃးႁူပ်ႉထူပ်းၺႃးၵူၼ်းတႃလီ ပဵၼ်ၵူၼ်းတႃလီ၊ ပေႃးႁူပ်ႉထူပ်းၺႃးၵူၼ်းႁူၼူၵ်ႇ ပဵၼ်ၵူၼ်းႁူၼူၵ်ႇ၊ ပေႃးၺႃးႁူပ်ႉၺႃးၵူၼ်းႁူလီ ပဵၼ်ၵူၼ်းႁူလီ။ ၸႃႉၵႃႈလႃႈၼႆမႃး ၸိူင်ႉၼႆ ယေႃးၵီႇပုၵ်ႉၵူဝ်ႇႁဝ်းၶဝ် ၵူႈၵေႃႉၵေႃႉ ႁႂ်ႈမေႃဢဝ်ထွမ်ႇ သႂ်ႇႁူသႂ်ႇၸႂ်ႁေဝႃႈ ဢေႃႈ ဢၽိထမ်ႇမႃႇၼႆႉ ပုတ်ႉထၸဝ်ႈႁဝ်း ႁေႃးႁဵတ်းသင် ႁေႃးဢဝ်ၽီဢဝ်ၵူၼ်းႁဝ်း ၵႂႃႇၼိပ်ႉပၢၼ်ႇၵတ်းယဵၼ်။ သုတ်ႉတၢၼ်ႇၸေႇၼႃႇ ပုတ်ႉထၸဝ်ႈႁဝ်း လၢတ်ႈႁဵတ်းသင် သမ်ႉလၢတ်ႈၼႄၽီ လၢတ်ႈၼႄၵူၼ်းႁဝ်း ႁႂ်ႈဢိမ်ႇမိုဝ်ႇၸၢတ်ႈႁဝ်း ၸၢတ်ႈႁဝ်းတၢႆယဝ်ႉၵိူတ်ႇ တၢႆယဝ်ႉၵိူတ်ႇမႃး တင်းၼႆႉ ႁႂ်ႈဢိမ်ႇမိုဝ်ႇၸၢတ်ႈၵူၼ်း။ တီႈၼႆႈၼႆႉ သမ်ႉပုတ်ႉထၸဝ်ႈႁဝ်း ႁဵတ်းသင် ႁႂ်ႈႁၢမ်ႈတၢင်းႁဵတ်း ပေႃးႁဝ်းဢမ်ႇႁၢမ်ႈၼႆ ပေႃးတၢႆယဝ်ႉ တႃႇတေမႃးပဵၼ်ၵူၼ်းပဵၼ်ၽီၼႆႉ ဢမ်ႇမီး။ ႁႂ်ႈႁၢမ်ႈတၢင်းႁဵတ်းၽိတ်း ႁႂ်ႈႁဵတ်းထုၵ်ႇမႅၼ်ႈသေယဝ်ႉ မႃးပဵၼ်ၵူၼ်းပဵၼ်ၽီ ပဵၼ်ဝိၼႆး။ ၵႂၢမ်းထၢမ်ၶေႃႈၼႆႉၸိုင် ဝိၼႆးလႄႈ ဢဝိၼႆးလႄႈ သုတ်ႉတၢၼ်ႇၼၼ်ႉ ၵိုၵ်းၵပ်းၸပ်းၵမ်ႇၽႃႇလေႃးၵမႃး ၵပ်းၵမ်ႇၽႃႇလေႃးၵ ၵမ်ႇၽႃႇလူင်ၼႆႉ တႄႇမႃးၵေႃႈ မၼ်းၵိုၵ်းမႃးၵမ်းလဵဝ်။ ဢၽိထမ်ႇမႃႇၼၼ်ႉ ၵိုၵ်းၵပ်းပုတ်ႉထၸဝ်ႈ၊ ပုတ်ႉထၸဝ်ႈၵိူတ်ႇဝၼ်းလႂ်ၵေႃႈ ဢၽိထမ်ႇမႃႇၵိူတ်ႇဝၼ်းၼၼ်ႉ ပဵၼ်ဢၼ်လဵဝ်ၵၼ်။ ဢၽိထမ်ႇမႃႇ လိုၵ်ႉၼႃႇ ဢၼတ်ႉတယူႇလိုၵ်ႉၼႃႇ။ ဢၼတ်ႉၼႆႉ မႃးမိူဝ်ႈၼႃႇ မဵတ်ႉၽၵ်းၵၢတ်ႇ ၼင်လိၼ်မိူင်းလူင်ၼႆႉ ၵႂႃႇၼႃႇၼႆႉ မီးယူႇ 240,000 ႁူမ်ႇၸူမ်းဝႆႉ တႃႇတေၵႂႃႇႁႃႁၼ် ဢၼ်ဝႃႈၼႆႉ ဢမ်ႇမီး။ ၽီၵေႃႈဢမ်ႇႁၼ် သၢင်ၵေႃႈဢမ်ႇႁၼ် ၵူၼ်းၵေႃႈဢမ်ႇႁၼ်လႆႈ။ မီးတႃၺၢၼ်ႇ ပုတ်ႉထၸဝ်ႈ ဢၼ်ဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢၼ်ၼိုင်ႈဢၼ်လဵဝ်ၵူၺ်း။ သမ်ႇမႃႇသင်ႇၵပ်ႉပ ၵုၺ်ႉပႅတ်ႈ ၵုၺ်ႉပႅတ်ႈ ၽႅၼ်ႇလိၼ်လူင်ၼႆႉ တိၵ်းတိၵ်း။ သမ်ႇမႃႇတိတ်ႉထိၼႆႉ ပႆႇတူၺ်း ၽႃသွင်ဢၼ်ၼႆႉ ဢၼ်ဝႃႈ ဢတ်ႉတ ဢမ်ႇၸႂ်ႈၵဝ် ဢမ်ႇၸႂ်ႈၵဝ်ၼႃႇ။ ပွင်ႇဝႃႈ ဢဝ်ပႅတ်ႈပိင်ႇၺႃႇတိၵ်းတိၵ်း၊ ပိင်ႇၺႃႇၼၼ်ႉ ပဵၼ်ၽႅၼ်ႇၼင်လိၼ်လူင် ၵူမ်ႇဝႆႉဢၼတ်ႉတ။ ပေႃးပိင်ႇၺႃႇၵဝ်ၼၼ်ႉ ဢမ်ႇမီးၶႃ ဢမ်ႇမီးတိၼ် ဢမ်ႇမီးႁူဝ် ဢမ်ႇမီးယဝ်ႉၵေႃႈ ႁၼ်ၸဵပ်းၸဵပ်းယူႇ ပွင်ႇဝႃႈ ႁၼ်ဢၼတ်ႉတ ၼေႃႈ။ ၸၵ်းၵႃႈတေမႃးတႄႉ ႁႂ်ႈပွင်ႇၸႅင်ႈလႅင်းၸႂ်ႁႅဝ်း မေႃၶႆႈမေႃလၢတ်ႈၼႄၵၼ်ဢိၵ်ႇၵႃႈ ပေႃးယဝ်ႉ။